ဢေႃႈ မႂ်ႇသုင်ၵၢင်ၼႂ်ၸဝ်ႉ ၵူႈၵေႃႉၶႃႈ။ ဢေႃႈ ၵမ်းၼႆႉၼႆႉ ပဵၼ်တြႃးသွၼ်ၵၢၼ်ၶႃႈၼေႃႈ။ ၶႃႈတေယွၼ်းသပ်းလႅင်း လူႇတၢၼ်း 1 မူင်းတဵမ်တဵမ်ဢေႃႈ။ ယေႃးၵီႇၶဝ် ဢမ်ႇလႆႈၼင်ႈတြႃးယဝ်ႉ ၸွင်ႇၸူမ်း။ ၸူမ်းၶႃႈ။ သမ်ႉမိူၼ်ၵၼ်ၶူဝ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၵွပ်ႈပိူဝ်ႈမၼ်းပဵၼ်ပွၵ်ႈၵမ်းၼိုင်ႈၼႆၶႃႈၼေႃႈ တီႈမိူင်းပၢႆ ၶႃႈၵေႃႈ တမ်းယၢမ်ႈငိၼ်းၶႃႈ မိူင်းပၢႆၼႆႉ။ ၵူၺ်းၵႃႈ ၶႃႈဝႃႈ မိူင်းပၢႆဝႃႈ ႁဝ်းတေလႆႈၵႂႃႇပိုတ်ႇၼႆၼႆၶႃႈၼေႃႈ။ ၼႆဝႃႈ ၵႃႈၼၼ်ႉ ၶဝ်ဝႃႈ မီးမူၺ်ႇတေႃႇဢေႃႈ ၼႆဝႃႈ။ ၶဝ်ဝႃႈ ႁဵတ်းသင်လႄႈ ပိူၼ်ႈသမ်ႉႁွင်ႉမိူင်းပၢႆၼႆၼေႃႈ။ ပိုၼ်းမိူင်းႁဝ်းၼၼ်ႉ လူဝ်ႇမီး။ ဢေႃႈ ၵမ်းၶႃႈ ၵႆႉၶိုၼ်းလၢတ်ႈၼႆႉ ဢၼ်တႃႇၶႃႈတေပွႆႇတြႃးပၼ် ယေႃးၵီႇယေႃးၶဝ် ပီႈၼွင်ႉမိူင်းပၢႆႁေ သမ်ႉၶိုၼ်းထႅင်ႈ ပီႈၼွင်ႉတႆးႁဝ်း ဢၼ်သူင်ၸႂ်ဝိပသ်သၼႃႇ ဢၼ်ၶဝ်ၵဵၵ်ႈထွမ်ႇတြႃးၶႃႈ ၸိူဝ်းၼၼ်ႉ ႁႂ်ႈလႆႈငိၼ်း။ မိူဝ်ႈၼႆႉ တႃႇၶႃႈတေပွႆႇလၢႆႉပၼ် ၼႂ်းၾူၼ်းၼႆႉ ဢိၼ်ႇထႃႇၼႅတ်ႉ ႁႂ်ႈမၼ်းၶိုၼ်ႈၵၢင်ႁၢဝ်။ ၸဝ်ႈတႃႇၼမၼ်းပဵၼ် ၼၢင်းမူဝ်ၶမ်း ၸဝ်ႈၶုၵ်းၸၵ်းၼမ်ႉပွင်ၶဝ်ၼႆၶႃႈၼေႃႈ။ လူႇတၢၼ်းမႃးၵႃႈၽူင်း 10,000 ၼႆၶႃႈ။ ႁႂ်ႈယေႃးၵီႇယေႃးၶဝ် လႆႈၵုသူဝ်ႇၽဵင်ႇပဵင်းၸွမ်းမၼ်းသေၵမ်းၶႃႈ။ ဢေႃႈ ၵေႃႈမိူင်းပၢႆၼႆႉ ၶႃႈထၢမ်ဢေႃႈ မိူင်းတႆးႁဝ်းၼႆႉၼႆႉ ႁဝ်းတၢင်ႇၸိုဝ်ႈမိူင်းၼႆႉ မၼ်းလႃႈလီႈတၢင်ႇၼၼ်ႉၶႃႈၼႃႇၼေႃႈ။ မၼ်းၵိုၵ်းပိုၼ်းႁဵတ်းၼႆၶႃႈဢေႃႈၼေႃႈ။ မိူၼ်ၼင်ႇတၢင်ႉယၢၼ်းၼႆႉ ႁဵတ်းသင်ပဵၼ်တၢင်ႉယၢၼ်းၼႆႉ မၼ်းဢမ်ႇၸႂ်ႈတၢင်ႉယၢၼ်း မၼ်းပဵၼ်တွင်ႉယၢၼ်း ဝႃႈၼႆၶႃႈလႄႈ။ မၼ်းပဵၼ် ဢၼ်တၢင်းမၼ်းမီးပိုၼ်းမၼ်းဝႆႉ မၼ်းပဵၼ်ၸၢင်ႉႁေၼႆၶႃႈ။ တီႈတၢင်ႉယၢၼ်းၼၼ်ႉၼႆႉ မၼ်းၵိၼ်ဢိမ်ႇၵိၼ်တဵမ်ၼႆႉ ၼႂ်းတွင်ႉပေႃးယၢၼ်းၼႆၶႃႈ။ မၼ်းၵေႃႈၶိုၼ်းသိုပ်ႇၶၢဝ်းတၢင်းၵႂႃႇႁေလႄႈၼႆႉ မၼ်းသမ်ႉယူႇလီဝႃႈ ၸၢင်ႉၼႆႉ ၽိူဝ်ႇၵႂႃႇတီႈၽႅဝ် ပေႃးဢွၵ်ႇတၢင်ႉယၢၼ်းမႃးယဝ်ႉ 12 လၵ်းၼႆႉ မီးမၢၼ်ႈၵၢတ်ႈၼႆၶႃႈ ဝၢၼ်ႈၵၢတ်ႈၼႆဢေႃႈ။ မၼ်းယူႇလီလႄႈ ၶဝ်ဝႃႈႁႂ်ႈလိုဝ်ႈၵၼ်ၼၼ်ႉၼႆႉ မၼ်းလိုဝ်ႈဝႃႈ မၼ်းၵၢတ်ႈတေႃႇၶဝ် ၸႃႉတေႃႇၶဝ် ၶဝ်ဝႃႈ။ ၵမ်းၼႆႉ ႁဵတ်းၼၼ်ႁေၵေႃႈ မၼ်းယူႇလီႁေၵႂႃႇ မၼ်းၵေႃႈၸူးတၢႆပႅတ်ႈဢေႃႈ။ ပေႃးတၢႆယဝ်ႉၼႆ တီႈမိူင်းပၢတ်ႇၼႆႉ ပိူၼ်ႈဢမ်ႇထိူၼ်ႇၼိူဝ်ႉမၼ်း ပၢတ်ႇၼိူဝ်ႉမၼ်းၼႆၶႃႈဢေႃႈ။ မၼ်းပွင်ႇဝႃႈၼႆဢေႃႈ။ ၶိုၼ်းၵႂႃႇထိုင်တီႈႁူဝ်ယႃႉၼႆ ပိူၼ်ႈယႃႉႁူဝ်မၼ်း ဝႃႈၼႆၶႃႈဢေႃႈ။ မၼ်းပွင်ႇဝႃႈၸိူင်ႉၼႆၶႃႈၼႃႇ။ တႆးႁဝ်းၼႆႉ မၼ်းတၢင်ႇၸိုဝ်ႈမိူင်း။ ၵမ်းၼႆႉၶႃႈ သမ်ႉဝႃႈ ႁဵတ်းသင်သမ်ႉဝႃႈပဵၼ်မိူင်းပၢႆလႃႇ ပေႃးမီးၸွၵ်းဝႃႈတႄႉၼႆၶႃႈ ဝႃႈၼႆၼေႃႈ။ ပိူၼ်ႈဢဝ်ၶိုၼ်းၶႆႈၼႆၶႃႈဝႃႈ ၵႃႈၼႆႉမီးမူၺ်ႇတေႃႇၼႆၶႃႈဢေႃႈ။ ၸဝ်ႈၾႃႉတႆးႁဝ်းပၼ်ၸၢမ်ၵဝ်ႈတွၼ်ႈၼၼ်ႉၶႃႈၼႃႇၼေႃႈ။ တူၼ်ႈမႆႉၸၢမ်ႁေ ႁႂ်ႈႁဵတ်းၽြႃးၼႆၶႃႈဢေႃႈ။ သွၼ်းၽြႃး ႁုၼ်ႇႁၢင်ႈၽြႃးၼႆၶႃႈ။ ၵမ်းၼႆႉ တီႈပေႃႇၸူႇၼႆႉၵေႃႈ သွၼ်းဝႆႉပဵၼ်ၽြႃးၸၢမ်ၵဝ်ႈတွၼ်ႈၼႆၶႃႈၼႃႇၼေႃႈ။ ၶဝ်သွၼ်းၽြႃးႁေၵေႃႈ မီးဝႆႉတီႈပေႃႇၸူႇၼႆႉ ၸိုဝ်ႈသဵင်လိုဝ်းလင်ၼၼ်ႉၶႃႈၼႃႇၼေႃႈ။ ပိုၼ်းႁဝ်းၵေႃႈ ႁဝ်းလူဝ်ႇႁူႉၵေႃႈ ၵမ်းၼႆႉ ၶဝ်သွၼ်းၽြႃးယဝ်ႉႁေ မႆႉဢွၼ်ႇလိူဝ်ပွတ်း ၶဝ်ပႅတ်ႈဝႆႉႁိမ်းၵျွင်းပေႃႇၸူႇၼၼ်ႉ မၼ်းၶိုၼ်းဢွၵ်ႇတူၼ်ႈမႆႉၸၢမ်မႃးၼၼ်ႉၶႃႈၼႃႇ။ မၼ်းသုင်ၶိုၼ်ႈတိၵ်းတိၵ်းၶႅၼ်းၼႆၶႃႈဢေႃႈ။ ၵႃႈၼႆႉၼႆၵေႃႈ ဢဝ်ပၢႆမၼ်းမႃးသွၼ်းဝႃႈ ၸင်ႇၵွႆႈဝႃႈ မိူင်းပၢႆၼႆဢေႃႈ။ ၵွပ်ႈပိူဝ်ႈလိၵ်ႈႁဝ်း ႁဝ်းဢမ်ႇလႆႈသွၼ်ၼၼ်ႉၶႃႈၼႃႇ။ ဢၸူဝ်းယႃႉသမ်ႉပဵၼ်မၢၼ်ႈၼႆ ပိူၼ်ႈဢဝ်ၵႂၢမ်းမၢၼ်ႈပိူၼ်ႈသႂ်ႇ ဢဝ်ပဵၼ်ၵႂႃႇမိူင်းပဵง မိူင်းပိၼ်ၼႆၵေႃႈဝႃႈၼႆၶႃႈၼေႃႈ။ မိူင်းပၢႆၼႆ ၵူၼ်းထဝ်ႈၵေႃႈ ပွၵ်ႈလႆႈယၢမ်ႈဝႃႈ မူၺ်ႇတေႃႇမိူင်းပၢႆ မၼ်းၸႅတ်ႈ မၼ်းၶႅမ်ႉၼႆ ပေႃးဝႃႈပဵၼ်ပွႆးလိူၼ်သီႇၵူႈပွၵ်ႈၼႆ ၼူၵ်ႉၶဵဝ်မႃးၼမ်ၼႅၼ်ႈၼႆဝႃႈ။ တေႃႈလဵဝ်တႄႉ မီးဢမ်ႇမီးၵေႃႈ ဢမ်ႇႁူႉၶႃႈၼေႃႈ။ ဢေႃႈ ၼူၵ်ႉၸွၵ်ႇၶႃႈၼႃႇ။ ဢေႃႈ ၼူၵ်ႉၸွၵ်ႇၶႃႈၼေႃႈ။ လႄႈ ဢေႃႈ ၶႃႈထၢမ်ႁႂ်ႈၼႆၶႃႈ။ လႄႈၵေႃႈ မႂ်ႇႁဝ်းၶႃႈ လႆႈမႃးပိုတ်ႇၽုၺ်ႇပွၵ်ႈၵမ်းၼိုင်ႈၼႆလႄႈ ၵမ်ႈၽွင်ႈ မၼ်းဢမ်ႇႁူႉတီႈပွင်ႇမၼ်းၶႃႈဢေႃႈ။ ၵၢၼ်ဝိပသ်သၼႃႇၼႆႉၼႆ ႁဝ်းမႃးႁဵတ်းၼႆႉ မၼ်းပွင်ႇႁၢင်ႈၼႆ မိူဝ်ႈဝႃးတႄႉ ပွတ်းဢွၼ်ႇတွၼ်ႈၼိုင်ႈ ၶႃႈၶႆႈၼႄယဝ်ႉ။ ႁဝ်းၸိူဝ်းၼႆႉ ပေႃးဝႃႈတၢႆၵႂႃႇ ၵူၼ်းႁဝ်းၼႆႉ ၶႂ်ႈပဵၼ်သထေးၵေႃႈယဝ်ႉ ၵူၼ်းၽၢၼ်ၵေႃႈယဝ်ႉ ပေႃးဝႃႈတၢႆၵႂႃႇ ဢၼ်ႁဝ်းတေလႆႈၵႂႃႇၼႆႉ လႆႈၵုသူဝ်ႇ လႆႈဢၵုသူဝ်ႇ သွင်မဵဝ်းၵူၺ်းၶႃႈၼေႃႈ။ လၢႆမဵဝ်းၶႃႈ။ သွင်မဵဝ်းၶႃႈ။ တႅၵ်ႈဢုတ်ႇတႅၵ်ႈဝႃး ၸွင်ႇပိူၼ်ႈယႃႉပၼ်ႁဝ်း။ ယႃႉၶႃႈ။ လုၵ်ႈလၢင်းမေးၼၢင်းႁဝ်း ၸွင်ႇထၢမ်ၸွမ်းႁဝ်း။ ထၢမ်ၸွမ်းၶႃႈ။ ထၢမ်ၸွမ်းၼေႃႈ။ ပေႃးဝႃႈႁဝ်းတၢႆၵႂႃႇၼႆႉ ႁဝ်းဢမ်ႇလႆႈသင်ၶႃႈ။ ႁိူၼ်းတႅၵ်ႈဢုတ်ႇတႅၵ်ႈဝႃး မီးဝႆႉၼႆၵေႃႈ ပိူၼ်ႈၵူဝ်ႁဝ်းပဵၼ်ၽီႁေ ပႂ်ႉဝႆႉၼႆ ပိူၼ်ႈၵေႃႈၸူးမုၼ်ၸဝ်ႈၶဝ်ၼႆၵေႃႈ ၺၢပ်ႈၵမ်ႈပဝႃႈ ဝၢၼ်ႈပလိၵ်ႈၽႅတ်ႈၼမ်ႉမႁၼ် ပိူၼ်ႈပႆလိုပ်ႈႁဝ်း ဢဝ်ၵႂၢမ်းႁၢင်ႈလီႁေဝႃႈ ၵႂႃႇၵႆၵႆပႆလိုၵ်ႉလိုၵ်ႉလႃႈ မႂ်းႁေႁဝ်းႁေ ၸၢပ်ႈသႅင်ႁၢင်ႈၵၼ်ယဝ်ႉ ၵႂႃႇႁႃဢူႈမႂ်ႇမႄႈမႂ်ႇမႃးလႃႈ ပိူၼ်ႈဝႃႈၼႆၶႃႈၼေႃႈ။ ၸွင်ႇၸႂ်ႈၶႃႈ။ ဢၼ်ႁဝ်းလႆႈၵႂႃႇၼႆႉတႄႉ ဢၼ်ဢဝ်မၢၵ်ႇတႃႁေ ဢမ်ႇႁၼ်လႆႈ ၵုသူဝ်ႇလႄႈ ဢၵုသူဝ်ႇ သွင်မဵဝ်းၼႆၶႃႈဢေႃႈ။ မိူဝ်ႈဝႃးတႄႉ ၶႃႈထၢမ်ယေႃးၵီႇယေႃးၶဝ် ယေႃးၵီႇၶဝ် ၶႂ်ႈလႆႈၵုသူဝ်ႇၵႂႃႇၼမ်ၼမ်ႁႃႉ ဢၵုသူဝ်ႇၵႂႃႇၼမ်ၼမ်ၼႆ ၶႃႈထၢမ်ဢေႃႈ။ ယေႃးၵီႇၶဝ်သမ်ႉတွပ်ႇဝႃႈႁိုဝ်ၶႃႈ မိူဝ်ႈဝႃး။ လႆႈၵုသူဝ်ႇၼမ်ၼမ်ၵႂႃႇၶႃႈ။ ပေႃးဝႃႈၶႂ်ႈလႆႈၵုသူဝ်ႇၵႂႃႇၼမ်ၼမ်ၼႆ ၵမ်းၼႆႉ ၵုသူဝ်ႇၼႆႉ တွၼ်ႈတႃႇၶႃႈပွင်ႇၸႂ်ႁေလၢတ်ႈၼႄၼႆႉ မၼ်းမီးႁႃႈတွၼ်ႈ မီးလၢႆတွၼ်ႈၶႃႈ။ ႁႃႈတွၼ်ႈ ႁႃႈတွၼ်ႈ။ တႃႇၼၵုသူဝ်ႇ ဝႃႈၶႃႈလႄႈ၊ သီႇလၵုသူဝ်ႇ၊ သမထၵုသူဝ်ႇ၊ ဝိပသ်သၼႃႇၵုသူဝ်ႇ၊ မၵ်ႉၽူဝ်ႇၵုသူဝ်ႇ။ မီးလၢႆဢၼ် မီးႁႃႈဢၼ်။ ၵမ်းၼႆႉ မီးႁႃႈဢၼ်ယဝ်ႉၼႆ မိူဝ်ႈဝႃးတႄႉ ၶႃႈသပ်းလႅင်းၼႄ တႃႇၼၵုသူဝ်ႇၼၼ်ႉၼေႃႈ။ ပီႈၼွင်ႉတႆးႁဝ်း ၵမ်ႈၼမ်ၼႆႉ ၵႂႃႇႁဝ်းၵႂႃႇႁဵတ်းဝိပသ်သၼႃႇၵမ်ႇမထၢၼ်း ပိူၼ်ႈမႃးပိုတ်ႇပၢင်မၼ်းဝႃႈ ပိူၼ်ႈလႆႈမႃးၼႄပၼ်ႁဝ်းဝႃႈၼႆ ဢၼ်ၼႆႉ ၸွင်ႇဝႃႈ ပိူၼ်ႈလႆႈမႃးသွၼ်ႁဝ်းဢဝ် လၢႆးၵုသူဝ်ႇ ဢၼ်ဢမ်ႇမႅင်ႇပၼ်ၵၼ်လႆႈ ဝိပသ်သၼႃႇၵုသူဝ်ႇ လႄႈ မၵ်ႉၽူဝ်ႇၵုသူဝ်ႇၶႃႈဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ပိူၼ်ႈတေမႃးသွၼ်ပၼ်ႁဝ်း ၶူးလၢႆးမၼ်း ၼႄပၼ်ႁဝ်းၼၼ်ႉၶႃႈၼႃႇ။ ၵွပ်ႈဝႃႈ ၸူမ်းဢဝ်ၼႆ ၵွပ်ႈပိူဝ်ႈပီႈၼွင်ႉတႆးႁဝ်း မၼ်းလဵပ်ႈႁဵၼ်း ၶိူဝ်းၽႃႇသႃႇ သႃႇသၼႃႇ ၶဝ်သင်ႇသွၼ်ၽြႃးပဵၼ်ၸဝ်ႈၼႆႉ ၶႅမ်ႉၶႅမ်ႉၼႆလႄႈ ၶဝ်ၵုမ်ႇဝႃႈၸိူင်ႉႁိုဝ် ႁမ်ႉၵႃႈယဝ်ႉ ႁဝ်းယၢမ်ႈလူႇယၢမ်ႈတၢၼ်း ပိူၼ်ႈမႃးၵဵပ်းငိုၼ်းလူႇဢီႈသင်ၵေႃႈ ႁဝ်းသႂ်ႇသိၼ်ၵေႃႈ ႁဝ်းပႂ်ႉၵျွင်းၵေႃႈ ႁဝ်းၵႂႃႇၼွၼ်းယူႇၼႆ ၵႆႉဝႃႈၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၼႆၵေႃႈ ပေႃးဝႃႈမႃးတူၺ်းၼႆ ၶဝ်လႆႈၵုသူဝ်ႇၼႆႉၼႆ မၼ်းလႆႈသၢမ်မဵဝ်းဝႆႉဢေႃႈ။ ၼႂ်းလႆႈသၢမ်မဵဝ်းၼၼ်ႉ မိူၼ်ၼင်ႇၶႃႈဝႃႈယဝ်ႉ တႃႇၼၵုသူဝ်ႇၼႆႉ တေလူႇၼႆႉ တင်းထီႇထီႇၼဵဝ်ၼဵဝ်လႄႈၼႃႇ။ ၸႂ်ႈၶႃႈ။ ၶႂ်ႈဝႆႉတႃႇႁဝ်းၼမ်ၼမ်ၼႃႇ ၸဵမ်ပိူၼ်ႈလေႃးႁဝ်းဢႃႈ။ သီႇလၵုသူဝ်ႇၵေႃႈ ၽြႃးပဵၼ်ၸဝ်ႈႁဝ်း မၵ်းမၢႆဝႃႈ ႁႂ်ႈႁဝ်းၽႅဝ်တီႈလီလႆႈ တီႈသုၵတိၼၼ်ႉၼႆ သီႇလၵုသူဝ်ႇၵေႃႈ မၼ်းၵေႃႈၵုမ်းၵႅမ်ထႅမ်ၸွႆႈယူႇ။ သိၼ်ၼႆႉ ႁဝ်းလူဝ်ႇမေႃႁပ်ႉ ႁဝ်းလူဝ်ႇမေႃႁၵ်ႉ ၸွင်ႇၸႂ်ႈၶႃႈ။ ႁဝ်းၼႆႉသမ်ႉပဵၼ်ၸိူင်ႉႁိုဝ် ပေႃးႁဝ်းၵႂႃႇၵျွင်းမုၼ်ၸဝ်ႈ ႁဝ်းသမ်ႉႁပ်ႉဢိူဝ်ႈသိၼ် ႁဝ်းသမ်ႉၶိုၼ်းႁၵ်းပႅတ်ႈဢိူဝ်ႈ ၼေႃႈ။ ဢမ်ႇၸႂ်ႈႁႃႉ။ ၸႂ်ႈၶႃႈ။ ပေႃးဢွၵ်ႇဝႃႇၼႆႉ ၼႂ်းလိုၼ်းဝၼ်းလိုၼ်းသုတ်းဢဝ်ၼႆႉ ပီႈၼွင်ႉတႆးႁဝ်း ဢွၵ်ႇဝႃႇတႂ်ႈၽႆးထုင်းမိူင်းတႆးၼႆႉ ႁဝ်းၵေႃႈၵႂႃႇမီးတၢင်းလူႇတၢင်းတၢၼ်း မၢၵ်ႇမၢၵ်ႇတႅင်တႅင် ၶဝ်ႈၼမ်ႉသွမ်းပၢၼ်း ႁဝ်းၵႂႃႇလူႇၵႂႃႇတၢၼ်း ပေႃးလူႇယဝ်ႉ မိူဝ်ႈၼႆႉပဵၼ်ဝၼ်းဢွၵ်ႇဝႃႇယဝ်ႉၼႆ ၵမ်းၼႆႉ ၵႂႃႇတီႈၵျွင်းၵေႃႈၼႆ လူႇႁပ်ႉသိၼ်ဢဝ် ပေႃးႁပ်ႉသိၼ်ယဝ်ႉၼႆ ၵူၺ်းယဝ်ႉ ၵူၼ်းၸၢႆးၼႆႉ ပေႃးၶဝ်ႁပ်ႉသိၼ်ယဝ်ႉ ၵၢင်ၶမ်ႈမႃးၼႆ ဢွၵ်ႇဝႃႇယဝ်ႉ မိူဝ်ႈၼႂ်းဝႃႇၼႆႉတႄႉ ႁဝ်းဢွၵ်ႇတဝ်ႈပလႅင်း ပိူၼ်ႈဢွၵ်ႇဝႃႇယဝ်ႉ ႁဝ်းၶိုၼ်းဢွၼ်ၵၼ်ၶဝ်ႈၼႂ်းတဝ်ႈပလႅင်း ၸႂ်ႈလႃႇ။ ၵမ်ႈၼမ်မၼ်း ပေႃးႁဵတ်းၼၼ်ၼႆၵေႃႈ သမ်ႉမီးသိၼ်သီႇၵူၺ်းၼႃႇ။ ဢၼ်ၶဝ်ႈဢွၵ်ႇတဝ်ႈပလႅင်းၼၼ်ႉ ဢၼ်ဝႃႈ သုရႃႇမေႇရိယၼႆ ပေႃးႁၵ်းဢဝ်ၼႃႇ ၸွင်ႇၸႂ်ႈၶႃႈ။ ဢၼ်သိၼ်ၸိူဝ်းၼႆႉၵူၺ်းၶႃႈလႄႈ ဢၼ်ႁဝ်းပႂ်ႉပၢၼ်ၸိူဝ်းၼႆႉၵူၺ်းၶႃႈလႄႈ တေၵႂႃႇၸွမ်းႁဝ်း ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉၼႆႉ မိူဝ်ႈဝႃးၼႆႉၶႃႈ သပ်းလႅင်းၼႄ တႃႇၼၵုသူဝ်ႇၼႆႉၼႆ ၼႂ်းသႃႇသၼႃႇႁဝ်း ဢၼ်လူႇယႂ်ႇတၢၼ်းလူင်ႁေ ပိုတ်ႇ တေႃႇထိုင်တေႃႈလဵဝ်ၵေႃႈ ၽႂ်ဢမ်ႇၶိုတ်းလႆႈၼႆ ပဵၼ်ၼၢင်းႁေႃၶမ်း တီႈမိူင်းသႃႇဝတ်ႉထိ ၼေႃႈ ၼေႃႈ ၼၢင်းႁေႃၶမ်း ဢီႈသင်ၵေႃႈၼၼ်ႉ ၸိုဝ်ႈမၼ်း ၸိုဝ်ႈပႃႇလိၼႆႉ မၼ်းတွင်းယၢပ်ႇၼႆၶႃႈၼေႃႈ။ ၼၢင်းမလိၵႃႇ ၼၢင်းႁၢင်ႈၶႃႈၵေႃႈ ဢေႃႈ မီးတႄႉတႄႉၼႃႇ။ ပေႃးယေႃးၵီႇယေႃးၶဝ်ၵႂႃႇၼႆ ႁဝ်းတေလႆႈၵႂႃႇလဵဝ် တီႈႁေႃၼၢင်းမလိၵႃႇၼႆႉ မီးတႄႉတႄႉဢေႃႈ။ ၼၼ်ႉ ၼႆႉၼႆ ၽြႃးပဵၼ်ၸဝ်ႈ ပေႃႇၼိုင်ႈပွၵ်ႈ တၢင်းလူႇၸိူင်ႉၼႆၵေႃႈ ဢွၵ်ႇၼိုင်ႈပွၵ်ႈဝႆႉဝႃႈ ဢမ်ႇဢွၵ်ႇသွင်ပွၵ်ႈၶႃႈဝႃႈၼႆ။ တႃႇၼတၢင်းလူႇဢၼ်ၼႆႉၼႆ ၸိုဝ်ႈမၼ်းႁွင်ႉဝႃႈ ဢတ်ႉတတိတတႃႇၼဝႃႈ ၽႂ်ဢမ်ႇၶေႉၶဵင်ႇလႆႈႁေၵေႃႉၶႃႈဝႃႈ ၼေႃႈ။ လူႇယႂ်ႇတၢင်းလူင်ၼႆႉ ထီႉၼိုင်ႈဢေႃႈ ၸွင်ႇၸႂ်ႈ။ ၵူၺ်းၵႃႈ ၵုသူဝ်ႇဢၼ်ႁွင်ႉဝႃႈ တႃႇၼၼႆႉ မိူဝ်ႈဝႃးၶႃႈလၢတ်ႈၼႄယဝ်ႉ မၼ်းဢိုတ်းလႆႈ ၽၵ်းတူငရၢႆး ၽၵ်းတူပိတ်ႉတႃႇ ၽၵ်းတူတိရိတ်ႉသၢၼ်ႇ ၽၵ်းတူဢသူႇရၵႄႇ မၼ်းဢိုတ်းလႆႈ။ တေႃႈၼၢင်းမလိၵႃႇၼႆႉၼႆ ႁဵတ်းၵၢၼ်လီၵုသူဝ်ႇတၢၼ်ႇၼၼ်ႉ ၽိူဝ်ႇတၢႆယဝ်ႉၼႆ မၼ်းၼၢင်းၵႂႃႇၵႃႈလႂ်ၵေႃႈ မိူဝ်ႈဝႃး ၵႂႃႇငရၢႆး ၵႂႃႇငရၢႆးဢေႃႈ ၼေႃႈ။ ဢၼ်ၼႆႉၼႆၵေႃႈ ၽိူဝ်ႇၶုၼ်ႁေႃၶမ်းမႃးၶႂ်ႈထၢမ် မေးၶႃႈၼႆႉ ၵႂႃႇၵႃႈလႂ် ႁိုဝ်ၵေႃႈ မၼ်းၵႂႃႇမိူင်းၽီၵႃႈ မၼ်းလူႇယႂ်ႇတၢၼ်းလူင်တၢၼ်ႇၼႆႉ ၼႆဢေႃႈ။ ၶုၼ်ႁေႃၶမ်းၼၼ်ႉၵေႃႈ မၼ်းပႆႇလႆႈထွမ်ႇတြႃးသၸ်ႉၸႃႇ တီႈၽြႃးပဵၼ်ၸဝ်ႈ ၸႅင်ႈၸႅင်ႈႁေလႄႈ မၼ်းတႅပ်းတတ်းဢဝ်ႁင်းမၼ်းၼၼ်ႉၼႃႇ။ ႁဝ်းၸိူဝ်းၼႆႉၵေႃႈ မိူဝ်ႈပႆႇလႆႈထွမ်ႇတြႃးၼႆႉ ႁဝ်းၵေႃႈတႅပ်းတတ်းဢဝ်ႁင်းႁဝ်းၵူႈၵေႃႉယဝ်ႉ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ဝႃႈၵူၼ်းတၢႆၼိုင်ႈၵေႃႉၼိုင်ႈၵေႃႉ ၼႂ်းၸႂ်ႁဝ်းၵေႃႈႁၵ်ႉမၼ်းႁေ ႁဝ်းၵေႃႈၶႂ်ႈႁႂ်ႈမၼ်းၽႅဝ်တီႈလီ။ ႁဵတ်းႁိုဝ်ၵေႃႈၽႅဝ်တီႈလီယူႇၵႃႈ ၸွင်ႇၼႆႉၵေႃႈလူဝႆႉလႄႈ ပွႆးသၢင်ႇၵၢၼ်းၵေႃႈ ႁဵတ်းတႃႇသေႇ ႁဝ်းဢွၼ်ၵၼ်ဝႃႈၼႆၵူႈၵေႃႉ။ ၵူၺ်းၵႃႈ မၢင်ပွၵ်ႈၼႆႉ မၼ်းပဵၼ်ၸွမ်းၶေႃႈလၢတ်ႈႁဝ်း ဢထၢင်ႇႁဝ်းၼႆၶႃႈဢေႃႈ။ မႄႈသြႃႇတႄႉ ၽိူဝ်ႇမႃးထွမ်ႇတြႃးၼၢင်းမႃႇလိၵႃႇၼႆႉၵႂႃႇငရၢႆးၼႆႉ ၶႃႈတူၵ်းၸႂ်တႄႉဢေႃႈ ၶႃႈတႄႉ ၼေႃႈ။ ယေႃးၵီႇၶဝ်လႃႇ။ တူၵ်းၸႂ်ၶႃႈ။ တူၵ်းၸႂ်ဢမ်ႇတူၵ်းၸႂ်။ တူၵ်းၸႂ်ၶႃႈ။ ႁဵတ်းၼႆၼႆ ႁဝ်းမႃးၸႅတ်ႈတူၺ်းၼႆႉ တၢင်းလူႁဝ်းတမ်းၶႅမ်ႉတႄႉ ၼၢင်းမႃႇလိၵႃႇလႄႈ ဢမ်ႇၸႂ်ႈၶႃႈ။ တေႃႇၼၢင်းမႃႇလိၵႃႇၼႆႉ လႆႈလူႇၺႃးၽြႃးပဵၼ်ၸဝ်ႈၸႅတ်ႈၸႅတ်ႈ။ ႁဝ်းၼႆႉ သမ်ႉလႆႈႁၼ်ႁုၼ်ႇႁၢင်ႈသၢင်းထူးၽြႃးပဵၼ်ၸဝ်ႈ ၼပ်ႉယမ်ဝႃႈ ၽြႃးပဵၼ်ၸဝ်ႈ မီးဝႆႉယူႇၼႂ်းႁိူၼ်းႁဝ်းဢေႃႈ။ မၼ်းၸဝ်ႈၶဝ်ႈၸမ်ၼိပ်ႉပၢၼ်ႇၵႂႃႇၵေႃႈ ၶေႃႈသင်ႇသွၼ်မၼ်းၼႆႉ ႁဝ်းၶႃႈတိုၵ်ႉတိုဝ်းၵမ် ႁဝ်းလႆႈၺႃးၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇႁဝ်းၶႃႈလႆႈဝႆႈ ၽြႃးပဵၼ်ၸဝ်ႈမီးၸီးဝိတ်ႉသၢႆၸႂ်ဢေႃႈၼႆ ႁဝ်းတႄႉ ႁဝ်းၼပ်ႉယမ်ၼႂ်းၸႂ်ႁဝ်းၸိူင်ႉၼၼ်ၼႆႉ ႁဝ်းတၢင်ႇသွမ်းၼႂ် ႁဵတ်းၼႆၶႃႈၼႃႇၼေႃႈ။ ပေႃးၵၢင်ဝၼ်းၵေႃႈ လၢႆႈပၼ်ၼမ်ႉၵတ်းႁေ ႁဵတ်းၼႆၼၼ်ႉၶႃႈၼႃႇ။ ၵၢင်ၼႂ်ၼႆႉ တၢင်ႇၼမ်ႉသုၵ်ႈၼႃႈႁေၶႃႈဢေႃႈ။ တႆးႁဝ်းၵမ်ႈၼမ် တၢင်ႇၼမ်ႉသုၵ်ႈၼႃႈၽြႃးပဵၼ်ၸဝ်ႈၶႃႈၼေႃႈ။ ႁဝ်းလူဝ်ႇတၢင်ႇၼမ်ႉသုၵ်ႈၼႃႈၽြႃးပဵၼ်ၸဝ်ႈႁေ ၼႆၶႃႈဢေႃႈ။ မၼ်းၵေႃႈဢမ်ႇယၢပ်ႇၶႃႈ၊ ၼမ်ႉၵေႃႈႁဝ်းဢမ်ႇလႆႈသိုဝ်ႉ ၸွင်ႇၸႂ်ႈၶႃႈ။ ႁဝ်းလူဝ်ႇဝႃႈၸိူင်ႉႁိုဝ် ဢေႃႈ ၽြႃးပဵၼ်ၸဝ်ႈႁဝ်းၶႃႈ သင်ဝႃႈၽြႃးပဵၼ်ၸဝ်ႈႁဝ်း မီးၸီးဝိတ်ႉသၢႆၸႂ်ယူႇ သတၢင်းသုင်းယူႇတီႈၵျွင်းၶမ်းသေတဝၼ်းၼႆႉ ၶၢဝ်းၼႆႉ ဢႃႇယုင်ႇတၵ်ႉႁူဝ်မိူင်းသႂ် ၽြႃးပဵၼ်ၸဝ်ႈႁဝ်း လုၵ်ႉဢဝ်ၶႃႈ။ ၽြႃးပဵၼ်ၸဝ်ႈၶဝ်ႈၸမ်ၼိပ်ႉပၢၼ်ႇၵႂႃႇၵေႃႈ ၶႃႈၼပ်ႉယမ်ဝႃႈ ႁဝ်းႁဵတ်းၵျွင်းဝႆႉ ၶဵင်ႇၽြႃးႁဝ်းၼၼ်ႉ ဝႃႈၽြႃးပဵၼ်ၸဝ်ႈမီးၼႆလႄႈ ဝႆႉမိူၼ်ၼင်ႇၽြႃးပဵၼ်ၸဝ်ႈႁဝ်း မီးၸီးဝိတ်ႉသၢႆၸႂ် သတၢင်းသုင်းၼႂ်းႁိူၼ်းႁဝ်းၼႆႉ လူႇၼမ်ႉသုၵ်ႈၼႃႈၶႃႈ။ ႁဝ်းလႆႈႁဵတ်းၼႆၶႃႈဢေႃႈ။ ယေႃးၵီႇႁဝ်းၶႃႈၼေႃႈ လႆႈႁဵတ်းၼၼ်။ ၵမ်းၼႆႉ ၼၢင်းမႃႇလိၵႃႇၼႆႉ လူႇယႂ်ႇတႃႇလူင် တႄႉၼႆႉ ၵႃႇငရၢႆး ႁဵတ်းသင်လႄႈၵႃႇၼႆႉ ၼႂ်းၸႂ်ၶႃႈၼႆႉ ၶဝ်ႈတၼ်းတြႃးၼိူဝ်ၼႆႉမႃးဢေႃႈ၊ ၶႂ်ႈႁူႉလွင်ႈတၢင်းၵႂႃႇၼႆႉဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ဢၵျွင်းဝႃႈၼႆႉ ႁဝ်းလူဝ်ႇလူင်ႉလႅင်ႇ ပတိၸ်ႉၸသမုပ်ႉပၢတ်ႈၶႃႈဢေႃႈ။ ႁဝ်းလူဝ်ႇႁူႉ ပတိၸ်ႉၸသမုပ်ႉပၢတ်ႈၼႆႉဢေႃႈ။ ပတိၸ်ႉၸသမုပ်ႉပၢတ်ႈၼႆႉ တေပဵၼ်ၵႂၢမ်းပႃႇလိၶႃႈဢေႃႈ။ ပေႃးဝႃႈၵႂၢမ်းတႆးႁဝ်းၼႆႉ မၼ်းပွင်ႇဝႃႈ မၼ်းမီးလွင်ႈမီးတၢင်းၼႆၶႃႈၼႆႉ။ ပွင်ႇဝႃႈဢီႈသင်ၵေႃႈ ပေႃးၵႂၢမ်းမၢၼ်ႈလႆႈဝႃႈ ဢၵျူဝ်းဢၵျွင်းၼႆၶႃႈဢေႃႈ။ ပေႃးၵႂၢမ်းမၢၼ်ႈဝႃႈႁိုဝ်ၶႃႈၵေႃႈ ဢၵျူဝ်းၼႃႈၵျွင်း ဢၵျူဝ်းဢၵျွင်းၼႆ။ ပေႃးၵႂၢမ်းတႆးၼႆႉတႄႉ လွင်ႈတၢင်းၼႆၶႃႈဢေႃႈ ၼေႃႈ။ မၼ်းမီးလွင်ႈမီးတၢင်းၼႆဢေႃႈ။ ၵေႃႈမႆႈႁဝ်းလူဝ်ႇမီးၺၢၼ်ႇႁူႉဢၼ်ၼႆႉၶႃႈဢေႃႈ။ ယေႃးၵီႇယေႃးၶဝ် ႁဝ်းၵိူတ်ႇပဵၼ်ၵူၼ်းမႃးၼႆႉၼႆႉ ႁဝ်းလူဝ်ႇလႆႈမီးၺၢၼ်ႇဢေႃႈ။ ႁဝ်းလူဝ်ႇလႆႈမီးဢီႈသင်ၶႃႈ။ လူဝ်ႇမီးၺၢၼ်ႇၶႃႈ။ ႁဝ်းလူဝ်ႇလႆႈမီးၺၢၼ်ႇ။ ၺၢၼ်ႇဢၼ်ႁဝ်းမီးၼႆႉ မၼ်းဢမ်ႇၸႂ်ႈဝႃႈ ဢၼ်ၵူၼ်းဢွင်ႇ 10 တၢၼ်းႁဝ်း ၺၢၼ်ႇၸိူင်ႉဢၼ်မႄႈသြႃႇၶဝ်တေမႃးသွၼ်ၼႆႉ မီးႁႃႉၼႆ ဢမ်ႇမီး။ ၵူၼ်းလႆႈပွႆႉလႆႈၸုမ်ႈလူင်ႁႃႉ မၼ်းမီးႁႃႉ ၺၢၼ်ႇၸိူင်ႉၼႆ ဢမ်ႇမီး။ ၺၢၼ်ႇဢၼ်မႄႈသြႃႇၶဝ်မႃးသွၼ်ၼႂ်းပၢင်တြႃးၼႆႉၼႆႉ မၼ်းပဵၼ်သမႃႇတိတ်ႉထိၺၢၼ်ႇၼေႃႈ။ ၺၢၼ်ႇဢီႈသင်ၶႃႈ။ သမႃႇတိတ်ႉထိၺၢၼ်ႇၶႃႈ။ သမႃႇတိတ်ႉထိၺၢၼ်ႇဢၼ်ၼၼ်ႉၼႆႉ မၼ်းပဵၼ်ဝႃႈ တၢင်းႁူႉမၢၼ်ႇမႅၼ်ႈၼႆၶႃႈဢေႃႈ။ တၢင်းႁူႉၽိတ်းၶႃႈ တၢင်းႁူႉမၢၼ်ႇမႅၼ်ႈၼႃႇ။ တၢင်းႁူႉမၢၼ်ႇမႅၼ်ႈၶႃႈ။ တၢင်းႁူႉမၢၼ်ႇမႅၼ်ႈၼေႃႈ။ တၢင်းႁူႉမၢၼ်ႇမႅၼ်ႈဢၼ်ဝႃႈၼႆႉၼႆႉ မၼ်းပွင်ႇဝႃႈၸိူင်ႉႁိုဝ်။ ဢဝ် ဢၼ်ႁဝ်းႁဵတ်းယူႇၼိုင်ႈဢၼ် ၼိုင်ႈဢၼ်ၼႆႉ မၼ်းမီးလွင်ႈတၢင်းမၼ်းဢေႃႈ။ ယူႇလၢႆလၢႆႁေ ပဵၼ်မႃးၼႆႉ ဢမ်ႇမီးသင်သေမဵဝ်း။ ယေႃးၵီႇၶဝ်လူဝ်ႇႁူႉၸိူင်ႉၼႆၶႃႈဢေႃႈ ၼေႃႈ။ ဢၼ်ယူႇလၢႆလၢႆႁေ ပဵၼ်မႃး ဢမ်ႇမီးသေမဵဝ်းဢႃႈ။ မၼ်းမီးလွင်ႈတၢင်းဝႃႈ။ မီးဢီႈသင်ၶႃႈ။ မီးလွင်ႈတၢင်းၶႃႈ။ ၵေႃႈမႆႈ ပေႃးဝႃႈႁဝ်းဢမ်ႇႁူႉဝႃႈ ႁဝ်းဢမ်ႇႁူႉမၼ်းမီးလွင်ႈတၢင်းၼႆ ႁဝ်းယူႇပဵၼ်ၵူၼ်းၵေႃႈၼႆ ၸႂ်ႁဝ်းၼၼ်ႉပဵၼ်ဢၵုသူဝ်ႇတိၵ်းတိၵ်းၶႃႈဢေႃႈ။ ပဵၼ်ဢၵုသူဝ်ႇၸိူင်ႉႁိုဝ် ဢုပမႃႇမၼ်း ႁဝ်းဝႃႈ ပဵၼ်ၵူၼ်းၼမ်ႉပွင်ႈၼင်ႇၵၼ်ၼၼ်ႉလႄႈ ၼေႃႈ။ ႁဝ်းလၢတ်ႈပီႈလႃႉယဵၼ်တႅပ်းဢိတ်းၼိုင်ႈလႆႈလႆႈ ပီႈလႃႉယဵၼ်ၶဝ်ၵေႃႈပဵၼ်ၵူၼ်းၼမ်ႉပွင်ႈ ၵူၺ်းၵႃႈၶဝ်ၵေႃႈ သွၼ်လိၵ်ႈသွၼ်လၢႆး ယႂ်ႇမႃးၵႃႈသုင်မႃး ၵႂႃႇတူၵ်းၼႃႈႁိူၼ်း တီႈမၼ်းတလေး ၶဝ်ႁဵတ်းဢၼ်သၢမ်လေႃႉၼႆႉ တီႈမိူင်းၶႄႇၼႆႉ ၶဝ်ဢဝ်သၢင်ႈၶဝ်ႈၼႂ်းမၼ်းတလေးႁေ ၶဝ်ၵေႃႈၵႃႉၶၢႆ ႁမ်ႉလႆႈလူႇယႂ်ႇတၢၼ်းလူင်ဢိတ်းၼိုင်ႈ ႁဝ်းဝႃႈၼႆၶႃႈၵႃႈ။ မၼ်းလိူဝ်ပီႈၼွင်ႉႁဝ်းၵႃႈလႆႈ ႁဝ်းဝႃႈၼႆၵႃႈ တၢင်းလူႇတၢင်းတၢၼ်းၶဝ် ႁဝ်းဝႃႈၼႆၶႃႈလႄႈၼေႃႈ။ ၵမ်းၼႆႉ ႁဝ်းပေႃးႁဝ်းဢမ်ႇႁူႉလွင်ႈတၢင်းၼႆ ႁဝ်းတေၵႂႃႇဝႃႈၸိူင်ႉႁိုဝ် ဢလူဝ်း ၼၢင်းလႃႉယဵၼ်ဢိူၺ်း ၵုသူဝ်ႇသူၵူၺ်းဢိူဝ်ႈလီ တူႈလူး သူၼႆႉ လႆႈမိူဝ်းယူႇမိူင်းမၼ်းတလေးလူင်ႁေ ပဵၼ်သထေး ၵုသူဝ်ႇႁဝ်းၼႆႉ ပဵၼ်လီ ႁဝ်းဝႃႈၼႆဢိူဝ်ႈ။ ဢၼ်ၼႆႉ ပွင်ႇဝႃႈ လွင်ႈတၢင်းႁဝ်းဢမ်ႇႁူႉၼၼ်ႉၶႃႈၵႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃးဝႃႈ ဢၼ်မႄႈသြႃႇၶဝ်တေမႃးသွၼ်ပၼ် ဢၼ်ဝႃႈ ပတိၸ်ႉၸသမုပ်ႉပၢတ်ႈ လွင်ႈတၢင်း ဢၼ်ဝႃႈၼႆႉၼႆႉ ၵူၼ်းၼိုင်ႈၵေႃႉ ႁဵတ်းသင်လႄႈ မၼ်းႁမ်ႉ ႁဝ်းပဵၼ်ၵူၼ်းၼင်ႇၵၼ် ႁဵတ်းသင်လႄႈ မၼ်းသမ်ႉပဵၼ်သထေး ငိုၼ်းၶမ်းမၼ်းလိူင်ႇၵႃႈ လိူင်ႇၼမ် ႁဝ်းလႆႈယူႇႁိူၼ်းမႆႉႁိူၼ်းၶႃး မၼ်းသမ်ႉလႆႈယူႇႁိူၼ်းတႅၵ်ႇဢူႇတႅၵ်ႇဝႃး ၼႆႉပဵၼ်လွင်ႈတၢင်းဢီႈသင်ၼႆ ဢၵျွင်းဝႃႈ မိူဝ်ႈမၼ်းပႆႇမႃးလႆႈၶၼ်ႇထႃႇၸၢတ်ႈၼႆႉ မၼ်းလႆႈမႃးၶၼ်ႇထႃႇ ၸၢတ်ႈၵွၼ်ႇမၼ်းၼၼ်ႉ မၼ်းမေႃလူႇမေႃတၢၼ်း ပိူၼ်ႈႁဵတ်းၵျွင်း မၼ်းၵႂႃႇပွင်းငိုၼ်းတႃႇၼ။ ဢေႃႈ ႁႂ်ႈႁဝ်းလႆႈပွင်းၶႃႈ။ ဢၼ်ပိူၼ်ႈသူႁဵတ်းၵျွင်းၼႆႉ ၵျွင်းၼႆႉၼႆႉ မၼ်းပၼ်ပိူၼ်ႈၵႅတ်ႇၶႄႁႄႉၵင်ႈ တၢမ်ႇယႃႇသီႇဢုတု ၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇၼေႃႈ။ ႁဝ်းၵႂႃႇလူႇပၼ်ၸိူင်ႉၼႆ။ ၽွၼ်းလီဢၼ်ႁဝ်းလႆႈၵႂႃႇပွင်းငိုၼ်းၵျွင်း ပိူၼ်ႈႁဵတ်းၵျွင်းႁေ ပိူၼ်ႈႁဵတ်းဝတ်ႉႁေ ႁဝ်းၵႂႃႇလူႇငိုၼ်းၼၼ်ႉ မၼ်းမႃးပဵၼ်ၸၢတ်ႈၼႆႉ ႁဝ်းလႆႈယူႇႁိူၼ်းတႅၵ်ႈၵူႈတႅၵ်ႈဝႃး ႁႂ်ႈၼႆၶႃႈၼႆႉ ၼေႃႈ။ ႁဝ်းပဵၼ်ၵူၼ်း ပိူၼ်ႈပဵၼ်ၵူၼ်း ဢလူဝ်း ၵူၼ်းၼိုင်ႈ တၢင်းမႆႈပေႃႇမႂ်ႇ ဢီႈသင်ၵေႃႈ ပိူၼ်ႈလႆႈၼိုင်ႈ ႁဝ်းၼႆႉသမ်ႉလႆႈၼိုင်ႈ။ ဢၼ်ၼၼ်ႉၼႆၵေႃႈ မၼ်းမီးလွင်ႈတၢင်း ပိူၼ်ႈသမ်ႉၵႆႉလူႇၽႃႈလိူင်သၢင်ႇၵၢၼ်း ၸုၼ်ႉၶူဝ်းၸုၼ်ႉလဵင်း လူႇပၼ်ပိူၼ်ႈ မၼ်းမီးဢၵျွင်းဢၵျူဝ်း လွင်ႈတၢင်းၸိူင်ႉၼႆဢေႃႈ။ ၸွင်ႇပွင်ႇ။ ပွင်ႇၶႃႈ။ တေႃႈမိူဝ်ႈၵႆႈ မႃးၸွမ်းၶႃႈ လုၵ်ႈယိင်းသွင်ၵေႃႉ ၵေႃႉတႄႉပဵၼ်လုၵ်ႈတႄႉ ၵေႃႉပဵၼ်လုၵ်ႈၵဵပ်း မႃးၸွမ်းၶႃႈ။ လုၵ်ႈၵဵပ်းၶႃႈ ႁမ်ႉၼိုင်ႈသိူဝ်ႇႁေ ၸိူဝ်းၼႆႉ ႁမ်ႉယွၵ်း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 ႁေ ၵၢပ်ႈပၢၼ်တေႃႈလဵဝ်ၼႆႉ သိူဝ်ႇၼႆႉ ပိူၼ်ႈႁႅင်းႁူဝ် ၵူၼ်းၵေႃႈ ၵႂႃႇသိုဝ်ႉၼိုင်ႈဢၼ်ယွၵ်းဢၼ်ပွၵ်ႈမႃးၼႆႉ လုၵ်ႈၶႃႈၸိူဝ်းၼႆႉ ၵႂႃႇသိုဝ်ႉၵူၼ်ႇၼေႃႈ ၵူၼ်ႇၸိမ်းဢႃႉ သမ်ႉပဵၼ်ႁူဝ်မိူၼ်မၼ်းၼေႃႈ သမ်ႉယွၵ်းယွၵ်းႁေ ၶႃႈတႄႉဝႃႈ ပေႃးဢဝ်ပရိတ်ႉၸသမုပ်ႉပၢတ်ႈဝႃႈ ဢၵျွင်းဢၵျူဝ်းလွင်ႈတၢင်း ၸၢတ်ႈၵွၼ်ႇ သူၵႂႃႇလူႇသၢင်ႇၵၢၼ်းယွၵ်းမႃး ၶႃႈဝႃႈၼႆဢေႃႈ ၼေႃႈ။ ပိူၼ်ႈၺႃးၽေးၼမ်ႉ ၸုၼ်ႉၶူဝ်းလူႇၶူဝ်းပၼ်ပိူၼ်ႈလႄႈ ပိူၼ်ႈၺႃးၽေးၼမ်ႉဝႃႈၼႆ လိူၵ်ႈဢဝ်ဢၼ်ၵဝ်ႇလူႇပၼ်ပိူၼ်ႈၼေႃႈ ၸိူင်ႉၼႆၼႆႉ ပေႃးၶိုၼ်းမႃးပဵၼ်ၵူၼ်းလႆႈၼိုင်ႈၶူဝ်းၵဝ်ႇၶူဝ်းမွင် ၵႃႈလႃႈၶဝ် ဢူဝ်ႈ သမ်ႉပဵၼ် သမ်ႉမီးငိုၼ်းမႃး သမ်ႉၵႂႃႇၼိုင်ႈသိူဝ်ႇယွၵ်းလူင်းမႃးၼိုင်ႈၼႆႉ ၸၢတ်ႈၵွၼ်ႇသူလႆႈလူႇသၢင်ႇၵၢၼ်းယွၵ်းမႃး ၶႃႈဝႃႈၼႆ။ ႁဝ်းတႄႉ ဢမ်ႇလႆႈလူႇယူႇ ၸိူင်ႉၼၼ်ၶႃႈၼႆႉ ၶူဝ်းမႂ်ႇ ပေႃးမၼ်းမႅပ်ႈႁိူဝ်ႈမႅပ်ႈႁိူဝ်ႈ ၶႃႈၵဵၵ်ႈဝႃႈၵဵၵ်ႈဢႃႈ ၶႃႈတႄႉ ဢၢပ်ႈတေလိူၵ်ႈဢၼ်လီလူႇမႃး ယေႃးၵီႇၶဝ်ၶႂ်ႈယူႇၵေႃႈ ဢေႈ ဝႃႈၼင်ႇၵဝ်ႇၵႃႈ တႄႉ မႄႈသၢၼ်ၼႆႉ ၶူဝ်းတႆးၼႆႉ ပေႃးပဵၼ်သီပဵၼ်သီဢႃႈ တဵမ်ဢႃႈ ၶႃႈတေမႃးၼႆႉၼႆႉ ၶႃႈပႆႇလႆႈသိမ်းၶူဝ်း တႄႇမိူဝ်ႈပဵၼ်ၸပၢၼ်ႇမႃးၼၼ်ႉ ပိူၼ်ႈႁဵတ်း ၶႃႈသင်ႇပိူၼ်ႈႁဵတ်းပီႇတူဝ်ႇဢႃႈ ယဝ်ႉဢႃႈ 11 သႅၼ်မႃးသႂ်ႇဢႃႈ ပီႇတူဝ်ႇၶူဝ်းၵဝ်ႇၼၼ်ႉ သမ်ႉဢဝ်ဢွၵ်ႇ ဢဝ်ဢွၵ်ႇႁေလႄႈ ၶူဝ်းသမ်ႉဢဝ်ၵွင်ဝႆႉ မၼ်းပႆႇလႆႈၶိုၼ်းသႂ်ႇ ဝၼ်းလႂ်ၵေႃႈ ဢမ်ႇယူႇလီၼႆႉ ၶႃႈၵေႃႈႁိုဝ်ၼႆႉ လုၵ်ႈယိင်းၶႃႈဝႃႈ မႃးတူၺ်းႁေ မၼ်းႁတ်းပွင်ႇလႄႈ ပဵၼ်မႄႈၶဝ်ၼႆႉၼေႃႈ မႃးၸိူင်ႉ ဢလူဝ်း မႄႈဢိူၺ်း ၶူဝ်းမႄႈၼႆႉ ၼမ်ၼမ်ၼေႃႈ ၸၢတ်ႈၵွၼ်ႇၼႆႉ မႄႈဢၢပ်ႈလႆႈလူႇသၢင်ႇၵၢၼ်းဝႃႈ ၶူဝ်းၼိုင်ႈတၢင်းမႆႈပိူၼ်ႈပၼ် ၶူဝ်းတွၼ်ႈပိူၼ်ႈၸိူင်ႉၼႆ မႄႈဢၢပ်ႈလႆႈလူႇမႃးၼမ်ၼႆၼႃႇ ၼႆႉ တူၺ်းလူး ၶူဝ်းမႄႈၼမ်မႃး ၼမ်မႃး ႁဵတ်းၼႆၵႂႃႇ ၶႃႈၵေႃႈဝႃႈၼႆ ႁဝ်းလူဝ်ႇႁူႉ ဢၵျွင်းဢၵျူဝ်း လွင်ႈတၢင်းဢေႃႈ ၸွင်ႇပွင်ႇၶႃႈႁိုဝ်။ ပွင်ႇၶႃႈ။ ၵမ်းၼႆႉ ဢၼ်ဝႃႈၼၢင်းမႃႇလိၵႃႇ လႆႈလူႇတၢၼ်းၶဝ်ႈသွမ်းၽၵ်းသွမ်း လႆႈလူႇတၢၼ်းၽႃႈလိူင်သၢင်ႇၵၢၼ်းၼၼ်ႉၼႆႉ ၵုသူဝ်ႇမၼ်းၼႆႉ သိုင်ဝႃႈမၼ်းပႆႇၽႅဝ်ၼိပ်ႉပၢၼ်ႇ မၼ်းၶိုၼ်းတေပဵၼ်ၵူၼ်းၵေႃႈ မၼ်းတေပဵၼ်သထေးလူင် ၸွင်ႇၸႂ်ႈ။ ၸႂ်ႈၶႃႈ။ ယဝ်ႉၵေႃႈ ပေႃးမၼ်းၵႂႃႇပဵၼ်တီႈမိူင်းၽီၵေႃႈ ႁေႃမၼ်းၵေႃႈတေႁိူဝ်ႈ မၢၵ်ႇဝၵ်ႈတၢင်းၵိၼ်မၼ်းၵေႃႈတေလိူင်ႇ ၶူဝ်းမၼ်းၵေႃႈတေၶႅမ်ႉႁေပိူၼ်ႈၼႆႉ တႃႇၼၵုသူဝ်ႇၼႆႉ ဢၵျွင်းဝႃႈမၼ်းပၼ်ၸိူင်ႉၼၼ်ဝႆႉဢေႃႈ။ မၼ်းဢိုတ်းလႆႈၽၵ်းတူငရၢႆးဢႃႈ ၸွင်ႇပွင်ႇ။ ၵမ်းၼႆႉ ဢၼ်ဝႃႈတႃႇၼၵုသူဝ်ႇတေပၼ်ၼႆတႄႉ ႁဝ်းလူႇဝႆႉၸၢတ်ႈၼႆႉ ထႅင်ႈလၢႆၵမ်ႇၽႃႇမႃး ၸွင်ႇၵႆႉမႃးၵေႃႈတေမႃးဢေႃႈ။ ဢမ်ႇၸႂ်ႈဝႃႈ လူႇၵမ်းလဵဝ်ႁေ တေလႆႈၺႃးၵမ်းလဵဝ်ၼႆၵေႃႈ ဢမ်ႇၸႂ်ႈ။ ပေႃးၼႆ လူႇၵမ်းလဵဝ်ႁေ ဢမ်ႇလႆႈၺႃးၵမ်းလဵဝ်ဝႃႈၼႆ ႁႃႉၼႆၵေႃႈ သမ်ႉဢမ်ႇၸႂ်ႈၼႆဢေႃႈ ပုတ်ႉထၽႃႇသႃႇႁဝ်းၼႆႉ။ ၵူၺ်းၵႃႈ ပေႃးဝႃႈႁဝ်းၶႃႈလႆႈလူႇလႆႈတၢၼ်း ပုၵ်ႉၵူဝ်ႇဢၼ်မီးသိၼ်မီးထမ်း ပုၵ်ႉၵူဝ်ႇဢၼ်ၵႅင်ႉၵမ်ဝိပသ်သၼႃႇတြႃးႁေလႄႈ ၶဝ်လႆႈၺၢၼ်ႇတြႃးထုၵႂႃႇ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ ၶဝ်တင်း 7 ဝၼ်း ၶဝ်ပဵၼ်လုၵ်ႉတီႈပုထုသိၼ်ႁေ ပဵၼ်ဢရိယႃႇၵႂႃႇၼႆ ႁဝ်းၵေႃႈလူႇၸိူင်ႉၼၼ်လႄႈ ၸၢတ်ႈၼႆႉ တိတ်ႉထထမ်ႇမဝေႇတၼိယ ပၼ်ၽွၼ်းလီၵမ်းလဵဝ်ၼႆ ႁဝ်းလူဝ်ႇမီးၺၢၼ်ႇႁူႉၸိူင်ႉၼႆၶႃႈဢေႃႈ။ ၸွင်ႇပွင်ႇ။ ၵမ်းၼႆႉ ပေႃးႁဝ်းမီးၺၢၼ်ႇႁူႉၸိူင်ႉၼႆ ပိူၼ်ႈပဵၼ်သထေး ႁဝ်းဢမ်ႇပဵၼ်သထေး ႁဝ်းၵႂႃႇလႃႇၵၢမ်ႇႁဝ်းတီႈလဵဝ်ၵမ်းၼႆႉ ၵၢမ်ႇႁဝ်းငႃးပေႉမႃးၵႅပ်ႈ ၵၢမ်ႇႁဝ်းငႃးပေႉမႃးယွၵ်ႇ ႁဵတ်းၼႆဢေႃႈ။ မိူဝ်ႈဢွၼ်တၢင်းႁဝ်းၵေႃႈဢမ်ႇႁူႉၵေႃႈ မႄႈသြႃႇၶဝ်ၵေႃႈလႃႇႁဵတ်းၼႆတႄႉတႄႉ ၵၢမ်ႇပိူၼ်ႈတႄႉလီလီ ၵၢမ်ႇသူလီတႄႉ ၵၢမ်ႇႁဝ်းၼႆႉဢမ်ႇလီၼႆဢေႃႈ။ မိူၼ်ၼင်ႇၵၢမ်ႇၼႆႉ မီးတူဝ်မီးၸႂ်ဝႆႉ ႁဝ်းၵေႃႈယုမ်ႇၽိတ်းႁဵတ်းၼႆဢေႃႈ။ ဢမ်ႇၸႂ်ႈဢႃႈ။ ၸႂ်ႈၶႃႈ။ သိုင်ဝႃႈၵၢမ်ႇၼႆႉ မီးတူဝ်မီးၸႂ်တႄႉၼႆ မၼ်းပေႃးတေမႃးထူၺ်ႈပၼ်ၶူၼ်ႁူဝ် ပေႃးဢမ်ႇၶိုတ်းႁေသဵင်ႈဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ႁဵတ်းသင်မႃးၼႄၵဝ်တိၵ်းတိၵ်းၼႆ ပဵၼ်မႂ်းႁဵတ်းမႃးမူတ်းမူတ်းဢေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မႂ်းမီးတိၼ်မီးမိုဝ်း မႂ်းထီႇတိၼ်ထီႇမိုဝ်း မႂ်းဢမ်ႇၸွႆႈပရႁိတပိူၼ်ႈ မၼ်းပဵၼ်ၵုသူဝ်ႇၼၼ်ႉၶႃႈၼႃႇ။ ၸႂ်ႈဢႃႈ။ မႂ်းမီးၸႂ် မႂ်းဢမ်ႇဝူၼ်ႉတၢင်းလူႇတၢင်းတၢၼ်းႁေပွၵ်ႈ မႂ်းဝူၼ်ႉၶီႈထီႇတႃႇတူဝ်မႂ်း မႂ်းမီးသူပ်း ပေႃးပိူၼ်ႈမႃးဢုပ်ႇၶိူဝ်းတၢင်းလူႇ မႂ်းၸႂ်လမ် မႂ်းဢမ်ႇၶႂ်ႈဢုပ်ႇၼႆ ၵၢမ်ႇၼၼ်ႉတေၶိုၼ်းလႃႇႁေ ထူၺ်ႈပၼ်ၶူၼ်ႁူဝ် ပေႃးဢမ်ႇမီးႁေသဵင်ႈၼေႃႈ။ ပေႃးမၼ်းမီးတူဝ်မီးၸႂ်ၵႃႈ ၸွင်ႇၸႂ်ႈ။ ဢၼ်မႃးပဵၼ်ယူႇတေႃႈလဵဝ်ၼႆႉ မၼ်းပဵၼ်ႁဝ်းႁဵတ်းမႃးမူတ်းမူတ်း ၵႃႈၼႆဢေႃႈ။ ႁဝ်းလူဝ်ႇလူင်းလႅင် ပတိၸ်ႉၸသမုပ်ႉပၢတ်ႈ ၸိူင်ႉၼႆၶႃႈဢေႃႈ။ ၸွင်ႇပႃးပွင်ႇၵႃႈမႆႈ။ ပွင်ႇၶႃႈ။ ပေႃးဝႃႈပွင်ႇယဝ်ႉၼႆ ဢေႃႈ ၵၢၼ်လီၼႆႉ ႁဝ်းလူဝ်ႇၶိုင်ၼမ်ၼမ် ၼႆ ႁဝ်းမေႃမႄးလႅၵ်ႈလၢႆႈၸႂ်ႁဝ်းမႃးဢေႃႈ။ ႁဝ်းလူဝ်ႇႁူႉဢၵျွင်းဢၵျူဝ်း လွင်ႈလွင်ႈတၢင်းဢေႃႈ။ ၸွင်ႇပွင်ႇၶႃႈ။ ပေႃးႁဝ်းတေႁဵတ်းၵၢၼ်ဝိပသ်သၼႃႇၼႆ ႁဝ်းလူဝ်ႇပွင်ႇၸိူင်ႉၼႆၵမ်းလဵဝ်ဢေႃႈ။ တေႃႈမႄႈသြႃႇဢွၼ်ႇသူၼႆႉ တေႃႈလဵဝ်မႃးသပ်းလႅင်းတြႃး ဢွၼ်တၢင်းမႄႈသြႃႇၵေႃႈ ဢမ်ႇမေႃပွင်ႇၶႃႈ လွင်ႈတၢင်းၼႆႉ။ ၶႃႈၼႆႉၵေႃႈ ထၢမ်မႄႈႁဝ်းဢေႃႈ၊ မႄႈႁဝ်းၼႆႉ ၵိူတ်ႇႁႃႉ ၸဝ်ႈသုၶမ်း ႁႂ်ႈဝႃႈ ႁႃးပဵၼ်ပီႈၼွင်ႉၵၼ်ဝႃႈ၊ ပိူၼ်ႈၸဝ်ႈသုၶမ်းသမ်ႉ ၶၢဝ်ၶၢဝ်ႁေ ၶႃႈသမ်ႉလမ်လမ်ႁေ ပိူၼ်ႈၵုမ်ႇၼႄဝႃႈ ၶႃႈပဵၼ်လုၵ်ႈၵဵပ်းတိၵ်းတိၵ်းၼႆ ၶႃႈၼႆႉႁႆႈ ၼမ်ႉတႃပေႃးဢမ်ႇႁႅင်ႈႁေပွၵ်ႈဢေႃႈ။ တင်ႈတႄႇၶႃႈပဵၼ်လုၵ်ႈတႄႉတႄႉဢေႃႈ ၼေႃႈ။ ပိူၼ်ႈသမ်ႉဝႃႈ မႄႈလုၵ်ႈၵဵပ်းယူႇ မၼ်းပဵၼ်လမ်ၼႆဢေႃႈ။ တူၺ်းလေႃႇ ၶႃႈတႄႉ မိူၼ်ၵၼ် ၸဝ်ႈသုၶမ်းႁေ ဝႃႈၼႆႁင်းၶႃႈၼႆႉ။ ၸႂ်ႈတႄႉ ပေႃးမႃးတူၺ်းၵၼ်ၵေႃႈ တၢင်းႁၢင်ႈလီၼႆႉ ႁႃးသွင်ၵေႃႉပီႈၼွင်ႉၵႃႈ ႁႃးဢမ်ႇတႅၵ်ႇပိူၼ်ႈၶႃႈၼၼ်ႉၼေႃႈ။ ပေႃးႁႃးသွင်ၵေႃႉပီႈၼွင်ႉၼႆႉ တၢင်းႁၢင်ႈလီၵႂႃႇၵွင်တီႈၸဝ်ႈသုၶမ်းမူတ်းမူတ်း ၼေႃႈ။ ၼိူဝ်ႉၶၢဝ် ၼိူဝ်ႉဢွၼ်ႇမၼ်းၸဝ်ႈၵေႃႈ ၶၢဝ်ၶၢဝ် ၼိူဝ်ႉၶႃႈသမ်ႉ လမ်လမ်လူင်ႁေ ယေႃးၵီႇၶဝ်တူၺ်းလႄႈၼေႃႈ။ ၸိုဝ်ႈၶႃႈတႄႉ ပိူၼ်ႈသမ်ႉတၢင်ႇဝႃႈ ၼၢင်းသႂ်သႂ်သႅၼ်ဝႃႈ၊ ပေႃးမႃးတူၺ်း ၵူၼ်းသမ်ႉပဵၼ်ၼၢင်းလမ်လမ်သႅၼ်ၼႃႇၼႆ ယေႃးၵီႇၶဝ်ဝႃႈၼေႃႈ။ ဢၼ်ၼႆႉ ၶႃႈၵေႃႈပွင်ႇမႄႈႁဝ်းဢႃႈ၊ မႄႈဢိူၺ်း မႄႈႁဝ်းၼႆႉ ပဵၼ်ၸႂ်ၵူတ်ႉၵႂႃႇႁူဝ် ၵိူတ်ႇပၼ်ဢၢႆႈၸၢႆးႁဝ်း ႁၢင်ႈလီဝႃႈ ႁၢင်ႈလီဢႃႈ။ တိုၵ်ႉတႃႇၶႃႈၼႆႉ မႄႈဢမ်ႇၵိူတ်ႇပၼ်ႁၢင်ႈလီလီ ၶႃႈဝႃႈၼႆ။ တူႈလူႉ ဢၢႆႈၸၢႆးႁဝ်း ၽႃႇသိူဝ်ပိူၼ်ႈပဵၼ်ၵူၼ်းၸၢႆးဢေႃႈ၊ ပိူၼ်ႈတမ်ႇပေႉလူဝ်ႇႁၢင်ႈလီ၊ ဢၼ်လူဝ်ႇႁၢင်ႈလီၼႆႉ ပဵၼ်ႁဝ်းမႄႈယိင်းဢေႃႈ။ ၶႃႈၵႂႃႇၽိတ်းမႄႈႁဝ်း၊ မႄႈႁဝ်းၼႆႉ ၵိူတ်ႇပၼ်ၶႃႈၼႆႉ ၶူႈၼင်ၶႃႈၵေႃႈ ၽႅပ်ႉၽႅပ်ႉႁေၼႃႇ၊ ယွၼ်ႉၶႅဝ်တူၺ်းမႄႈသၼ်ႇၼႃႇ။ ၶူႈၼင်ၶႃႈၵေႃႈ ၽႅပ်ႉၽႅပ်ႉႁေ၊ ၶူႈၼင်ၸဝ်ႈသုၶမ်းသမ်ႉ ၵုင်းၵုင်းႁေ၊ မႄႈႁဝ်းၼႆႉ လႃႈလီၵိူတ်ႇပၼ်ႁဝ်းၼႆႉၼႆ ၶႃႈၵႂႃႇၽိတ်းမႄႈႁဝ်းဢႃႈၼႃႇ။ မႄႈႁဝ်းၸူးဢမ်ႇၸႂ်ႈ၊ ပေႃးၼႆ ၶႃႈဢမ်ႇၸႂ်ႈလုၵ်ႈယိင်းမႄႈႁဝ်းတႄႉတႄႉဢႃႈ၊ ၸႂ်ႈဢေႃႈ။ မႄႈႁဝ်းလႆႈၵိူတ်ႇမႃးမႃးၼႆႉ မႃးၵႂႃႇထၢမ်တူၺ်းၵေႃႉၼႆႉၵေႃႉၼႆႉလႄႈ မႂ်းၼႆႉ မိူဝ်ႈပူႇမွင်ၶဝ်ႈတၢင်ႉယၢၼ်းၼႆႉ ၵဝ်ၵိူတ်ႇမႃး မႃးတိုၵ်ႉလႆႈ 10 ဝၼ်း ၼႆဝႃႈ။ မႄႈႁဝ်းဝႃႈ တိုၵ်ႉယူႇၼႂ်းလိူၼ်ယူႇၼႆဝႃႈ။ လိင်ႇပႅၼ်ႇမႃးၼႆႉ ႁဝ်းၵႂႃႇၶဝ်ႈၼႂ်းလုၵ်းလဝ်ၸိူင်ႉၼႆ လုၵ်းလိၼ်ၸိူင်ႉၼႆ ႁႂ်ႈၼေႃႈ ၵႃႈႁိူၼ်းၼႆႉႁဵတ်းဝႆႉ။ ပီႈၼၢင်းႁဝ်း ဢၼ်ၶႅၼ်းတွင်ႉ သမ်ႉၸႂ်ႈၶႃႈ သမ်ႉၶႂ်ႈႁၼ်လိင်ႇပႅၼ်ႇမႃး ပွႆႇမၢၵ်ႇတၢင်ႉယၢၼ်းႁဝ်းဝႃႈ သမ်ႉလႅၼ်ႈလႅၼ်ႈဢွၵ်ႇႁေ ၵႂႃႇငွၵ်ႈဝႃႈ။ မႄႈႁဝ်းၸဝ်ႈ မႃးၵႂႃႇငွၵ်ႈႁႅင်းႁၢင်ႈ ပိူၼ်ႈဢဝ်မၢၼ်ႇပျွင်းလူင်တူၺ်းမႃးၼႆႉ ပိူၼ်ႈတေႁၼ်ႁဝ်းယဝ်ႉ ၵမ်းပိူၼ်ႈပွႆႇမၢၵ်ႇမႃးၼႆႉ မၼ်းသမ်ႉထွမ်ႇမႃး လႅၼ်ႈလႅၼ်ႈၵႂႃႇငွၵ်ႈတိၵ်းတိၵ်းဝႃႈ ပီႈၼၢင်းဢၼ်ၸီႉၶႃႈၵေႃႈ မႄႈႁဝ်းၸူးၸႂ်လမ်ၼႆႉ ၸူးယၵ်းပၼ်ပီႈၼၢင်းႁဝ်းၼၼ်ႉဝႃႈ သမ်ႉၵႂႃႇယၵ်းၺႃးပီႈၼၢင်းႁဝ်း သမ်ႉမႃးယၵ်းၺႃးၶႃႈပႆႇလူတ်ႇလႅင်ၼႆဝႃႈ ဢလူဝ်း ၽႃႇသိူဝ်ၵူဝ်ဢဝ်ၼႆဝႃႈ ၵူဝ်ပိူၼ်ႈပွႆႇမၢၵ်ႇ သဵင်ႁႆႈၶႃႈၼႆႉ မေႃမေႃ ဝႃႈလႄႈ ဝႃႈလႄႈ ဝႃႈလႄႈၼႆဝႃႈ မႄႈႁဝ်းၼႆႉ ၶႆႈၼႆၼေႃႈ ၶႃႈၼႆႉၵိူတ်ႇမိူဝ်ႈပူႇမွင်ၶဝ်ႈတၢင်ႉယၢၼ်းၼႆဝႃႈ 1569 ဢေႃႈ 59 ၼႆၶႃႈ 1959 ၼႆဢေႃႈ။ ပေႃးဝႃႈ လိူၼ် 11 မႂ်ႇၶမ်ႈၼႆႉလႄႈ ၶႃႈတဵမ် 60 ဢႃႈ။ မိူဝ်ႈပွႆးဝၼ်းၵိူတ်ႇၶႃႈဢိတ်းလႄႈ ႁဵတ်းၼႆၶႃႈ။ ၵေႃႈမႆႈ ၶႃႈၸဝ်ႈဝႃႈၼႃႇ မႄႈဝႃႈ ပဵၼ်လုၵ်ႈၵဝ်ဢေႃႈ။ ၵူၺ်းၵႃႈ လုၵ်ႈၵဝ်ၼႆႉၵေႃႈ ၵဝ်ဢမ်ႇၸၢင်ႈႁဵတ်းပၼ်မႂ်းႁေမဵဝ်း ပဵၼ်ၵၢမ်ႇဢၼ်မႂ်းႁဵတ်းၼၼ်ႉ မၼ်းၶိုၼ်းမႃးၸူးမႂ်းမူတ်းမူတ်းဢေႃႈ မႄႈဝႃႈၼႆဢေႃႈ။ ၵႂၢမ်းမၢၼ်ႈဝႃႈ တိမ်ပြုသောကံ ပဲ့တင်တန် တင့်ထမ်ပြန်လာမည် ဝႃႈၼႆၶႃႈဢေႃႈ။ ၵၢမ်ႇဢၼ်ႁဝ်းႁဵတ်းၼႆႉ ႁဝ်းဝႄႉၶိုၼ်းလႆႈ ၽႃႉၽၢၼ်ႇၽီပူင်ၼႆႉ ဢမ်ႇမီးႁေမဵဝ်း။ ႁဝ်းလူဝ်ႇလူင်ႉလႅင်ႇ ပတိၸ်ႉၸသမုပ်ႉပၢတ်ႈ ဢၵျွင်းဢၵျူဝ်း လွင်ႈလွင်ႈတၢင်းၼႆၶႃႈဢေႃႈ ၸွင်ႇပွင်ႇ။ ၵေႃႈမႆႈ ပေႃးၼႆမႄႈၵေႃႈႁၢင်ႈလီ ဢူႈၵေႃႈ ဢူႈတႄႉ မိူၼ်ၶႃႈယူႇ ႁၢင်ႈၸႃႉဢိတ်းဢိတ်း ၶႃႈဝႃႈၼႆၼေႃႈ။ ပေႃးၼႆ ႁဵတ်းသင်လႄႈ ၶူႈၼင်ၶႃႈသမ်ႉၽႅပ်ႉလႃႇ ၶႃႈၵေႃႈဝႃႈၼႆ။ မိူဝ်ႈၸၢတ်ႈၵွၼ်ႇ မႂ်းပဵၼ်ၵူၼ်းၼိုင်ႈၸၢတ်ႈၸၢတ်ႈ ပေႃးပိူၼ်ႈဝႃႈ ၵေႃႉၼႆႉႁၢင်ႈလီၵႄႈၼေႃႈၼႆ မႂ်းတေၵႂႃႇဝၢင်းပႆ ႁၢင်ႈလီသင် မႂ်းၵႂႃႇႁဵတ်းၶူႇၶူႈၼင်မႂ်းတေႃႇပိူၼ်ႈတိၵ်းတိၵ်းၼႆဝႃႈၼၼ်။ မႄႈယိင်းႁဝ်းၼႆႉ ၵႆႉပဵၼ်ၼႆလႄႈ ဢမ်ႇၸႂ်ႈဢႃႈ။ ပေႃးဝႃႈႁဝ်းသူၺ်ႇပိူၼ်ႈ ၼိင်ႈပိူၼ်ႈၼႃႇ ၼႆၼႆမိူဝ်ႈလႃႇ ၵွပ်ႈပိူဝ်ႈၶႃႈၵႆႉႁဵတ်းၼၼ်ဝႃႈၼႆ ၶူႈၼင်ၶႃႈၸုမ်းႁၢင်ႈလီဝႃႈၼႆ ယေႃးၵီႇႁဝ်းၵေႃႈ ၸုမ်းၽႅပ်ႉတႅပ်းဢႅပ်းႁဵတ်းၼႆ ၼေႃႈ ပဵၼ်ႁဝ်းႁဵတ်းမႃးဢေႃႈ ၸွင်ႇၸႂ်ႈ။ ပေႃးၼႆ ၸဝ်ႈသုၶမ်းသမ်ႉၶၢဝ် ၶႃႈသမ်ႉလမ်ႁႅင်းလႃႇ။ ပေႃးဝႃႈမႃးတူၺ်း ဢၼ်ႁဝ်းမႃးပဵၼ်မႄႈလုၵ်ႈၵၼ်တႄႉဝႃႈ မႄႈႁဝ်းသၢင်ႈလၢင်းၼႆၶႃႈ။ ႁဝ်းလႆႈႁဵတ်းၵုသူဝ်ႇၼၼ်ႉ ပေႃးမႃးႁိဝ်ႈ မၼ်းမီးၸွႆႉတေႃႇၸွႆႉၼင်ႇၵၼ်ယူႇၼႆ။ ၵုသူဝ်ႇတၢင်းလီႁဝ်းၼၼ်ႉၶႃႈၵႃႈ ၼမ်ႉၼၵ်းမၼ်းၸွႆႉတေႃႇၸွႆႉမိူၼ်ၵၼ်ယူႇ။ ၵူၺ်းၵႃႈ မိူဝ်ႈႁဝ်းႁဵတ်းတၢင်းလူႇၼႆႉတႄႉ ၸဝ်ႈသုၶမ်းႁေၵဝ်ၼႆႉ ဢၢပ်ႈတေယုမ်ႉယုမ်ႉယႂ်ႇယႂ်ႇႁဵတ်း ၶိူဝ်းဢူႈသူၼႆႉ တေၵႆႉဢွၵ်ႇတေႃးသႃႉၵႂႃႇ မိူဝ်ႈၶိုင်ၼၼ်ႉၼႆဝႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ တေႃးသႃႉဢၼ်ဝႃႈၼႆႉ ႁဝ်းႁဵတ်းဢွၵ်ႇမႃးယဝ်ႉၼႆၵေႃႈ ၶႂ်ႈပဵၼ် ႁဝ်းႁဵတ်းပၢင်ပွႆးလူႇတၢၼ်းၵေႃႈ ၵေႃႈယဝ်ႉ မၼ်းတိုၼ်းမႃးၸွမ်းၵၼ်မူတ်းမူတ်းၼၼ်ႉၼေႃႈ။ ၶႃႈၵႆႉဢွၵ်ႇတေႃးသဝႃႈၼႆၵေႃႈ လႄႈၶႃႈၸင်ႇၵႆႉပဵၼ်ၼိူဝ်ႉလမ် ယွၵ်ႇယွၵ်ႇၶွင်ၶႃႈၵေႃႈ ဢေႃႈ ပွၵ်ႈဢဝ်ၵေႃႈမႆႈ ၸွင်ႇၸဝ်ႈၽႃႉၽၢၼ်ႇၽီပူင်။ ၸႂ်ႈၶႃႈ။ ပဵၼ်ၽႂ်ႁဵတ်း။ ႁဝ်းႁဵတ်းႁင်းၵူၺ်းၶႃႈ။ ပဵၼ်ႁဝ်းႁဵတ်းဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ မၼ်းပွင်ႇဝႃႈ ၵမ်းၼႆႉ တူၼ်ႈမႆႉၼိုင်ႈတူၼ်ႈၼႆႉ ယေႃးၵီႇၶဝ်တူၺ်းလႄႈ မၼ်းတေမီးၵိင်ႇၽႄမၼ်းႁိုဝ် မၼ်းတေမီးၸိူဝ်ႉမႆႉႁိုဝ် ၸႂ်ႈၶႃႈ။ မၼ်းၶိုၼ်းဢွၵ်ႇတူၼ်ႈမႃးၼၼ်ႉၵေႃႈ မၼ်းလုၵ်ႉတီႈၸိူဝ်ႉဢွၼ်ႇ မၼ်းတူၵ်းႁႂ်ႈၶိုၼ်းဢွၵ်ႇတူၼ်ႈၵူၺ်းၼႃႇ။ မၼ်းလုၵ်ႉတီႈတူၼ်ႈၼၼ်ႉၼႆႉမႃးၵူၺ်းလႄႈ ၸွင်ႇၸႂ်ႈၶႃႈ။ မၼ်းဢွၵ်ႇၵိင်ႇမႃးၶိုၼ်းၵႂႃႇၼဵပ်းၵွင်ႈပဵၼ်ၼၼ်ႉၵူၺ်း။ ၵႄႈလၢင်ႉဝႃႈ ဢၼ်ႁဝ်းႁဵတ်းၵုသူဝ်ႇ ဢၵုသူဝ်ႇၸိူဝ်းၼႆႉၼႆႉ မၼ်းၵႂႃႇၸွမ်းႁဝ်းဢေႃႈ မၼ်းမီးလွင်ႈတၢင်းဢေႃႈၼႆ ၸွင်ႇပႃးပွင်ႇ။ ပွင်ႇၶႃႈ။ ပွင်ႇမူတ်းမူတ်းဢႃႈၼေႃႈ ၵမ်းၼႆႉ ပွင်ႇလီ လႆႈပွင်ႇလီဢႃႈၼေႃႈ။ ပွင်ႇလီၶႃႈ။ ပွင်ႇၸႂ်ၶႃႈ။ ပွင်ႇဝႃႈၼၼ် ၵမ်းၼႆႉ ႁဝ်းလူဝ်ႇမီးၺၢၼ်ႇႁူႉၼေႃႈ။ အကြောင်းအကျိုးကို သိတဲ့ဉာဏ် ရှိဖို့လိုတယ် ၼႆ ႁဝ်းလူဝ်ႇမီးၺၢၼ်ႇ ဢၼ်ႁူႉၸၵ်းလွင်ႈတၢင်းဝႃႈၼေႃႈ။ ၵမ်းၼႆႉ ပေႃးႁဝ်းႁဵတ်းၵၢၼ်ထႅင်ႈၼိုင်ႈဢၼ်ၼႆ ဢၼ်ႁဝ်းတေလႆႈၵႂႃႇၼႆႉ ပဵၼ်ၵုသူဝ်ႇ ဢၵုသူဝ်ႇဝႆႉလႄႈ ႁဝ်းလူဝ်ႇမီးၺၢၼ်ႇ ႁႂ်ႈတႅပ်းတတ်းႁင်းၵူၺ်းႁဝ်းဢေႃႈ။ ဢေႃႈ ၼႆႉပဵၼ်ၵၢၼ်ၽိတ်းႁႃႉ ၵၢၼ်မၢၼ်ႇမႅၼ်ႈႁႃႉ ၼႆၵေႃႈ ႁဝ်းႁဵတ်းၵၢၼ်ၼိုင်ႈဢၼ်ၼိုင်ႈဢၼ်ၼၼ်ႉၼႆႉ ႁဝ်းလူဝ်ႇလႆႈမီးၺၢၼ်ႇ ႁႂ်ႈမေႃတႅပ်းတတ်းဝႃႈ ယေႃးၵီႇယေႃးၶဝ် ၶႂ်ႈႁူႉၵွၼ်ႇၼေႃႈ။ မိူၼ်ၼင်ႇ တေႃႈလဵဝ်ၼႆႉၼႆႉ ၶႃႈႁဝ်း ၼၢင်းသႂ်သႂ်သႅၼ်ၶဝ်ဝႃႈၼႆလႄႈ ၸၢတ်ႈၵွၼ်ႇၵေႃႈ ႁဝ်းတေလႆႈယူႇၵျွင်းမႃး ၸၢတ်ႈၼႆႉတေလႆႈယူႇႁိူၼ်းတႅၵ်ႈဢုတ်ႇတႅၵ်ႈဝႃး ႁဝ်းဝႃႈၼႆၶႃႈၵၼ်ၼေႃႈ။ လႆႈၼွၼ်းၵေႃႈ ႁဝ်းဝႃႈ ၽႃႈၽႅၼ်ႇၵေႃႈၶႅမ်ႉ ႁဵတ်းၼႆၶႃႈ ႁဝ်းဝႃႈၵၼ်ၼေႃႈ။ ၸႃႉပိူၼ်ႈၼႃႇ ႁဝ်းတူၺ်းၼႂ်းမူႇႁေႃႁိူၼ်းႁဝ်းၼၼ်ႉၶႃႈၵႃႈ။ ႁဝ်းမႃးတီႈမိူင်းပၢႆး ႁဝ်းဝႃႈလႄႈ တီႈယူႇတီႈၼွၼ်းၵေႃႈ မၼ်းၶႅမ်ႉမိူၼ်ႁိူၼ်းႁဝ်း ႁဝ်းဝႃႈၶႃႈလႄႈၼေႃႈ။ ၵူၺ်းၵႃႈ ၶႃႈသမ်ႉမီးၺၢၼ်ႇႁႂ်ႈတႅပ်းတတ်းၼၼ်ႉၼႃႇ။ ၵၢၼ်ဢၼ်ၵဝ်ဝႆႉႁိူၼ်းဝႆႉယေးၵဝ်ႁေလႄႈ ၵႂႃႇတီႈမိူင်းပၢႆး တီႈယူႇတီႈၼွၼ်းတမ်ႇၶႅမ်ႉ ၵဝ်သမ်ႉၵႂႃႇၼႆၼႆႉ မၼ်းပဵၼ်ၽွၼ်းလီဢႃႈ ၽွၼ်းၸႃႉၼႆ ၶႃႈမေႃတႅပ်းတတ်းၼၼ်ႉၶႃႈၼႃႇ။ ၸွင်ႇၸႂ်ႈ ပေႃးဝႃႈ ဢူဝ်း လူဝ်ႇၵႂႃႇၼႆ ၶႂ်ႈၶႅမ်ႉၶႅမ်ႉ ၶႅမ်ႉၶႅမ်ႉပဵင်းႁိူၼ်းႁဝ်းၵေႃႈယဝ်ႉ လူဝ်ႇၵႂႃႇ။ ၵၢၼ်ဢၼ်ၼႆႉ မၼ်းပဵၼ်ၵၢၼ်ဢၼ်မၢၼ်ႇမႅၼ်ႈ ႁဵတ်းသင်ၼႆ ပေႃးပိူၼ်ႈလႆႈထွမ်ႇထမ်း ထမ်ႇမတြႃး ၽြႃးပဵၼ်ၸဝ်ႈယဝ်ႉ ၺၢၼ်ႇပိူၼ်ႈၼႆႉ တေၵႂၢင်ႈႁေ တေၵီႈမႃးႁေ တေမီးၽွၼ်းလီၵႂႃႇတင်းၼမ်။ ၵၢၼ်ဢၼ်ၶႃႈႁဵတ်းၼႆႉ မၼ်းပဵၼ်ၵၢၼ်ဢၼ်မၢၼ်ႇမႅၼ်ႈဢေႃႈ။ ၸွင်ႇၸႂ်ႈ ၶႃႈတေႃႉထမ်း ထမ်ႇမတြႃးမႃး ၶႃႈသမ်ႉတေလႆႈၵုသူဝ်ႇ ယေႃးၵီႇၶဝ်ၵေႃႈပွင်ႇၸႂ်ၵႂႃႇ ၵႂၢမ်းဢၼ်ၶႃႈလၢတ်ႈၼႆႉၵေႃႈ ယေႃးၵီႇၶဝ်ၸူမ်းၸူမ်းသိူဝ်းသိူဝ်း ထွမ်ႇႁေ ဢေႃႈ ဢၼ်ႁဝ်းဢမ်ႇႁူႉ ႁဝ်းလႆႈႁူႉမႃးၼႆၼႆၼႆ ဢၼ်ၼႆႉၼႆႉ မၼ်းမီးၽွၼ်းလီတင်းသွင်ဢၼ် မၼ်းပဵၼ်ၵၢၼ်ၽိတ်းႁႃႉ ၵၢၼ်ထုၵ်ႇမႅၼ်ႈၼႃႇ။ ၵၢၼ်ထုၵ်ႇမႅၼ်ႈၶႃႈ။ ႁဝ်းတေႁဵတ်းၵၢၼ်ၼိုင်ႈဢၼ်ၼႆႉၼႆႉ ႁဝ်းလူဝ်ႇမေႃထတ်းသၢင်ၼႆၶႃႈဝႃႈ ယေႃးၵီႇယေႃးၶဝ်။ ၵေႃႈမႆႈ ဢၼ်ထႅင်ႈဢၼ်ၼိုင်ႈ ပေႃးၶႃႈႁေႃးတြႃး မၼ်းသမ်ႉတေၵႂႃႇတိူဝ်ႉၵူၼ်းၸၢႆးတိၵ်းတိၵ်းၼေႃႈ။ ၶႃႈၵေႃႈ ၸႂ်ႈၶႃႈ မႃးလႄႈၼႆႉ ဢၼ်တႅၵ်ႈသမ်ႉမီးပီတိ ယေႃးၵီႇၵူၼ်းၸၢႆးၶဝ်ဝႆႉလႄႈၼေႃႈ။ လႆႈၶႃႈ လႆႈၶႃႈ။ ၵႂၢမ်းမၢၼ်ႈဝႃႈတႄႉ အမှားအမှန်ကို ပိုင်းခြားဝေဖန်တတ်တဲ့ဉာဏ် ရှိဖို့လိုတယ်။ ႁဝ်းလူဝ်ႇမီးၺၢၼ်ႇ မေႃတႅပ်းတတ်းပဵၼ်ဢၼ်ၽိတ်းဢၼ်ထုၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဢဝ်ဢုပမႃႇမၼ်းတႅၵ်ႈၼႆ ၶႃႈသမ်ႉလူဝ်ႇၸီႉၼႄတီႈယမ်မၼ်းႁေ ယေႃးၵီႇၶဝ်မေႃလိၵ်ႈႁေၵေႃႈ တြႃးဢၼ်ၶႃႈလၢတ်ႈၼႆႉ ပေႃးထွမ်ႇၼႆႉ ပေႃးပွင်ႇၵႂႃႇၵမ်းလဵဝ် ဢမ်ႇလူဝ်ႇမၢႆၼႂ်းပပ်ႉဢေႃႈ ႁဵတ်းၼႆဢေႃႈ။ ၶႃႈသမ်ႉမီးတၢင်းၵတ်ႉၶႅၼ်ႇႁဵတ်းၼႆ ႁဵတ်းဝႃႈၼႆၵေႃႈၵႃႈ ၵေႃႈမႆႈ ၽြႃးပဵၼ်ၸဝ်ႈၼႆႉၼႆႉ ၽိူဝ်ႇမၼ်းၸဝ်ႈလႆႈသပ်ႉပိၺ်ႇၺုတၺၢၼ်ႇမႃးၶႃႈၼႃႇ လႆႈသပ်ႉပိၺ်ႇၺုတၺၢၼ်ႇယဝ်ႉၼႆႉ မၼ်းၸဝ်ႈမုင်ႈၸႅင်ႈတူၺ်းၵႂႃႇ မုင်ႈႁေႃႁိူၼ်းၼိုင်ႈဢၼ်ၼႆႉ မီးၵူၼ်းႁိူၼ်းယူႇဝႆႉႁႃႈႁူၵ်းၵေႃႉ သမ်ႉမၢင်မီးလီပဵၼ် သမ်ႉပဵၼ်သထေးယူႇ။ ၵူၺ်းၵႃႈ ၼႂ်းႁိူၼ်းၶဝ်ၼၼ်ႉ သမ်ႉမီးၵူၼ်းယွင်ႇၼိုင်ႈၵေႃႉ ႁဵတ်းၼႆၼႆႉ။ မီးၵူၼ်းသင်ၶႃႈၵေႃႈ။ မီးၵူၼ်းယွင်ႇၶႃႈ။ ၵူၼ်းယွင်ႇ။ ၵမ်းၼႆႉ မိူဝ်ႈၵႆႈ ပရိသတ်ႉသမုပ်ႉပၢတ်ႈၶႃႈဝႃႈၼႆၼႆႉ ယူႇလၢႆလၢႆႁေ မၼ်းယွင်ႇၼႆႉ မီးၽဵင်ႇထုင်းမၼ်းၼႃႇ၊ မၼ်းမီးလွင်ႈတၢင်းမႃးၼႆႉ မၼ်းမီးဢီႈသင်ၶႃႈ။ မီးလွင်ႈတၢင်းမၼ်းၶႃႈ။ မီးလွင်ႈတၢင်းမႃး။ ၽိူဝ်ႇၽြႃးပဵၼ်ၸဝ်ႈ ဢဝ်သပ်ႉပိၺ်ႇၺုတၺၢၼ်ႇတူၺ်း ဢေႃႈ ၵူၼ်းႁိူၼ်းၶဝ်ၸိူဝ်းၼႆႉ ႁၢင်ႈလီႁၢင်ႈငၢမ်းပႃး မၼ်းႁၢင်ႈလီ ဢေႃႈ ပိူၼ်ႈသမ်ႉပဵၼ်ၵူၼ်းလီထမ်ႇမတႃႇ မၼ်းသမ်ႉပဵၼ်ၵူၼ်းယွင်ႇ ၵွပ်ႈသင်ဢေႃႈၼႆ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇႁႂ်ႈတူၺ်းဢဝ်ၶႃႈလႄႈ။ ပေႃးၽြႃးပဵၼ်ၸဝ်ႈ ဢဝ်ၺၢၼ်ႇတူၺ်းၵႂႃႇယဝ်ႉၼႆ ဢၵျွင်းဝႃႈ မၼ်းၵေႃႉဢၼ်ယွင်ႇၼၼ်ႉ မၼ်းၵေႃႈပဵၼ်ၵူၼ်းမႃးၸၢတ်ႈၼိုင်ႈ မၼ်းသမ်ႉႁဵတ်းသင်ၼႆ ဢွၵ်ႇဢွၵ်ႇမႃးဝႃႈ။ ႁဵတ်းၼႆၼႆႉ မၼ်းႁဵတ်းသင်ၶႃႈၵေႃႈ။ ဢွၵ်ႇဢွၵ်ႇမႃးၶႃႈ။ မၼ်းဢွၵ်ႇဢွၵ်ႇဝႃႈ ယွၼ်ႉၶဝ်ၵေႃႈၵေႃႈၼေႃႈ။ ဢၼ်ဢွၵ်ႇဢွၵ်ႇၼၼ်ႉ ပေႃးဝႃႈဢွၵ်ႇယဝ်ႉၼႆၼေႃႈ ဢမ်ႇၸႂ်ႈၶႃႈ။ ပေႃးဝႃႈဢွၵ်ႇယဝ်ႉၼႆ ၵူၼ်းႁဝ်းၼႆႉ ပေႃးႁဝ်းဢွၵ်ႇၸိူင်ႉၼၼ်ယဝ်ႉၼႆ မၼ်းပႆတၢင်းၵႂႃႇၼႆႉ မၼ်းၵႂႃႇတီႈၵျွင်းမုၼ်ၸဝ်ႈႁႃႉ၊ မၼ်းၵႂႃႇတီႈပၢင်မိူၵ်ႈႁႃႉ၊ ၵႂႃႇတီႈပၢင်မိူၵ်ႈၶႃႈ။ ၵႂႃႇတီႈပၢင်မိူၵ်ႈ ၵူၼ်းၸၢႆးၵေႃႈ ဢမ်ႇဢွၵ်ႇႁႅင်းၼေႃႈ သဵင်။ ဢေႃႈၶႃႈ။ ႁဝ်းဝူၼ်ႉတူၺ်းၼၼ်ႉၶႃႈ ႁဝ်းဢမ်ႇဝႃႈႁင်းၽႂ်ၶႃႈလႄႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ႁဝ်းလူဝ်ႇမီးၺၢၼ်ႇႁဵတ်း တႅပ်းတတ်းတူၺ်းၼၼ်ႉၼႃႇ။ ပေႃးဝႃႈ ဢွၵ်းဢွၵ်းဢဝ်ၼႆ ပေႃးမၼ်းႁၼ်မုၼ်ၸဝ်ႈ ပေႃးပၢႆႈၵမ်းလဵဝ်ၶႃႈ။ တေႃႇပေႃးၵႂႃႇၵျွင်းၵေႃႈ ပေႃးမၼ်းဢွၵ်းဢွၵ်းဝႆႉ မၼ်းမီးသႅဝ်မၼ်းဢိတ်းဢိတ်း တေဢမ်ႇႁတ်းၸမ်မုၼ်ၸဝ်ႈၶႃႈလူး။ ၸႂ်ႈၶႃႈ။ ၸႂ်ႈၶႃႈ။ မၼ်းပဵၼ်ၸိူင်ႉၼၼ် မၼ်းၶႂ်ႈယူႇၵႆ မၼ်းၶႂ်ႈယူႇၵႆ ႁဝ်းထတ်းသၢင်တူၺ်းၼၼ်ႉၶႃႈၼႃႇ။ ၸႂ်ႈၶႃႈ။ ၵေႃႈမႆႈ ပေႃးဝႃႈဢွၵ်းဢွၵ်းယဝ်ႉၼႆ ၸႂ်ႁဝ်းၼႆႉၼႆ မၼ်းဢွၵ်ႇမႃးၼႆၼႆ မၼ်းၶႂ်ႈၵႂႃႇဢၼ်ႁၢႆႉဢၼ်မိူၵ်ႈလွၼ်ႉလွၼ်ႉၶႃႈဢေႃႈ။ မၼ်းၶႂ်ႈၵႂႃႇတီႈၸိူင်ႉၼၼ်ၼေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ မၼ်းၶႂ်ႈၵႂႃႇတီႈဢၼ်တေဢူၼ်ႈဢွၼ်ႇယဵၼ်ငႄႈၼႆႉ။ ပေႃးဝႃႈဢွၵ်းဢွၵ်းယဝ်ႉၼႆ ၵေႃႉဢၼ်ဢွၵ်းဢွၵ်းၼၼ်ႉၼႆႉ ႁဝ်းၼႆႉ ယၢမ်ႈၽိတ်းမၼ်းႁေ ပေႃးႁဝ်းႁဵတ်းၽြႃးတြႃးယူႇႁင်းၵူၺ်းၵေႃႈ ယူႇလၢႆလၢႆ မၼ်းမၵ်းမၢႆႁဝ်းပဵၼ်ၽူႈၶဵၼ်မၼ်းဢေႃႈ။ ႁဵတ်းၼႆၵေႃႈမီးဢေႃႈ။ မၼ်းႁဝ်းထၢင်ႇယၢမ်ႈၽိတ်းၵၼ်ႁေ ပေႃးႁဝ်းၵႂႃႇႁဵတ်းၽြႃးတြႃးယူႇၵေႃႈ မၢႆႁဝ်းပဵၼ်ၽူႈၶဵၼ်မၼ်းၸိူင်ႉၼႆၶႃႈဢေႃႈ။ ယေႃးၵီႇယေႃးၶဝ် ၵႄႈလၵ်းဢၼ်ဢွၵ်းဢွၵ်းၼႆႉ ႁဝ်းဝူၼ်ႉ ႁဝ်းဢွၼ်ၵၼ်ၶိုၼ်းတူၺ်းဢိတ်းၶႃႈ။ ပေႃးဝႃႈဢွၵ်းဢွၵ်းယဝ်ႉၼႆ မဝ်းယဝ်ႉၼႆၵေႃႈ တၢင်းႁူႉမၼ်းၼႆႉၼႆ ဢၼ်မၢၼ်ႇမႅၼ်ႈၼႆႉ မၼ်းဢဝ်ၶႃႈ။ မၼ်းဢဝ်ဢၼ်မိူၵ်ႈဢၼ်ႁၢႆႉ သဵင်မၼ်းၵေႃႈတေၵႅမ်ႈတေၽိတ်းပိူၼ်ႈၼၼ်ႉၼႃႇ။ ဢၼ်ၵပ်းၵၢႆႇလူၺ်ႈဢွၵ်းဢွၵ်းၼႆႉ တပႄးပေႃႈႁဝ်းမီးၵေႃႉ ၸိုဝ်ႈမၼ်းဝႃႈ လုင်းမႁႃႇၺူဝ်ႇၼႆ ယေႃးၵီႇယေႃးၶဝ် ၸိုဝ်ႈမၼ်းဝႃႈ လုင်းမႁႃႇၺူဝ်ႇၼႆဢေႃႈ။ သႂ်ႇၵႂႃႇသႂ်ႇမႃး ပိူၼ်ႈၶိုၼ်းတၢင်ႇၸိုဝ်ႈမၼ်းဝႃႈႁိုဝ်ၼႆ ပိူၼ်ႈၶိုၼ်းတၢင်ႇၸိုဝ်ႈမၼ်းဝႃႈ လုင်းမႁႃႇၺူဝ်ႇတၢင်းႁၢမ်း ဝႃႈၼႆဝႃႇ။ မၼ်းမႃးႁဵတ်းတပႄးပေႃႈႁဝ်းမႃးၶဵတ်းၵၼ်တြႃး ၵူႈပွၵ်ႈတႄႉၶႃႈပဵၼ်မႁႃႇၺူဝ်ႇ သႂ်ႇၵႂႃႇသႂ်ႇမႃး ပိူၼ်ႈတၢင်ႇၸိုဝ်ႈၶႃႈ လုင်းမႁႃႇၺူဝ်ႇတၢင်းႁၢမ်းၼႆ ႁဵတ်းသင်လႃႇၼႆ ၶႃႈတႄႉၶႃႈမေႃဢွၵ်းဢွၵ်း ပေႃႈသြႃႇ ဝႃႈ ၵူၺ်းၵႃႈတေႃႈလဵဝ်တႄႉၶႃႈပႅတ်ႈမူတ်းယဝ်ႉၶႃႈဝႃႈ။ ပေႃးဝႃႈၶႃႈဢွၵ်းဢွၵ်းယဝ်ႉၼႆ လိူတ်ႈၶႃႈၼႆႉႁၢႆႉၼႅၼ်ႈ ၶႃႈသမ်ႉမေႃၽိတ်းပိူၼ်ႈ မေႃမၢင်ပိူၼ်ႈ ဝႃႈ ၸွင်ႇၸႂ်ႈတႄႉၶႃႈ။ ပေႃးဢွၵ်းဢွၵ်းၼႆ ၵႆႉပျေႃႇ ၵႆႉၽိတ်းပိူၼ်ႈၼႃႇ။ ၵမ်ႈၽွင်ႈၼႆႉ ၶဝ်မေႃၽိတ်းပိူၼ်ႈၼၼ်ႉၶႃႈၼႃႇၼေႃႈ။ ပေႃးၽိတ်းပိူၼ်ႈၼႃႇ မၢင်ပိူၼ်ႈၼႃႇ ၶႃႈၼႆႉ ပေႃးဝႃႈၶႃႈမဝ်းလဝ်ႈ ၶဝ်ႈဝၢၼ်ႈႁဝ်းမႃးယဝ်ႉၼႆ ၽႂ်ႁၼ်ၵေႃႈၼႆ ၶႃႈၽိတ်းဢေႃႈ ၶႃႈႁႅမ်သႂ်ႇတိၵ်းတိၵ်း။ ပိူၼ်ႈၵေႃႈဝႃႈ ၶၼ်ၽိတ်းမၼ်းၵူၼ်းမဝ်းလဝ်ႈၼႆ ပေႃးၶႃႈမဝ်းလဝ်ႈၼႆ ပိူၼ်ႈပၢႆႈပႅတ်ႈဢေႃႈဝႃႈ။ လိုၼ်းသုတ်းမႃး ၶႃႈဢမ်ႇၸၢင်ႈၽိတ်းၽႂ်ၼႆ ၸွမ်းတၢင်းၼႆႉ မႃၼွၼ်းဝႆႉၼႆၼႆႉ ၶႃႈတင်းပိတ်ႉပၼ်မႃယူႇၼႆဝႃႈ ၶႂ်ႈႁႂ်ႈပေႃးၵၼ်ၼေႃႈ။ ဝၢႆးမၼ်းမႃးၼႆဝႃႈ ပေႃးဝႃႈၶႃႈမဝ်းလဝ်ႈႁေၵေႃႈ ၶႃႈဢွၵ်းဢွၵ်းႁေမႃးၼႂ်းဝၢၼ်ႈႁဝ်း ဢိူဝ်ႈ မႃးလႄႈ ၽႂ်ႁၢႆႉ ၽႂ်ၶႂ်ႈၸၢမ်းတူၺ်းဢႃႈ မႁႃႇၺူဝ်ႇၼႆႉ မီးၵေႃႉလဵဝ်ၵူၺ်းၼႆ မႃးလႄႈၼႆ ပေႃးဝႃႈၼႆၼႆ မႃငိၼ်းသဵင်ၶႃႈၵူၺ်းၼႆ မႃပေႃးပၢႆႈဢဝ်ဢႃႈ။ ၽႅဝ်ၼႆ မႃၵေႃႈၸွမ်းပိတ်ႉႁေလႄႈ ပိူၼ်ႈၸင်ႇဝႃႈ မႁႃႇၺူဝ်ႇတၢင်းႁၢမ်းၼႆဝႃႈ ယေႃးၵီႇယေႃးၶဝ်။ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၵေႃႈမႄႈ ပေႃးဝႃႈဢွၵ်းဢွၵ်းယဝ်ႉၼႆ မၼ်းၶႂ်ႈႁဵတ်းမိူၵ်ႈၵမ်ႈၼမ်ၶႃႈဢေႃႈ။ ၸွင်ႇၸႂ်ႈ။ ဝၢႆးၼႃႈ ၶဝ်ၵိၼ်တႄႉ မိူဝ်ႈဝၼ်းဢၼ်ၶဝ်ၵိၼ်ၼၼ်ႉတႄႉ ဢလူဝ်း ၶဝ်မႃးႁူႉတူဝ်ႁူႉၶိင်းႁၢင်ႈ လူမ်ႉလူမ်ႉလုၵ်ႉလုၵ်ႉၵေႃႈဢမ်ႇၸဵပ်း။ ၵမ်းၼႆႉ ပေႃးဝႃႈမိူဝ်ႈၽုၵ်ႈမႃးယဝ်ႉၼႆ မဝ်းလဝ်ႈ လဝ်ႈၶဝ်ၼၼ်ႉပဵဝ် တူဝ်ၶဝ်ၵေႃႈၸဵပ်း တူဝ်ၸဵပ်းၶိင်း ငိူဝ်ႈဢိုပ်းဢိုပ်း ပေႃးတၼ်းၼင်ႈတႃႉတူၵ်းၼမ်ႉဢႃႈ ၼၼ်ႉၼႃႇၶႃႈ။ ႁူဝ်ပေႃးလူၺ်ႈလိူၵ်ႈၵိူဝ်ႇ ပႆၶိုၼ်းဝႃႈ ဢလူဝ်း ႁူဝ်ၵဝ်ၶႆႈ မႃးမိပ်ႇပၼ်ၵေႃႈလူးၼႆၼႃႇ။ ႁဝ်းၵေႃႈယၢမ်ႈမီးၽူဝ်ဢၼ်ဢွၵ်းဢွၵ်းၼၼ်ႉၼႃႇ ယေႃးၵီႇယေႃးၶဝ်ဢႃႈၼေႃႈ။ ပဵၼ်ၼၼ်ၼႃႇ မိပ်ႇၶႃႈၵေႃႈၼႆၼၼ်ႉ။ ၵႄႈလၵ်းဝႃႈ ပေႃးဝႃႈမဝ်းလဝ်ႈၼႆ မၼ်းႁဵတ်းဢၵုသူဝ်ႇၵမ်ႈၼမ်ဢေႃႈ။ ၸွင်ႇၸႂ်ႈၶႃႈ။ ဢၼ်ၶႃႈဝႃႈၼႆႉ ပေႃးႁဝ်းတၢႆၵႂႃႇ ႁဝ်းတေလႆႈၵုသူဝ်ႇလႄႈဢၵုသူဝ်ႇဝႆႉၼႃႇ။ ပေႃးမဝ်းလဝ်ႈၼႆႉ မၼ်းႁဵတ်းဢၵုသူဝ်ႇၵမ်ႈၼမ်ဢေႃႈ။ ၵႄႈလၵ်းၼႆႉ မႃးပွၵ်ႈၶႃႈထၢမ် ၸဝ်ႈသြႃႇသုၶမ်းဢေႃႈ။ ၸဝ်ႈသြႃႇသုၶမ်းဢိူၺ်း ပေႃးႁဝ်းၵႂႃႇပီႈၼွင်ႉ ၵႂႃႇၼႄတြႃးၵူႈမိူင်းမိူင်းၼႆႉၼႆႉ ၶႃႈတပႄးၶဝ်ႁၼ်ၼႆႉတႄႉ ႁႅင်းမႄႈယိင်းၼႆႉၼမ်မၼ်းၼမ်ဢေႃႈ။ ၵူၼ်းၸၢႆးၼႆႉ ၶဝ်ၵႂႃႇလႂ်မူတ်း ၶဝ်ဝႃႈၼႆၼႆႉ။ ပေႃးဝႃႈပၢင်တြႃးၼိုင်ႈပၢင်ၼႆႉ ပေႃးဝႃႈတေလီပျေႃႇၵႄႈ ဢၼ်ႁဝ်းဢမ်ႇႁူႉၵေႃႈ ပိူၼ်ႈမႃးသပ်းလႅင်းၼႄႁဝ်း ယဝ်ႉၵေႃႈ ႁဝ်းမႃးတူၺ်းၶိုၼ်းတူဝ်ႁဝ်းၵေႃႈ ဢႃႇယုင်ႇတၢၵ်ႈႁူဝ်မိူင်းသႂ်မႃး ႁဝ်းပေႃးဝႆႈၽြႃးၼင်ႈထမ်ႇမတြႃး ပေႃးၼင်ႈတြႃးယဝ်ႉၼေႃႈ တၢင်းၵိၼ်တၢင်းယမ်ႉၵေႃႈ ပိူၼ်ႈပေႃးႁဵတ်းပၼ်ၵူႈမဵဝ်းၵူႈမဵဝ်းဢေႃႈၼေႃႈ။ ႁဝ်းယူႇႁိူၼ်းႁဝ်းၼႆႉၼႆႉ လုၵ်ႈႁဝ်း ၵမ်းပႆႇလုၵ်ႉလႄႈ ႁဝ်းၵေႃႈပဵၼ်မႄႈပဵၼ်ဢူႈၼႆႉလႄႈ လုၵ်ႉဢၼ်တၢင်းၸႂ်ႈႁႃႉ။ ႁဝ်းလႆႈႁဵတ်းၵိၼ်ႁင်းၵူၺ်းႁဝ်း ၵႃႈၼႆႉၼႆႉ ပိူၼ်ႈႁဵတ်းပၼ်ၶႅမ်ႉမႃးၶႅမ်ႉဢေႃႈ။ ယဝ်ႉၵေႃႈ ပေႃးယဝ်ႉၵေႃႈ ၶိုၼ်းမႃးၼင်ႈတြႃး ပိူၼ်ႈၵေႃႈသွၼ်ပၼ်ႁဝ်းထႅင်ႈ ၺၢၼ်ႇႁဝ်းၼႆႉၵေႃႈ လႆႈပွင်ႇပေႃႇပဵၼ်မႃး ၵူႈမဵဝ်းၵူႈမဵဝ်း။ ၶဝ်ႈယၢမ်းၵိၼ်ၶဝ်ႈၵေႃႈ ၸဝ်ႈတႃႇၼၶဝ် ပိူၼ်ႈႁႃမႃးတင်းပီတင်းပီၼႆႉ ပိူၼ်ႈသိုဝ်ႉၸႂ်ႉတႃႇသုၼ်ႇတူဝ်ပိူၼ်ႈ ပိူၼ်ႈသိုဝ်ႉၶမ်း ပေႃးတေလႆႈၼိုင်ႈၶႂၢႆးၼိုင်ႈၵႅမ်ႇ ယေႃးၵီႇယေႃးၶဝ်ဢႃႈ ပိူၼ်ႈထၢမ်ဝႃႈ ဢေႃႈ ၵႂႃႇၸွႆႈၶဝ် မႃးႁဵတ်းၵၢၼ်လီဝႃႈ ပိူၼ်ႈပႆႇမႃးလဵင်ႉႁဝ်း ၵူၼ်းဢၼ်ႁုင်ၸိူဝ်းၼၼ်ႉၵေႃႈ မၢင်ႉမၢင်ႉမႅတ်ႈမႅတ်ႈ ၼမ်ႉထုၵ်ႇၵိူဝ်ထိုင်ႁဵတ်းပၼ်ႁဝ်း လူဝ်ႇၵႂႃႇၼင်ႈႁႂ်ႈၵိၼ်ၶဝ်ႈပိူၼ်ႈႁေ ၶိုၼ်းမႃးထွမ်ႇတြႃး ၶိုၼ်းမႃးၼင်ႈႁေထွမ်ႇတြႃးပျေႃႇပျေႃႇလႄႈ ႁဵတ်းသင်ၵူၼ်းၸၢႆးပေႉဢေႇ ၶဝ်ပေႉၵႃႈလႂ်ၶႃႈမႃး ၶႃႈဝႃႈၼႆဢႃႈ။ ၸဝ်ႈသြႃႇသုၶမ်းၵေႃႈ ပဵၼ်ၵူၼ်းၸၢႆးၵေႃႈလႄႈၼေႃႈ မၼ်းၵေႃႈသမ်ႉတေၶႂ်ႈသရေႇတူၵ်းယူႇ မၼ်းလၢတ်ႈၶႃႈ ဝႃႈမၼ်းလႆႈႁူႉၵႃႈ ဝႃႈၼႆဝႃႈ မၼ်းၵေႃႈလၢတ်ႈၶႃႈ ႁဵတ်းသင်လႄႈၵူၼ်းၸၢႆးဢေႇ မၼ်းၵေႃႈပၼ်ၶေႃႈတွပ်ႇၼေႃႈ။ ပေႃးဝႃႈတႄႉတႄႉ ပွႆးပၢင်ၼႆႉ မၼ်းလီပျေႃႇၼႆၼႃႇၼႆႉ။ လီပျေႃႇၶႃႈ။ ၼမ်ႉဢၢပ်ႇသူၸဝ်ႈ သူလႆႈတဵၵ်းၶႃႈ။ လႆႈတဵၵ်းၶႃႈ။ ၶဝ်ႈလႆႈႁုင်ဢႃႈ။ လႆႈႁုင်ၶႃႈ။ ပိူၼ်ႈလဵင်ႉပၼ်ႁဝ်းၼႆႉ ၶဝ်ႈဢုၼ်ႇၽၵ်းဢုၼ်ႇၸႂ်ႈၶႃႈ။ ၸႂ်ႈၶႃႈ။ ဢၼ်ၼႆႉၼႆႉ သမ်ႉမႃးဢေႇ ၽိူဝ်ႇၵမ်းၼႆႉ ၶႃႈႁူႉဢႃႈ တီႈၵူၼ်းၸၢႆးၵၢၵ်ႇၼမ်ၼႆႉ ၶႃႈၸူးၵႂႃႇၸွမ်းၸဝ်ႈသြႃႇသုၶမ်းမႃး ၵူႈမိူင်းမိူင်းၶႃႈ ပၼ်ႇၸွမ်းၸဝ်ႈသြႃႇသုၶမ်းမႃးၼႆႉ မီး 20 ပီဢႃႈ။ ၽိူဝ်ႇၵႂႃႇမိူင်းသၢတ်ႇၼႆႉၼႆႉ ပိူၼ်ႈႁွင်ႉႁဝ်းၵႂႃႇႁေႃးတြႃးၼႂ်းထွင်ႇဢေႃႈ၊ တီႈၼႂ်းတူၵ်းထွင်ႇၼၼ်ႉ ၼႂ်းထွင်ႇၼၼ်ႉ ပိူၼ်ႈၵႂႃႇႁေႃးတြႃးၼႂ်းထွင်ႇၼႆႉ တီႈၶႃႈၵႂႃႇႁေႃးၼႆႉၼႆႉ မႄႈယိင်းမီး 80 ၵူၼ်းၸၢႆးသမ်ႉမီး 200။ ၵမ်းၼႆႉ ၽိူဝ်ႇႁဝ်းၶိုၼ်းမႃးလႃႈသဵဝ်ႈ လူမုၵူႇၺီႇ ဢတိၼ်းၶဝ် ၶဝ်သမ်ႉၶိုၼ်းဝႃႈ ႁေႃးတြႃးၼႂ်းထွင်ႇ ၶဝ်သွင်ၵေႃႉပီႈၼွင်ႉၼႆႉ ပီႈၼၢင်းမၼ်းႁေႃးပၼ်ၵူၼ်းယိင်း ၼွင်ႉႁေႃးပၼ်ၵူၼ်းၸၢႆးတူၵ်းထွင်ႇၼႆႉ ႁဝ်းၵေႃႈၵႂႃႇၵမ်းၼႆႉ မႄႈသြႃႇႁေႃးၶဝ်ႈထွင်ႇၼၼ်ႉၼႃႇ ၽိူဝ်ႇၵႂႃႇႁေႃးတြႃးၼႆႉ မႄႈယိင်းဢၼ်မႃးထွမ်ႇ မႄႈယိင်းဢၼ်တူၵ်းထွင်ႇၼႆႉတႄႉ မီး 200 ပုတ်ႉထၽႃႇသႃႇၼႆႉ မီး 160 မႄႈသြႃႇလႆႈႁေႃးပၼ် 160 ၸဝ်ႈသြႃႇၵႂႃႇႁေႃးၼႆႉ ဢဝ် ၵမ်းလႂ်ၵေႃႈ ၸဝ်ႈသြႃႇႁဝ်းပႆႇပေႃႇမႃး ၶႃႈတႄႉၶႃႈႁေႃးယဝ်ႉလႄႈ ၼႂ်းမွင်းတဵမ်တဵမ် ၽိူဝ်ႇၵမ်းၼႆႉဝႃႈ ၶႂ်ႈလႆႈဢႃႈ ယႃႇပေၵၢဝ်ႇၶဝ် ၶႃႈတေႁၼ်ၼႃႇႁၢင်ႈၵူၺ်း ၵမ်းၼႆႉ ၽိူဝ်ႇၶႃႈၵႂႃႇၼႆႉ ႁဝ်းၸူးၵႂႃႇယွၼ်းၶႂၢင်ႉတီႈ ယႄးၶဝ်ၼေႃႈ ႁဝ်းၶႂ်ႈၵႂႃႇတီႈၼွင်ႉၸၢႆးႁဝ်း မၼ်းႁေႃးဝႆႉ ႁဵတ်းသင်မၼ်းပႆႇယဝ်ႉ။ ဢဝ်ၸွင်ႇဝႃႈ ၵူၼ်းတူၵ်းထွင်ႇ ၵူၼ်းၸၢႆးၼႆႉ မီး 1600 မီး 1600 မႄႈယိင်းသမ်ႉမီး 200 ၼၼ်ႉလႄႈ သမ်ႉမီးမၢၼ်ႈႁေတႆး ဢၼ်ႁူႉၵႂၢမ်းမၢၼ်ႈယူႇတၢင်းၼႆႉ ႁူႉၵႂၢမ်းတႆးယူႇၼၼ်ႉ ၸဝ်ႈသြႃႇၵေႃႈႁေႃးပၼ်မၢၼ်ႈယဝ်ႉ တဵမ်ၼိုင်ႈမွင်းဢႃႈ ၶိုၼ်းမႃးႁေႃးပၼ်တႆး ၶႃႈႁူႉယဝ်ႉ တီႈၵူၼ်းၸၢႆးၵႂႃႇၼႆႉ ၸွင်ႇၶဝ်ၵႂႃႇၼႂ်းထွင်ႇ ၼႆႉ ၼႆႉ ဢလူဝ်း ၽၵ်းတူၵျွင်းၼႆႉ ပိူၼ်ႈဢမ်ႇၶတ်းသေႃးမၼ်းၼေႃႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ လူဝ်ႇႁႂ်ႈၵူၼ်းၸၢႆးၶဝ်မႃးၼင်ႈတြႃးဝႆႉ ၶဝ်မႃးမႃးၼႆႉ ယေႃးၵီႇယေႃးၶဝ် ၽိူဝ်ႇဢၼ်တူၵ်းထွင်ႇၸိူဝ်းၼၼ်ႉ ၶႃႈၵႂႃႇထၢမ်ၶဝ် ႁဵတ်းသင်လႄႈ သူသမ်ႉမႃးၶဝ်ႈထွင်ႇလႃႇ ဢၢႆႈဢွၼ်ႇၵေႃႉၼႆႉ ၶႃႈၵႂႃႇထၢမ် ႁဝ်းၵႂႃႇတၢင်းပူႇတႃႇဢူဝ်ႇပုၼ်ႉ ဢူဝ်း မႃးႁၢင်ႈလီပေႃးတၢၼ်ႇၼႆႉ ႁဵတ်းသင်လႄႈ မႂ်းသမ်ႉမႃးတူၵ်းထွင်ႇလႃႇၼႆႉ မႂ်းပဵၼ်ဢမူႉသင် ၶႃႈထၢမ် ဢဝ်ၵူၼ်းတၢႆ ၶဝ်ဝႃႈၼႆဝႃႈ။ ၶႃႈၸဝ်ႈ ဢူဝ်း ဢသၢၵ်ႈမႂ်းတိုၵ်ႉလႆႈ 25 ဝႆႉ မႂ်းသမ်ႉတူၵ်းလႆႈလၢႆပီဢႃႈ။ ၶႃႈတူၵ်းလႆႈ 9 ပီယဝ်ႉဢႃႈ။ မိူဝ်ႈၶႃႈတူၵ်းထွင်ႇၼၼ်ႉ ဢသၢၵ်ႈၶႃႈမီး 16 ဝႃႈ။ တင်းၼႃႈၶဝ် ၼႃႈဝႃႈ ၼွင်ႉၸၢႆးဢူႈၶဝ် ၶဝ်ပဵၼ်ဢၢႆႈယွႆႈ ၶဝ်ဢမ်ႇပေႃးပိူင်ႈၵၼ် ႁၢမ်ႈၵိၼ်လဝ်ႈဢႃႈ။ ပိူဝ်ႈတႄႉၸႃႉတႄႉ ပျေႃႇပျေႃႇႁႂ်ႈၵိၼ်ဝႃႈ မဝ်းလဝ်ႈမႃးၼႃႇ။ ဢွၵ်းဢေႃၼႆႉ ဢၼ်လီၼႆႉ သူင်ႇသတၢင်ႇပၼ်တိၵ်းတိၵ်းဢဝ်လႄႈၼေႃႈ။ ဝႃႈႁဵတ်းၼႆလႄႈ ၵဝ်ၵမ်ႉမႂ်းၵမ်ႉ ၽိတ်းၵၼ်ဝႃႈၼႆ။ ၽိတ်းၵၼ်ၼႃႇ ၵိၼ်လဝ်ႈၽိတ်းၵၼ် မၢင်ၵၼ်ၼႃႇ ဝႃႈမၢင်ၵၼ်ၵေႃႈ လၵ်ႉၽႃႈတုင်းလူင်ၼႆ မႃးၽၼ်းပၼ်ၼႃႈၶဝ်တၢႆၶဝ်ဝႃႈၼႆ။ ၸူဝ်ႈလႆႈမႃးတူၵ်းထွင်ႇ ပေႃးၵွမ်ႉၶႃႈတႄႉ ၶႃႈႁိုဝ်ၵႂႃႇႁဵတ်း ၶႃႈၵိၼ်လဝ်ႈမဝ်းဝႃႈ ၵွပ်ႈလဝ်ႈဝႃႈ။ ဢေႃႈ ဢၵျွင်းဝႃႈ ၶဝ်ဢွၵ်းဢွၵ်းတိၵ်းတိၵ်းလႄႈၼႆၼေႃႈ ၶဝ်ၵေႃႈလိူၵ်ႈၵႂႃႇၼႂ်းထွင်ႇ ၽၵ်းတူထွင်ႇၼႆႉ မႃးတဵင်ႈၶတ်းဝႆႉပဵၼ်လၢႆၸၼ်ႉလၢႆၸၼ်ႉဢေႃႈ။ ႁဵတ်းသင်လႄႈ ၶဝ်ၵႂႃႇၶဝ်ႈၼႂ်းၼၼ်ႉၼမ်ၼမ် ၶဝ်ဝႃႈၼႆဢႃႈ။ ၶႃႈၶႂ်ႈၽိတ်းမွၵ်ႇ ၵူၼ်းၸၢႆးၶဝ် မႃးၼႂ်းၼႆႉလူး ၽၵ်းတူၵေႃႈပိူၼ်ႈၶတ်း ၼမ်ႉဢၢပ်ႇၵေႃႈပိူၼ်ႈႁဵတ်းပၼ်ၶႅမ်ႉၶႅမ်ႉ ထိုင်ၶိင်ႇၵိၼ်ၶဝ်ႈၵေႃႈပိူၼ်ႈပၢႆးပၼ်ၼႆၵၼ်ၼေႃႈ။ ဢၼ်ၼႆႉၼႆႉ ႁဵတ်းသင်လႄႈ ၵူၼ်းၸၢႆးမႃးၵေႃႈဢမ်ႇႁူႉၶႃႈ ဝႃႈၼႆ။ ယေႃးၵီႇယေႃးၶဝ် ၵမ်းၼႆႉ ပေႃးဝႃႈႁဝ်းႁူႉၸိူင်ႉၼၼ်ယဝ်ႉၼႆ ပေႃးဝႃႈႁဝ်းမီးၺၢၼ်ႇမေႃတႅပ်းတတ်းဝႃႈ ဢေႃႈ ဢၼ်ၵိၼ်လဝ်ႈၼႆႉ မၼ်းလီ ပေႃးတၢႆယဝ်ႉ လႆႈၵႂႃႇငရၢႆးဢေႃႈ လႆႈၵႂႃႇၵႃႈလႂ် ငရၢႆးဢေႃႈ။ ႁဝ်းယူႇတီႈမိူင်းၵူၼ်းၼႆႉ ဢၼ်ႁဝ်းၵိၼ်ၼမ်ႉဢွၵ်းဢွၵ်းၼၼ်ႉၵေႃႈ မၼ်းလိူတ်ႇလိူတ်ႇမႆႈမႆႈဢေႃႈ ဢမ်ႇလိူတ်ႇဢႃႈ။ ၶႃႈတူၺ်းၶဝ်ၵိၼ်ၼႃႇ မႃးၵိၼ် ဢွၵ်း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  တႅင်ႈ ပေႃးၵိၼ်လဝ်ႈၵေႃႈ ၸႂ်ၵေႃႈၵူတ်ႉဢႃႈ ပႆၵႂႃႇဝႃႈ မႂ်ႇသုင်မိူင်းတႆး ၽႆးမႆႈမိူင်းပိူၼ်ႈ ႁဵတ်းဝႃႈၼႆလႄႈ ပေႃးၵႂႃႇဢွၵ်ႇၸႂ်ယွၵ်းဢေႃႈ ဢမ်ႇၸႂ်ႈ ႁဝ်းၼႆႉ သမ်ႉၶႂ်ႈႁႂ်ႈလီဝႃႈ ၽႆးတႄႉႁႂ်ႈမႆႈမိူင်းပိူၼ်ႈ ႁဝ်းမၼ်းၼႆႉ မႂ်ႇသုင်မိူင်းတႆး ၽႆးမႆႈမိူင်းပိူၼ်ႈ ၼၼ်ႉၵေႃႈ ပေႃးပဵၼ်ၸႂ်ၵူတ်ႉဢေႃႈ ဢမ်ႇၸႂ်ႈၶႃႈ ယွၵ်းၵႂႃႇ ဢၼ်ႁဝ်းၵႆႉႁဵတ်းၼႆႉၶႃႈ တွင်းႁႂ်ႈၼႆႉ ၵေႃႈမႆႈ ပေႃးမႃးဢွၵ်းဢေႃႈၼႆၵေႃႈ ႁႂ်ႈၼႆႉ မိူဝ်ႈပႆႇဢွၵ်းတႄႉ ၼႃႈယုမ်ႉ မႂ်ႇသုင်မိူင်းတႆး ၽႆးမႆႈမိူင်းပိူၼ်ႈ ႁႂ်ႈၼႆႉ ဢွၵ်း ဢွၵ်း ၼႆႉလႄႈ ၶဝ်ႈယၢပ်ႇၶဝ်ႈယဵၼ်ဢေႃႈၼေႃႈ ၸႂ်ႈၶႃႈ ၵိၼ်ငၢႆႈဝႃႈ ၸွင်ႇၸႂ်ႈယၢမ်ႈၵိၼ်မႃး ယၢမ်ႈဢွၵ်းဝႃႈ ၶဝ်ႈယၢပ်ႇဢႃႈ ၶဝ်ႈယၢပ်ႇဢႃႈ ၶဝ်ႈဢၼ်ၼႆႉ ပေႃးႁဵတ်းၼၼ်ယဝ်ႉ သမ်ႉၶိုၼ်းလႆႈဢဝ်ၼမ်ႉၵတ်းၼႆႉ ၶိုၼ်းသႂ်ႇ ၵေႃႈႁဵတ်းၼႆလႄႈ။ ၶဝ်ဝႃႈ မၼ်းလိူၵ်ႈလိူၵ်ႈမႆႈမႆႈ ဝႃႈၼၼ် ၶဝ်ၵိၼ်ၼႆႉ ၶဝ်ၵွၼ်ႇၼႆႉ။ ၵမ်းၼႆႉ ဢၵျွင်းဢၵျူဝ်း ဢၼ်ႁဝ်းႁဵတ်းၼၼ်ႉ ဢၼ်ႁဝ်းၵိၼ်ၼမ်ႉလိူတ်ႇၼမ်ႉမႆႈလူင်ၵႃႈၼႆႉၼၼ်ႉ ၼႃႈပေႃးမီႇပေႃးမၢင်ၼၼ်ႉ ႁဝ်းသမ်ႉၶႅမ်ႉၵျႃႉဝႃႈ ၵမ်းၼႆႉ သမ်ႉၶႅမ်ႉဢီႈသင်ဢႃႈ သမ်ႉၵႃႈမိူင်းငရၢႆးၼႆႉ သမ်ႉလႆႈယိပ်းႁင်းၵူၺ်းႁႂ်ႈၵိၼ်ဝႃႈ ၵမ်းၼႆႉ ဢေႃႈ လူဝ်ႇလူဝ်ႇၵၼ်ၼွၼ်း ၽႄႈလႄႈႁေၵေႃႈ ဢေႃႈ လူဝ်ႇပိူၼ်ႈဢဝ်ၼမ်ႉလဵၵ်းၼမ်ႉတွင်း ပေႃးၽူတ်ႉပၵ်းပၵ်းလႅင်ၸင်းဢၢင်ႈဢႃႈၼႃႇ ဢဝ်မႃးၵွၼ်ႇႁေၵေႃႈ မီးၵူၼ်းထွၵ်ႇပၼ်ဝႃႈၼႆ ထွၵ်ႇသႂ်ႇၼႂ်းသူပ်း ႁူၶူၼ်ၼင် ႁူတႃ ႁူႁူ တေႃႇတႃႇၵဝ်ႈႁူၼႆႉ ထွၵ်ႇမူတ်းမူတ်းဝႃႈ ဢလူဝ်ႇ ၶႅမ်ႉမႃး ၶႅမ်ႉမႃး ဢွၼ်ၵၼ်ၵိၼ်ၼမ်ၼမ်လႃႈ။ ၶႃႈၵေႃႈဝႃႈၼႆဝႃႈ ၸႂ်ႈၶႃႈ။ ယူႇတီႈမိူင်းၵူၼ်းၼႆႉ တင်းလၢႆၵိၼ်မႃးႁင်းၵူၺ်း တင်းလၢႆၵွၼ်ႇၵိၼ်ႁင်းၵူၺ်းၼေႃႈ။ ဢၼ်ၼႆႉၼႆႉ ယေႃးၵီႇၶဝ် ဢမ်ႇယုမ်ႇၼႆ ယႃႇပေဝႃႈၶႃႈ။ ၼမ်ႉလဵၵ်းၼမ်ႉတွင်း မိူင်းငရၢႆးၼႆႉ ႁဝ်းငိၼ်းဝႃႈ ၽြႃးပဵၼ်ၸဝ်ႈႁဝ်းႁေႃးႁေၵေႃႈ ဢၢပ်ႈထၢင်ႇဝႃႈပဵၼ်ဢပုမ်ႇၼႆႉ တႄႉလႄႈ ဢိၼ်ႇထႃႇၼႅတ်ႉပေႃႇမႃးၼႆႉ ၶႅမ်ႉမႃး ၶႅမ်ႉမႃးၶႃႈ။ တီႈဢၼ်ၸမ်မိူင်းငရၢႆးၼႆႉ ၼမ်ႉလဵၵ်းၼမ်ႉတွင်း မိူင်းငရၢႆးၼႆႉ ပုၼ်ႈမႃးဢေႃႈ။ ၼႆႉ ၶႃႈတင်းမီးဝႆႉၼႂ်းၾူၼ်းၶႃႈၼႆႉ ၵမ်းၶႃႈလႆႈၼႄ ဢလူဝ်း ၼမ်ႉလဵၵ်းၼမ်ႉတွင်းၼႆႉ လႆ လႆ လႆဢွၵ်ႇမႃးၼႆၶႃႈၼႃႇ။ ပေႃးဝႃႈ ၼမ်ႉၼႆႉ ၽူတ်ႉယူႇၼႂ်း ဢၼ်ၼၼ်ႉ ၾႆးၼႆႉ တိုင်ႈဢွၵ်ႇမႃးၼႂ်းၼမ်ႉဢေႃႈ။ ပေႃးၶဝ်ဢဝ်ယွတ်ႈၶဵဝ်ၶဵဝ်ၼႆႉ ၵႂႃႇၼႆႉ ၾိဝ်းၼႆႉ တမ်းႁၼ်ႁၢင်ႈဢေႃႈ မႆႈပဵၼ်မူတ်းဢေႃႈ။ တႄႉလႄႈ ဢိၼ်ႇထႃႇၼႅတ်ႉပေႃႇမႃးၼႆႉ ၶႅမ်ႉ ၶႅမ်ႉဢေႃႈ။ ဢင်းၵိတ်ႉၶဝ်ၼႆႉ ပိူၼ်ႈၵႂႃႇႁႃၶူၼ်ႉၶႂႃႉ တုတေႇတၼၼႆၶႃႈၼႆႉ ပိူၼ်ႈၵႂႃႇႁႃတူၺ်းႁေ ဢၵျွင်းဝႃႈ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉ မၼ်းမၢၼ်ႇမူတ်းမူတ်းဢေႃႈ။ တႄႉလႄႈ ဢင်းၵိတ်ႉၶဝ်ဢႃႈ သပဵၼ်ႇၶဝ်ဢႃႈ ၸိူဝ်းၼႆႉ ပိူၼ်ႈၶဝ်ႈပုတ်ႉထၽႃႇသၼႃႇ မၼ်းၼမ်ဢေႃႈ။ ပိူၼ်ႈၶႂ်ႈၽႅဝ်တီႈၼၼ်ႈၼႃႇ။ ပေႃးဢမ်ႇၶႂ်ႈၽႅဝ်တီႈၼၼ်ႈၼၼ်ႉၼႆ လူဝ်ႇပဵၼ်ၵုသူဝ်ႇဢီႈသင်ၼႆ လူဝ်ႇပဵၼ်မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၶႃႈၼႆႉ။ လူဝ်ႇပဵၼ်မၵ်ႉၽူဝ်ႇၵုသူဝ်ႇၼႆႉ ဢၼ်ၼႆႉ မႅင်ႇပၼ်ၵၼ်လႆႈ။ တေလႆႈမႃးၶတ်းၸႂ် တေလႆႈႁဵတ်းႁင်းၵူၺ်းဢေႃႈ။ ၽြႃးပဵၼ်ၸဝ်ႈၵေႃႈ ၵႅၼ်ႇၵမ်ၵၢၼ်တြႃးၼႆႉ မၼ်းၸဝ်ႈတေလႆႈသပ်ႉပိၺ်ႇၺုတၺၢၼ်ႇၼေႃႈ။ ႁဝ်းၵေႃႈမႃးသွၼ်ၺၢၼ်ႇဢဝ်တႄႉလႄႈၼႆႉ ၺၢၼ်ႇဢၼ်ႁူႉၸၵ်းဢၼ်မၢၼ်ႇမႅၼ်ႈဢၼ်တၢင်းၼႆႉၶႃႈၼႆႉ ၸွင်ႇပွင်ႇ။ ယေႃးၵီႇၶဝ် လူဝ်ႇပွင်ႇၸိူင်ႉၼႆဢၼ်တၢင်းဢေႃႈ။ ၵမ်းၼႆႉၼႆႉ ႁဝ်းႁဵတ်းၵႃႈၵၢၼ်ၼိုင်ႈဢၼ်ၼႆႉၼႆႉ ပဵၼ်ၵၢၼ်ဢၼ်ၽိတ်းဢႃႈ ဢၼ်ထုၵ်ႇဢႃႈၼႆႉ ႁဝ်းလူဝ်ႇမီးၺၢၼ်ႇႁေ မေႃတႅပ်းတတ်းဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၸွင်ႇပွင်ႇ။ ပွင်ႇၶႃႈ။ မိူဝ်ႈၵႆႈၼၼ်ႉ လူဝ်ႇႁူႉၸၵ်းလွင်ႈတၢင်း ၼေႃႈ။ ၵမ်းၼႆႉ လူဝ်ႇမီးၺၢၼ်ႇႁေ တႅပ်းတတ်းၵၢၼ်ဢၼ်ႁဵတ်းၵၢၼ်ၼိုင်ႈဢၼ်ၼိုင်ႈဢၼ်ၼႆႉ မၼ်းပဵၼ်ဢၼ်မၢၼ်ႇမႅၼ်ႈဢႃႈ ဢၼ်ၽိတ်းဢႃႈၼႆ ႁဝ်းလူဝ်ႇမေႃတႅပ်းတတ်း။ ၵမ်းၼႆႉ ပေႃးဝႃႈႁဝ်းၶိုၼ်းတႅပ်းတတ်းၼၼ်ႉယဝ်ႉၼႆ ထႅင်ႈဢၼ်ၼိုင်ႈ ႁဝ်းသမ်ႉလူဝ်ႇတူၺ်း ၵၢၼ်ဢၼ်ႁဝ်းႁဵတ်းၵၢၼ်ၼႆႉၼႆႉ မၼ်းပဵၼ်ၵုသူဝ်ႇဢႃႈ မၼ်းပဵၼ်ဢၵုသူဝ်ႇဢႃႈၼႆ ႁဝ်းလူဝ်ႇမေႃတႅပ်းတတ်းႁင်းၵူၺ်းဢေႃႈ။ ၸိူဝ်းၼႆႉ ႁဝ်းတေလႆႈၵႂႃႇၼၼ်ႉၶႃႈလႄႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈ ယေႃးၵီႇၶဝ် မေႃဢဵတ်းလူတူဝ်ၸဝ်ႈၵဝ်ႇၼႆ ဢၵုသူဝ်ႇၵေႃႈ မၢင်တိၵ်းတိၵ်းလႃႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ဢဝ်ႁင်းၵူၺ်းႁေၵႂႃႇလႃႈ။ ပေႃးဝႃႈ မေႃဢဵတ်းလူၸဝ်ႈၵဝ်ႇၼႆ လူဝ်ႇႁဵတ်းၵၢၼ်ၵုသူဝ်ႇၼမ်ၼမ်ဢေႃႈ။ ၼႂ်းၵုသူဝ်ႇၼႆႉၼႆ ဢၼ်ႁဝ်းၶႃႈၸိူဝ်းၼႆႉ သူၸဝ်ႈမိူင်းပၢႆ ပႆႇလႆႈႁေပွၵ်ႈၼႆႉ ပဵၼ်ဝိပသ်သၼႃႇၵုသူဝ်ႇလႄႈ မၵ်ႉၽူဝ်ႇၵုသူဝ်ႇၼႆႉၶႃႈဢေႃႈ။ ႁဝ်းတိုၵ်ႉမႃးၽုၺ်ႇပွၵ်ႈၵမ်းၼိုင်ႈၵေႃႈလႄႈၼေႃႈ။ မိုၼ်းတႃပႃႈဢိူၺ်း ယႃႇၵူဝ်ႁဝ်းၼွၼ်းဢႃႈၼေႃႈ မႄႈသြႃႇတႄႉ ဢမ်ႇလႆႈ။ ယႃႇပေလပ်းတႃႁေထွမ်ႇၶႃႈဝႃႈၼႆဢေႃႈ ၼေႃႈ။ ယေႃးၵီႇၵူၼ်းလီဢိူၺ်း ထွမ်ႇၵႂၢမ်းၼႆၼႃႇ ဢၼ်ၼႆႉၵေႃႈ ဢလူဝ်း ယေႃးၵီႇႁဝ်းၵေႃႈ ၵႂႃႇႁႃလူႉ သြႃႇပျႃႉတြႃးၸိူင်ႉၼႆၼႆႉ ၶႂ်ႈႁႂ်ႈပိူၼ်ႈလႆႈၼႆၵၼ် ၶျေႃးၶျေႃးႁေလၢတ်ႈ ဢမ်ႇၸႂ်ႈႁႃႉ ယေႃးၵီႇႁဝ်းၶဝ်ဝႃႈၼေႃႈ။ ဢသၢၵ်ႈပေႃးလႆႈ 60 ပေႃးႁေႃႈလူတ်ႉႁေႃႈၵႃးႁင်းၵူၺ်းၼႆႉ ၼႆႉ ပီႈလႃႉယဵၼ် တေလူပၼ်ၶႃႈ ၵႃႈၼမ်ႉမၼ်းၵႃးၶႃႈ 100,000 ဝႃႈၼႆ ပေႃးတႅမ်ႈမႃးၼႂ်းၾဵတ်ႉပုၵ်ႉ ၶႃႈၵေႃႈၸူမ်းၸူမ်းဢႃႈ။ ၸဝ်ႈသြႃႇသုၶမ်းႁဝ်းတႄႉ ၶႃႈသူးၶႃႈ ၵႃးလမ်းၼိုင်ႈ ဢလူဝ်း လီတႄႉလီ ႁေႃႈသုတ်း ပေႃးၵႂႃႇသႂ်ႇၼမ်ႉမၼ်းၼႆ 7-8 မိုၼ်ႇ ၼိုင်ႈပွၵ်ႈ ႁဵတ်းၼႆၵႃႈ ၵၼ်ႉၶၢမ်ႇ ယႃႇပေမႃးၼႆ ယႃႇပေၼွၼ်းႁေထွမ်ႇ မိုၼ်းတႃႁေထွမ်ႇၼေႃႈ။ ၵမ်းၼႆႉၼႆ ဢၼ်ႁဝ်းႁဵတ်းၵႃႈၵၢၼ်ၼိုင်ႈဢၼ်ၼႆႉၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇၼႆ ႁဝ်းလူဝ်ႇမီးၺၢၼ်ႇႁေတႅပ်းတတ်းဢေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၵူႈသူႇသူႇတႄႉၼႆႉ ၶဝ်ၸဝ်ႈႁေႃးမႃးပၼ်ႁဝ်း ၶဝ်ၸဝ်ႈဢဵတ်းလူၼိူဝ်ႁဝ်း ဝေႇၼေႇယသတ်ႉတဝႃႇၼႆႉၼႆႉ ၶဝ်ၸဝ်ႈၼႆႉ ၼႂ်းၸႂ်ၶဝ်ၸဝ်ႈၼႆႉ ႁဝ်းၶႃႈၼႆႉ တေလႆႈတၢႆဝၼ်းၼိုင်ႈ ပေႃးဝႃႈတၢႆယဝ်ႉၼႆ ၶဝ်ၸဝ်ႈဢမ်ႇၶႂ်ႈႁႂ်ႈႁဝ်းၵႂႃႇတီႈႁူၵ်ႉတီႈႁၢႆႉႁေဢိတ်းၶႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ဢၼ်ဢွၼ်ၵႂႃႇတီႈႁူၵ်ႉတီႈႁၢႆႉၼႆႉ ပဵၼ်ဢၵုသူဝ်ႇ ပဵၼ်ဢီႈသင်ၶႃႈ။ ဢၵုသူဝ်ႇၶႃႈ။ ဢၼ်တေဢွၼ်ႁဝ်းၵႂႃႇတီႈလီၼႆႉ ပဵၼ်ၵုသူဝ်ႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းႁဵတ်းၵၢၼ်မိူၵ်ႈၼႆၼႆႉ တေပဵၼ်ဢၵုသူဝ်ႇ ႁဝ်းၵေႃႉလဵဝ်ၵူၺ်းတေလႆႈ။ ဢမ်ႇၸႂ်ႈဝႃႈ ပိူၼ်ႈတေဢဝ်မိူၼ်ၼင်ႇမၢၵ်ႇလိၼ်ၼဵဝ်ႁေ ပူပ်းပၼ်ႁဝ်း ႁိူဝ်ႈမႂ်း ႁိူဝ်ႈမႂ်းၼႆ ဢမ်ႇၸႂ်ႈၶႃႈ။ ဢၵုသူဝ်ႇၼႆႉ ႁဝ်းႁဵတ်းၵေႃႈႁဝ်းလႆႈ၊ ၵုသူဝ်ႇၼႆႉၵေႃႈ ႁဝ်းႁဵတ်းၵေႃႈႁဝ်းလႆႈဢႃႈ။ ၵႄႈလၵ်းၽြႃးပဵၼ်ၸဝ်ႈ ၵူႈသူႇသူႇ ပႃးမႃးၼႆႉ ဢၼ်ၶဝ်ၸဝ်ႈမႃးႁေႃးႁေ မိူၼ်ၵၼ်ၼႆႉ ဢဝ်ၵႂၢမ်းတႆးႁဝ်းဝႃႈ ၶဝ်ၸဝ်ႈဝႃႈႁိုဝ်ၼႆ ဝႃႈၸွမ်းဢိတ်းၼိုင်ႈၶႃႈလူးၼေႃႈ။ လိူၵ်ႈႁဵတ်းၵၢၼ်လီ လိူၵ်ႈႁဵတ်းၵၢၼ်လီ ငိူင်ႉဝႄႈၵၢၼ်မိူၵ်ႈ ငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ လိူၵ်ႈႁဵတ်းၵၢၼ်လီ သီၸႂ်ၶၢဝ်ၵူႇ သီၸႂ်ၶၢဝ်ၵူႇ။ ၵူႈသူႇၶမ်းၽြႃး ၵူႈသူႇၶမ်းၽြႃး ႁေႃးမႃးၼင်ႇၼႆ ႁေႃးမႃးၼင်ႇၼႆ ႁဝ်းႁႃးလူဝ်ႇၸွမ်းပႆ ႁဝ်းႁႃးလူဝ်ႇၸွမ်းပႆ ၸႂ်ႁဝ်းငိူင်ႉဝႄႈႁင်ၶႃႈ ငိူင်ႉဝႄႈၵၢၼ်မိူင်းၼေႃႈ ငိူင်ႉဝႄႈၵၢၼ်ႁင်ၶႃႈ ၵၢၼ်မိူင်း ႁဝ်းႁဵတ်းၵၢၼ်မိူင်းၵေႃႈ ပိူၼ်ႈတေလႆႈဢႃႈ ႁဝ်းတေလႆႈ ႁဝ်းလႆႈၶႃႈ လိူၵ်ႈႁဵတ်းၵၢၼ်လီ ႁဝ်းလူဝ်ႇလိူၵ်ႈႁဵတ်းၵၢၼ်လီဢေႃႈ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ဢေႃႈ ဢၼ်ၼႆႉ ဢၼ်တၢင်းၵဝ်ယၢမ်ႈႁဵတ်းမႃးယဝ်ႉ မၼ်းပဵၼ်ၵၢၼ်မိူင်းဢၼ်ၼႆႉ တေပႃးၵႂႃႇၸွမ်းၵဝ် မိူၼ်ၵွင်ႈငဝ်းဢၼ်ၼႆႉ ပိုတ်ႇပႅတ်ႈ ပၢၵ်ႇပႅတ်ႈ လိူၵ်ႈဢဝ်ဢႃႈ ၼေႃႈ။ ၵၢၼ်မိူင်းၼႆႉ ယၢမ်ႈႁဵတ်းၵူႈၵေႃႉ ဢမ်ႇယၢမ်ႈႁဵတ်းဢႃႈ။ ယၢမ်ႈႁဵတ်းၶႃႈ။ ၸွင်ႇပိူၼ်ႈလႆႈသွၼ်ႁဝ်း။ ဢမ်ႇလႆႈသွၼ်ၶႃႈ။ တၢင်းလင်ၼႃႇ ဢမ်ႇဢွၵ်ႇသဵင် သူဢမ်ႇယၢမ်ႈႁဵတ်းဢႃႈ ၵၢၼ်မိူင်း ႁႃး ယၢမ်ႈႁဵတ်းၵူႈၵေႃႉယဝ်ႉ။ ယႃႇပေဝႃႈၽႂ်လႃႈ မႄႈသြႃႇဢွၼ်ႇသူၼႆႉၵေႃႈ ယၢမ်ႈႁဵတ်းၵၢၼ်မိူင်းဢၼ်ၼႆႉ ပဵၼ်ႁူဝ်ပဝ်ႈၸဝ်ႈသြႃႇသုၶမ်း မႄႈၸူဝ်းၸဝ်ႈသြႃႇသုၶမ်း ၵႂႃႇမဵတ်းပႃၶႃႈတႄႉ။ လုၵ်ႈၶႃႈဢွၼ်ႇၸဝ်ႈသုၶမ်း ၵႂႃႇမဵတ်းပႃ လုၵ်ႈဢူႈဢဝ်သင်ႇသွၼ်ပၼ်ႁဝ်းၼႆႉ ထူၼ်ႈၼႆယဝ်ႉ။ ယေႃးၵီႇႁဝ်းၶဝ် ၶႃႈဢွၼ်ၸဝ်ႈသြႃႇသုၶမ်း ၵႂႃႇမဵတ်းပႃၼႃႇ ၵႂႃႇမဵတ်းပႃၼႆႉ ပႅၵ်ႉသၢၼ်ၵေႃႈမီး ႁဝ်းတေသိုဝ်ႉမဵတ်း ဢမ်ႇယၢပ်ႇႁင် ၶႃႈဝႃႈၼႆ။ ၵႂႃႇဢဝ်ၸႃႇဢုၵ်ႉသူမႃးၵေႃႈပပ်ႉလႄႈ ၶႃႈဝႃႈၼႆၼႆႉ။ ၵႂႃႇဢဝ်ၸႃႇဢုၵ်ႉၶဝ် ဢၼ်ပိူၼ်ႈယဵပ်ႉဝႆႉၼၼ်ႉ မႃးႁဵတ်းမဵတ်းဢေႃႈၶႃႈ။ ဢေႃႈ လုၵ်ႈၶႅၼ်ႇၼၼ်ႉ ၵၢၼ်မိူင်းၼႆႉ ထမ်ႇမေႃၼၼ်ႉ ၽႂ်ၵေႃႈပႆႇသွၼ်ၵၼ် ၶူတ်ႉတိုၵ်းလိူၼ်ႁေဢေႃႈ။ ဢေႃႈ ၶႃႈၵူဝ်ၼႆႉ ဝူတ်ႈမၼ်းတေႃႈလဵဝ်ၼႆႉ တေလႆႈတၢႆပဵၼ်ပွတ်းပဵၼ်ပွတ်းဢေႃႈ ယေႃးၵီႇၶဝ်ဝႃႈၼေႃႈ။ မႃးႁဵတ်းၵေႃႈ ဢဝ်တိုၵ်းလိူၼ်ၼၼ်ႉ သွႆႈႁႂ်ႈၵႂႃႇမဵတ်းပႃဢေႃႈ။ မဵတ်းပႃၼႆႉ သူပ်းပႃပေႃးဝႅင်ႇဢေႃႈ ယေႃးၵီႇၶဝ်ဝႃႈၼေႃႈ။ ဢလူဝ်း မိူဝ်ႈၼၼ်ႉၼႆႉ မၼ်းပဵၼ်ၵၢၼ်မိူင်းၼႆ ႁဝ်းဢမ်ႇႁူႉ။ ဢဝ်တူဝ်ၸႂ်ပိူၼ်ႈတၢႆၼႆႉ ပဵၼ်ၵၢၼ်မိူင်း ႁဝ်းဢမ်ႇႁူႉလႄႈ ပဵၼ်လွင်ႈ ပိူၼ်ႈၵေႃႈမဵတ်း ႁဝ်းၵေႃႈမဵတ်း ၵႂႃႇဢဝ်မႃးၼႆဢေႃႈ။ ၽိူဝ်ႇဢူႈဢဝ်ႁူႉဝႃႈ ပိူၼ်ႈမႃးလၢတ်ႈ ဢူဝ်း ဢီႇတူႉၶႃႈ ဢၢႆႈၸၢႆးၵႂႃႇမဵတ်းပႃဢေႃႈၼႆ ဢူႈဢဝ်ၸႂ်ၵူၼ်းၵႂႃႇႁွင်ႉႁဝ်းလႄႈ ၽိူဝ်ႇၵႂႃႇႁွင်ႉမႃး ၸွင်ႇၶိူဝ်းမီးဢပျတ်ႈ မီးဢေႃႈ။ ၼႂ်းသိၼ်ႁႃႈၼႆႉ ၽိတ်းဢၼ်လႂ် ဢဝ်တူဝ်ၸႂ်ပိူၼ်ႈတၢႆၶႃႈ ႁေဝႃႈၼႆၵေႃႈ သမ်ႉႁူႉယူႇ သမ်ႉႁူႉယူႇ သမ်ႉၵႅင်ႈၸွမ်းၼၼ်ႉၼႃႇ သမ်ႉၶၢမ်ႇသိၼ် ၶၢမ်ႇသိၼ်ယဝ်ႉ ၶိုၼ်းၵႂႃႇႁၵ်းမၼ်းပႅတ်ႈၼၼ်ႉၼႃႇ။ မၼ်းမိူၼ်ၼင်ႇၶဝ်ဝႃႈ ယေႃးၵီႇၵူၼ်းၸၢႆးၶဝ် ပေႃးဝႃႈဝၼ်းဢွၵ်ႇဝႃႇတႄႉ ပႃႇၼႃႇတိပႃႇတႃႇၼႃႇ သုရႃႇမေႇရယ မိတ်ႉၸပႃႇမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပေႃးၸဝ်ႈသြႃႇၶဝ်ၶျႃႉပၼ်ၵေႃႈ လပ်းႁူလပ်းတႃ ဝႃႈၸွမ်း ၵၢင်ၶမ်ႈမႃး ၵႃႈ ပိူၼ်ႈဢွၵ်ႇဝႃႇမႃး ၶဝ်ႈတဝ်ႈပလႅင်းၼႆႉ မိူဝ်ႈလႃႈ တင်ႈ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 ၼႆႉ ဢွၼ်ၵၼ်လေႃႇၵွၵ်းၵၼ်ၼႆႉ ၵိၼ်ၼၼ်ႉၼႃႇ။ ႁဝ်းဢမ်ႇႁၵ်ႉ ႁဝ်းႁပ်ႉသိၼ် ႁဝ်းဢမ်ႇႁၵ်ႉသိၼ် ႁဝ်းႁပ်ႉသိၼ် ႁဝ်းႁၵ်ႉပႅတ်ႈသိၼ် ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ မႄႈသြႃႇၶဝ်ၵေႃႈပဵၼ်ၼၼ်ၼေႃႈ ပေႃးဢူႈမႄႈဢွၼ်ၵႂႃႇၵျွင်းၵေႃႈ လုၼ်ႇတႃႇတေႁပ်ႉသိၼ်ၼႆႉ သမ်ႉၶိုၼ်းဢမ်ႇမဵတ်ႉပႃႁေ ႁဝ်းႁၵ်ႉသိၼ်ႁဝ်းၼၼ်ႉၼႃႇၼေႃႈ။ ပႆၼၼ်ၵေႃႈၼႆ ဢူႈဝႃႈ တေဢဝ်ၶွၼ်ႉၼႃႇ တေၼင်ႈတြႃးၶႃႈၼႆ ဢူႈႁဝ်းၼႆႉ သွၼ်ပၼ်ႁဝ်း ၶႂ်ႈႁႂ်ႈႁဝ်းပဵၼ်မၵ်ႉၽူဝ်ႇၵုသူဝ်ႇၼၼ်ႉ။ ၸဝ်ႈသုၶမ်းတႄႉ ၵိုင်ႇတင်ႈပိူၼ်ႈတေပဵၼ်မုၼ်ၸဝ်ႈယူႇ ပိူၼ်ႈဝႃႈႁိုဝ်ၼႆ ဢဝ်တြႃးၶႃႈ ၸၢႆးတေၼင်ႈတြႃး ပေႃးဢဝ်တြႃးၵေႃႈ ဢဝ်တဵၼ်းႁႂ်ႈၵႂႃႇတႂ်ႈလႄႈ ႁဝ်းတဵၼ်း POG ၵူႈပွၵ်ႈတႄႉ သမ်ႉၶၢမ်ႇ 1 ၼႃႇရီၼေႃႈ။ ၸႂ်ႈၶႃႈ။ ၸႂ်ႈၶႃႈ။ တဵၼ်းၵူႈပွၵ်ႈ မၼ်းၶၢမ်ႇ မၼ်းၶၢမ်ႇ မၼ်းမိူၼ်တဵၼ်းတႃႇလဵဝ် တဵၼ်းတႃႇလဵဝ်ၼႆႉ တႂ်ႈၵမ်ႉၵေႃႈ သႄႉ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  မႃးမူတ်းဢဝ်လႄႈ ၶႃႈသမ်ႉဝႃႈ တြႃးၼႆႉ ၽႂ်ၼင်ႈၵေႃႈမၼ်းၸဵပ်း ပေႃးမီးၶၼ်ႇထႃႇၼႆႉ လုၵ်ႈဢွၼ်ႇၼင်ႈၵေႃႈၸဵပ်းဢဝ် မုၼ်ၸဝ်ႈၼင်ႈၵေႃႈၸဵပ်းဢဝ် ၼၢႆးၶၢဝ်ၵေႃႈၸဵပ်းဢဝ်ၼေႃႈ။ ၵူၼ်းၸၢႆးဢၢႆႈလၢႆးငၢၼ်ၵေႃႈ မႃးငၢၼ်ဢဝ် ဢမ်ႇၸႂ်ႈၶႃႈ။ တူၺ်းလႄႈ မိူဝ်ႈၼႆႉ ပိူၼ်ႈတွႆႇႁိင်ၼႆႉ ၶဝ်မႃးတူၵ်းလိုၼ်းၼႆၼႆႉ ၶဝ်ငၢၼ်ဢမ်ႇငၢၼ်ဢႃႈၼႆႁႃႉ။ မႄႈယိင်းၼႆႉ ငၢၼ်ၼႆႉ ပိူၼ်ႈဝႃႈၼင်ႈပႂ်ႉဝႆႉ ၵူၼ်းၸၢႆးၼႆႉလႄႈ ဢမ်ႇပေႃးၶႂ်ႈငၢၼ်ဢႃႈ။ ယိၼ်းသဵင်ပိူၼ်ႈတွႆႇတွင်းၵူၺ်း ပေႃးၸဵပ်းဝႆႉထႃႈၼၼ်ႉ ၸႂ်ႈၶႃႈ။ ၼႆႉမၼ်းပဵၼ်တုၵ်ႉၶဝေႇတၼႃႇ ၼႆႉမၼ်းမီးၼႂ်းၶၼ်ႇထႃႇၼႆႉ လုၵ်ႈဢွၼ်ႇၵေႃႈမီးဢႃႈ။ ပေႃးမီးၶၼ်ႇထႃႇၼႆႉ တိုၼ်းမီးတုၵ်ႉၶၼေႃႈ။ ပေႃးမီးၶၼ်ႇထႃႇ တိုၼ်းမီးဢီႈသင်ၶႃႈ။ မီးတုၵ်ႉၶ။ ၵူႈပွၵ်ႈၼႆႉ ႁဝ်းဢမ်ႇတူၺ်းမၼ်းလႄႈ ႁဝ်းဢမ်ႇႁၼ်ၼေႃႈ။ ပိူၼ်ႈၵေႃႈဢမ်ႇသွၼ်ပၼ်ႁဝ်းဢႃႈ ပၢင်တူၺ်းမၼ်းၼေႃႈ လၢႆးတူၺ်းမၼ်းၸိူင်ႉၼႆ ၼႆႉ ၽိူဝ်ႇႁဝ်းမႃးတူၺ်းၼႆႉၼႆႉ ၵႂၢမ်းၽြႃးပဵၼ်ၸဝ်ႈၼႆႉ မၢၼ်ႇမႅၼ်ႈဝႃႈ မၢၼ်ႇမႅၼ်ႈၼေႃႈ။ မီးတူဝ်ၵေႃႈတုၵ်ႉၶ မီးၸႂ်ၵေႃႈတုၵ်ႉၶ ဝႃႈၼႆၶႃႈဢေႃႈ။ ၸႂ်ႈၶႃႈ။ ၽိူဝ်ႇယေႃးၵီႇၶဝ်မႃးၼင်ႈၼႆႉ ပိူၼ်ႈဢမ်ႇပၼ်ႁဵတ်းၵၢၼ်သင် တူႈလူႈ ပေႃးၸဵပ်း ပေႃးၸဵပ်းဢႃႈ ၸွင်ႇၸႂ်ႈၶႃႈ။ ဢၼ်ၼႆႉၼႆႉ ႁဝ်းမႃးႁၼ်တုၵ်ႉၶၼၼ်ႉၼႃႇ။ မႄႈသြႃႇၶဝ်သမ်ႉပဵၼ်လုၵ်ႈသြႃႇၵမ်ႇမထၢၼ်းၼႆႉ တိုၼ်းလႆႈၼင်ႈၼႆႉ တိုၼ်းႁူႉလႄႈ တြႃးၼႆႉ မၼ်းသမ်ႉၸွမ်းၼႃႈလူင် မႂ်းပဵၼ်သထေးၵေႃႈယွမ်းပၼ် မႂ်းဢိတ်းမႂ်းၵႆႉဝႆႈၽြႃးၵေႃႈပၼ် မႂ်းၸဵပ်းမၼ်းသမ်ႉဝႃႈလႄႈ ၸႂ်ႈၶႃႈ။ ပေႃးမီးၶၼ်ႇထႃႇၼႆႉ တိုၼ်းမီးတုၵ်ႉၶၼႆႉ မႄႈသြႃႇသမ်ႉဝႃႈ ဢလူဝ်း တေလႆႈၸဵပ်းဢႃႈ ၵမ်ႈၼမ် ဢေႈ ၵဝ်တႄႉၵဝ်ၼႆႉ ႁူဝ်ပဝ်ႈသူၼႆႉ ဝႃႈႁိုဝ် ၵမ်းၼႆႉမႃး ၶႃႈတေဢဝ်ၶွၼ်ႉ ၶႃႈဝႃႈၼႆ။ ပေႃးဢဝ်ၶွၼ်ႉတႄႉၼႆ ဢူႈႁဝ်းသမ်ႉတေႁႅမ်သၢမ်ၵမ်းၸဵတ်းၵမ်းၼၼ်ႉၼႃႇ ပေႃးႁဝ်းမီးဢပျတ်ႈ ဢူႈႁဝ်းၵႆႉႁႅမ်ႁဝ်းၼႃႇ ၶႃႈဝႃႈဢဝ်ၶွၼ်ႉ ဢလူဝ်း မႅဝ်းၼႆႉဝႃႈၵႃႈ ႁႃး ၶိုၼ်းမႄးလၢတ်ႈလူး ဢၼ်မႂ်းတေဢဝ်ဢပျတ်ႈၼၼ်ႉ မႃးဢဝ်ၶွၼ်ႉၼႃႇ ၼင်တြႃး ၼင်တြႃး ဢမ်ႇၸႂ်ႈႁႃႉ။ မႄႈဢမ်ႇၶႂ်ႈၶႃႈၼင်တြႃး မႄႈဢမ်ႇၵူဝ်ၶႃႈၺႃးၶွၼ်ႉ။ ၶႃႈၼႆႉၶိုၼ်းဢဝ်မၢၵ်ႇတႃၶႃႈတူၺ်း မႄႈႁဝ်းၼႆႉ တႃပေႃးၶူမ်လိုၵ်ႉလိုၵ်ႉ ႁဵတ်းဝႆႉဢႃႈၼႆႉ ၶႃႈဢဝ်မၢၵ်ႇတႃၶႃႈလၢတ်ႈၵႂၢမ်းတေႃႇမႄႈႁဝ်း ဢၼ်ၶႃႈဢဝ်ပႅတ်ႈၼႆႉၽိတ်း ၶႃႈဢဝ်ၼႆႉမၢၼ်ႇမႅၼ်ႈ ႁႄႉၼႆၼေႃႈ။ ၼႂ်းၸႂ်တႄႉဝႃႈ ပေႃးၼင်တြႃးၼႆႉ တဵၼ်း POG ပေႃးသုတ်းၼႆႉ 1 ၼႃႇရီႇ မၼ်းၸဵပ်းဢႃႈၸဵပ်းဢၼ်ၼၼ်ႉၼႃႇၼေႃႈ။ ပေႃးဢဝ်ၶွၼ်ႉၼႆႉတႄႉ ပပ်ႉပပ်ႉပပ်ႉၼႆ ၵမ်းဝႆးၼႆ ၶႃႈၵေႃႈသွၼ်ဝႃႈ ၶႃႈလႅတ်းၼၼ်ႉၼႃႇ ယေႃးၵီႇယေႃးၵႂႃႇဝႃႈ ဢလူဝ်း မႄႈဝႃႈ ဢဝ်တြႃးၼေႃႈ ဢဝ် ဢဝ်ၶွၼ်ႉ ဢဝ်ၶွၼ်ႉ ၶႃႈၵေႃႈဝႃႈၼႆတီႈ ဢေႃႈ ဢူႈၸဝ်ႈမႃး ၶႂ်ႈၺႃးၶွၼ်ႉတႃႇၼႆႁႃႉ ဢူႈမႃး မႃးၶီႈၵူၼ်းၼႃႇ ဝႃႈၼႆ။ ၵမ်းၼႆႉ သမ်ႉဢဝ်ၶွၼ်ႉဝၢႆ ဢၼ်ပိူၼ်ႈမီးၶူၼ်ၵႆႇႁေ ပိူၼ်ႈၸဵတ်ႉၶူၼ်မုၵ်ႉၼၼ်ႉၶႃႈၼႆႉ ပိူၼ်ႈမီးဢမ်ႇၸႂ်ႈလႃႇ ၶူၼ်ၵႆႇၼိုင်ႈပွတ်းႁေ မီးၶွၼ်ႉဝၢႆမၼ်းမဝ်ၼၼ်ႉၶႃႈၼႃႇ မၼ်းမႃးၼႆ ဢူႈယိပ်းတင်းၶူၼ်ၵႆႇ ဢဝ်ႁၢင်ၼႆႉ ၶူၼ်ၵႆႇၼႆႉယိပ်းႁေ ဢၼ်ပဵၼ်မႆႉၼၼ်ႉ ႁႅမ်ပၼ်ၶႃႈၼႆႉ ၵူၼ်ႈၶႃႈၼႆႉ ပေႃးတၢၼ်ႇပႃယဵၼ် မႄႈဝႃႈ မၼ်းၵေႃႈမဵတ်းပႃမုင်းမႃး ဢမ်ႇလႆႈပႃယဵၼ်ၼႃႇ ႁႅမ်ၶႃႈ ပေႃးပဵၼ်ႁဝ်း ပဵၼ်ႁဝ်း ၵမ်းၼႆႉ ၶႃႈၵေႃႈဝႃႈ လူဝ်ႇၸဵပ်းၼႆၼၼ်ႉဢဝ်ၼႃႇၼေႃႈ ၸိူဝ်းဝႃႈ ဢဝ်ဢႃႈ ဢဝ်ဢႃႈ ၶွၼ်ႉတေၼင်ႈတြႃးယဝ်ႉၼႆ ၶႃႈၵေႃႈဝႃႈၼႆ ပေႃးဝႃႈၼင်ႈတြႃးၵေႃႈ ၶႃႈၵေႃႈပႅတ်ႈမိုဝ်းၶႃႈ ဢဝ်မႃးတဵၼ်းလႄႈ ဢဝ်မႃးတဵၼ်းလႄႈ ၶႃႈၵေႃႈဝႃႈၼႆ ၶႂ်ႈဢဝ်တဵၼ်းႁႂ်ႈမၼ်းၼင်ႈ လူဝ်ႇတုၵ်ႉၶဝေႇတၼႃႇၼႆႉ မၼ်းလူဝ်ႇဝႃႈသင် ဢဝ်မၼ်းပေႃႇဝႆႉထႃႈၼၼ်ႉၼႃႇ။ ႁဝ်းပဵၼ်ႁူဝ်ပဝ်ႈလႄႈၼေႃႈ ႁဝ်းၸူဝ်းႁႂ်ႈၵႂႃႇမဵတ်းပႃၼၼ်ႉၼႃႇ ယေႃးၵီႇယေႃးၶဝ် ပိူၼ်ႈတႄႉ သူပ်းပိူၼ်ႈပေႃးဝႅင်ႇၼၼ်ႉၼႃႇၼေႃႈ။ ၵေႃႈမႃးၼင်ႈတြႃးဢၼ်ဝႃႈၼႆႉၼႆႉ ၸွင်ႇတေလႆႈၼိုင်။ လႆႈၼိုင်။ ဢၼ်ဢမ်ႇၼိုင်ၼၼ်ႉ ပိူၼ်ႈဝႃႈႁဝ်းႁွမ်သမႃႇထိ ဝႃႈၼႆၶႃႈၼႆႉ။ ႁွမ်ဢီႈသင်။ ႁွမ်သမႃႇထိၶႃႈ။ ႁွမ်သမႃႇထိ မႄႈသြႃႇၵေႃႈႁူႉလႄႈ ပေႃးပိူၼ်ႈၼင်ႈတြႃးၼႆႉ တေလႆႈၼိမ်ၼိမ် မိုဝ်းၵေႃႈဢမ်ႇလႆႈၼိမ် တိုၼ်းၵေႃႈဢမ်ႇယႃႇပေၼိုင်ၼႆ ၼႆႉပိူၼ်ႈႁဵတ်းႁႂ်ႈႁဝ်းမီးသမႃႇထိ။ သမႃႇထိၼႆႉ ပေႃးဝႃႈႁဝ်းမီးၼႆ ၺၢၼ်ႇတြႃးႁဝ်းတေႁႅင်းယႂ်ႇၼေႃႈ။ ဢၼ်သူၸဝ်ႈမႃးႁဵတ်း ႁဵတ်းတူၺ်းၼႂ်းၶၼ်ႇထႃႇၼႆႉဢေႃႈ ပေႃးၺၢၼ်ႇသူၸဝ်ႈၶႂ်ႈႁႅင်းယႂ်ႇ သူလူဝ်ႇလႆႈမီးသမႃႇထိဢေႃႈ။ ပေႃးဝႃႈသမႃႇထိဢမ်ႇမီးၼႆ ၼင်ႈယူႇႁႂ်ႈၽိုၼ်ႉငူၵ်ႉငၵ်ႉငူၵ်ႉငၵ်ႉၼႆၵေႃႈ မၼ်းထူးႁင်ၶႃႈ။ မၼ်းတေႃႇတႄႉတေလႆႈၵုသူဝ်ႇမိူဝ်း။ ဢၼ်ႁဝ်းၶႂ်ႈလႆႈၼႆႉ ႁဝ်းသမ်ႉၶႂ်ႈလႆႈၵုသူဝ်ႇၸၼ်ႉသုင်ဢေႃႈ။ ႁဝ်းၶႂ်ႈလႆႈမၵ်ႉၽူဝ်ႇၵုသူဝ်ႇ ႁဝ်းၶႂ်ႈလႆႈၺၢၼ်ႇတြႃးဢေႃႈ။ ႁဝ်းၶႂ်ႈလႆႈဢီႈသင်။ ၺၢၼ်ႇတြႃး။ ၺၢၼ်ႇတြႃး ဢၼ်တေယၵ်ႉၼႂ်းၶၼ်ႇထႃႇႁဝ်းႁၼ် တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇၼႆၼႆႉ ၵမ်းၶႃႈတေဢဝ်ၵႂၢမ်းတႆးၶိုၼ်းသပ်းလႅၵ်ႈၼႆႉ ႁဝ်းလူဝ်ႇလႆႈၺၢၼ်ႇၼေႃႈ။ ပေႃးၺၢၼ်ႇႁဝ်းဢမ်ႇၽၢႆၼႆ ႁဝ်းဢမ်ႇႁၼ်လႆႈ ဢၼိၵ်ႉၸ ဢၼိၵ်ႉၸၼႂ်းတူဝ်ႁဝ်းၼႆႉၶႃႈ။ ဢၼိၵ်ႉၸ ဢၼ်ဝႃႈၼႆႉ ပဵၼ်လူႉၼၼ်ႉၶႃႈၼႆႉ ႁဝ်းလူဝ်ႇႁၼ်ဢၼ်ၼႆႉဢေႃႈ ၸွင်ႇပွင်ႇ။ ၵေႃႈမႄႈသြႃႇၵေႃႈ ဢမ်ႇႁတ်းၼိုင်ၼႃႇ။ ပေႃးဝႃႈဢမ်ႇႁတ်းၼိုင်ဢဝ်ၼႆ ၺႃးၶွၼ်ႉလႄႈ သမ်ႉႁႆႈလႄႈ။ ပေႃးဝႃႈႁႆႈဢဝ်ၼႆ ၼမ်ႉတႃတူၵ်းၶႃႈ ဢမ်ႇတူၵ်း။ တႆးၵေႃႉၼမ်ႉတႃ ဢီႈသင်သမ်ႉဢွၵ်ႇၸွမ်း ၶီႈမုၵ်ႈသမ်ႉဢွၵ်ႇၼၼ်ႉၼႃႇ ၸႂ်ႈၶႃႈလႃႇ။ ဢဝ်လူဝ်ႇႁႆႈ မိုဝ်းၵေႃႈဢမ်ႇႁတ်းၼိုင် ဢမ်ႇႁတ်းၸဵတ်ႉၼႃႇ ၶီႈမုၵ်ႈၼမ်ႉတႃ ပေႃးပဵၼ်လိၼ် ပဵၼ်လိၼ်ဢေႃႈ ႁႆႈၼႆႉ မိူဝ်ႈလဵဝ်ၸၢင်ႈဢွၵ်ႇတႄႉ သုတ်းၶဝ်ႈ ၶီႈမုၵ်ႈၼႆႉ ယၢဝ်းမႃးထႅင်ႈ သုတ်းမၼ်း မၼ်းပေႉလႅဝ်းလႄႈ ယေႃးၵီႇၶဝ် ဢူဝ်ႈ ယၢဝ်း ပဵၼ်ငူဝ်း ၶီႈမုၵ်ႈၶႃႈၼႆႉ။ ဢလူဝ်း ၸဝ်ႈသုၶမ်း မၼ်းသမ်ႉၼင်ႈၽၢႆႇပုၼ်ႉၼႃႇ မၼ်းသမ်ႉဝႃႈၼႆ ဢလူဝ်း ဢီးလူၵျႃႉ ႁူဝ်ပဝ်ႈႁဝ်းၼႆႉၼႃႇဝႃႈ ႁဝ်းမီးမဵတ်ႉၵေႃႈ ၵၼ်ႁဵတ်းပၼ်ႁဝ်းမဵတ်ႉ ႁဝ်းၵေႃႈမဵတ်ႉပႃၵေႃႈ ႁဝ်းတင်းလႆႈယူႇ။ တႄႉလဵဝ် မၼ်းသမ်ႉလႆႈႁႆႈၺႃးၶွၼ်ႉၼႂ်းႁူဝ်ပဝ်ႈႁဝ်းၼႆႉၵေႃႈ ပီႈဢီးလူမၼ်း မၼ်းဢမ်ႇမႃးၼႆႉ မၼ်းသမ်ႉမိုၼ်းတႃတူၺ်း ဢူဝ်းသမ်ႉမီး မၼ်းသမ်ႉတူၺ်းၶႃႈၼၼ်ႉၼႃႇ ၼႂ်းၸႂ်တႄႉ ဢီးလူႁူဝ်ပဝ်ႈဝႃႈ ႁူဝ်ပဝ်ႈဢွၼ်ႁွတ်ႈ ဢွၼ်ႁဵတ်းၵၢၼ်မိူၵ်ႈၼႆႉၼေႃႈ။ ဝႆႉၼႆဝႃႈ ၶႃႈၵေႃႈဢမ်ႇႁတ်းမိုၼ်းတႃၼႆႉၼႃႇ ၶႃႈၵေႃႈၼင်ႈႁႆႈႁႆႈ ၶီႈမုၵ်ႈၶဝ်ၼႆႉ ပဵၼ်ငူင်းလူင်ဢႃႈလႄႈ ၽိူဝ်ႇႁၼ်ဢဝ်ၼႆ သမ်ႉၶႂ်ႈၶူဝ်ၼၼ်ႉၼႃႇ မၼ်းၵေႃႈၶူဝ်ၼႆႉ ပေႃးမၼ်းၶူဝ် ဢူဝ်းမႃး ႁႃႉ ၼင်ႈတြႃး ယႃႇပေမေႃး ယႃႇပေၼိုင်ၼႃႇ ၵေႃႈတိုၼ်းၶိုၼ်ႈၼိုင်ဝႃႈ ၶႂ်ႈၺႃးၶွၼ်ႉဢႃႈၼႆ။ မႄႈဢၼ်ဝႃႈၼႆႉ သမ်ႉႁၵ်ႉႁဝ်းလႄႈၼေႃႈ ၵူဝ်ႁဝ်းၺႃးၶွၼ်ႉ။ မႄႈၵေႃႈၼႅတ်ႈဝႆႉမေႃႈၽၵ်းၼႆႉ လႅၼ်ႈဢွၵ်ႇမႃး ၽိူဝ်ႇလႅၼ်ႈဢွၵ်ႇမႃးၼႆ ႁဵတ်းသင် ႁဵတ်းသင် ဢေႃႈ ၸဝ်ႈသုၶမ်းဝႃႈ ၶီႈမုၵ်ႈမၼ်း ၶီႈမုၵ်ႈမၼ်း ၶႃႈတေဢမ်ႇႁတ်းၼိုင်ဢေႃႈ ၶႃႈၵူဝ်ၺႃးၶွၼ်ႉထႅင်ႈၼၼ်ႉၼႃႇ ယေႃးၵီႇၶဝ် ၵူၺ်းၼႆႉ မႄႈၸင်ႇၵွႆႈမႃးၵွတ်ႇႁဝ်းႁေ ႁွပ်ႇႁဝ်းႁေ မႃးၸဵတ်ႉၶီႈမုၵ်ႈၶႃႈႁေ ၼေႃႈ ၶိုၼ်းဢဝ်ၶႃႈၵႂႃႇဢုပ်ႇပူပ်ႉႁေ ဢဝ်ၽိဝ်သီၼႆႉမႃးတႃးပၼ်ႁွႆးမၢင်ၶႃႈၼၼ်ႉ။ မႄႈဝႃႈ ႁႃးၵႂႃႇဢဝ်ပႃမုင်း ၵမ်းၼႆႉ တြႃးသမ်ႉမႃးပၼ်ႁႃးပႃယဵၼ်ၼႃႇဝႃႈ ဝူၼ်ႉၼႆႉ တွပ်ႇၵမ်းလဵဝ် ပေႃးၵမ် တိုၼ်းပဵၼ်ႁၢဝ် ပဵၼ်ႁၢဝ်ဢႃႈ။ ၵမ်းၼႆႉ မႄႈၸဝ်ႈ ယႃႇပေၵႂႃႇမဵတ်ႉပႃၼၼ်ႉၵေႃႈလီ ဢီးလူပိူၼ်ႈဝႃႈ ၵုသူဝ်ႇၶဝ် ၸၢတ်ႈၵွၼ်ႇၶဝ်ႁဵတ်းၼၼ်ႉၼႃႇ ၵုသူဝ်ႇၶဝ်ဢမ်ႇႁႅင်းယႂ်ႇဢႃႈ မီးတူဝ်မီးၸႂ်ယူႇၵေႃႈ ၶဝ်ဢမ်ႇလႆႈမႃးပဵၼ်ၵူၼ်းၸိူင်ႉၼင်ႇႁဝ်းဢႃႈ ၸွင်ႇၸႂ်ႈ။ ၵုသူဝ်ႇၶဝ်ဢမ်ႇႁႅင်းယႂ်ႇလႄႈၼႆ မိူဝ်ႈၶဝ်ပဵၼ်ၵူၼ်း ၶဝ်သမ်ႉဢမ်ႇထွမ်ႇတြႃးၽြႃးပဵၼ်ၸဝ်ႈ ဢၼ်ဢၵျွင်းဢၵျူဝ်းလွင်ႈတၢင်း ႁဵတ်းၸိူင်ႉၼႆ ငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီလႄႈၼႆႉ ၸိူဝ်းၼႆႉ ၶဝ်မႃးထွမ်ႇၼၼ်ႉၼႃႇ ယေႃးၵီႇယေႃးၶဝ် ၸႂ်ႈႁႃႉ။ တြႃးၼႆႉၼႆႉ ၶႅမ်ႉမႃး ဢမ်ႇၶႅမ်ႉ။ ၶႅမ်ႉၶႃႈ။ ထွမ်ႇၼႆႉ မီးၽွၼ်းလီတႃႇႁဝ်း။ မီးၶႃႈ။ ပိူၼ်ႈၵေႃႈဝႃႈလူင် ဢဝ်မႃးၵႃႈၼႆႉလႄႈ သူတေလႆႈပတ်းငိုၼ်းၵႃႈၼႆႉ ပိူၼ်ႈဝႃႈ။ မိူဝ်ႈလႂ်ႁဝ်းထွမ်ႇၼႆႉ ဢေႃႈ ႁဝ်းတေတွပ်ႇၵုင်ႇၵျေးၸူးတြႃးၼႆႉ ပိူၼ်ႈၸင်ႇၵွႆႈလူႇတမ်ႇမပူႇၸႃႇလႄႈ ၼႆၼေႃႈ။ ပေႃးဝႃႈၸိူင်ႉၼႆၼႆ ၵူၼ်းၼႆႉမႃးထွမ်ႇ၊ ပေႃးဝႃႈမႃးထွမ်ႇယဝ်ႉၼႆ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ပဵၼ်ဢၵုသူဝ်ႇ ဢၼ်လႂ်ပဵၼ်ၵုသူဝ်ႇၼႆ ဢမ်ႇမေႃလိူၵ်ႈ ဢမ်ႇမေႃဝႄႈ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈႁဵတ်းၼၼ်ၼႆ ပေႃးႁဝ်းမႃးဢဝ်ၼႂ်းၵိလေႇသႃႇၼႆႉ ႁဝ်းမႃးၽွတ်ႈၼႆ ဢၼ်ၼႆႉပဵၼ်မေႃးႁဢေႃႈ။ ပဵၼ်ဢီႈသင်ၶႃႈ။ မေႃးႁ။ မေႃးႁၼႆႉၼႆႉ ဢၼ်ၼႆႉပဵၼ်ၵုသူဝ်ႇၵေႃႈဢမ်ႇပွင်ႇ၊ ဢၼ်ၼႆႉပဵၼ်ဢၵုသူဝ်ႇၵေႃႈဢမ်ႇပွင်ႇ။ ဢဝ်ဝႃႈ ႁဝ်းတေတၢႆၼႆႉ ႁဝ်းတေလႆႈၵႂႃႇၵုသူဝ်ႇ ဢၵုသူဝ်ႇၵူၺ်းၼႆ ၸႂ်ႈတႄႉဝႃႈ ဢမ်ႇၸႂ်ႈတႄႉဢႃႈ ၼႆၼႃႇ။ တၢႆယဝ်ႉ ၽြႃးပဵၼ်ၸဝ်ႈႁဝ်းတႄႉ ႁေႃးဝႆႉလႄႈ ပေႃးႁဝ်းမႃးထွမ်ႇတြႃးၼႆ ၽြႃးပဵၼ်ၸဝ်ႈၼႆႉ လၢတ်ႈၼႆႉ ပဵၼ်ဢၼ်မၢၼ်ႇမႅၼ်ႈလၢႆလၢႆဢေႃႈ။ ဢၼ်ၸိုဝ်ႈဢမ်ႇၸႂ်ႈၼႆႉ ၽြႃးပဵၼ်ၸဝ်ႈတိုၼ်းလၢတ်ႈဢေႃႈ ယေႃးၵီႇယေႃးၶဝ် ၼေႃႈ။ ယဝ်ႉၵေႃႈ ဢၼ်ၽြႃးပဵၼ်ၸဝ်ႈႁဝ်းလၢတ်ႈၸိူဝ်းၼႆႉၼႆႉ ပေႃးႁဝ်းမႃးထွမ်ႇ ၸွင်ႇႁဝ်းတေပွင်ႇ။ ပေႃးႁဝ်းမႃးထွမ်ႇ ၸွင်ႇႁဝ်းတေႁူႉ။ ဢမ်ႇႁူႉၶႃႈ။ ဢမ်ႇႁူႉ။ ၵမ်းၼႆႉ ယေႃးၵီႇယေႃးၶဝ်ၵေႃႈ ပဵၼ်ပုတ်ႉထၽႃႇသႃႇၵူႈၵေႃႉယဝ်ႉ။ ႁဝ်းၸၢမ်းၵၼ်တူၺ်း ႁဝ်းၸၢမ်းၵၼ်တူၺ်းၼႃႇ။ ၶႃႈၶႂ်ႈႁူႉ ယေႃးၵီႇၶဝ်ႁူႉဝႆႉတၢၼ်ႇႁိုဝ် တြႃးၽြႃးပဵၼ်ၸဝ်ႈ။ ဢၼ်ၶႃႈတေထၢမ်ၼႆႉ ပဵၼ်ဢၼ်ငၢႆႈငၢႆႈဝႆႉၶႃႈ ၼေႃႈ။ ယေႃးၵီႇၶဝ် ပေႃးႁူႉၵေႃႈတွပ်ႇပၼ်၊ ပေႃးဢမ်ႇႁူႉၵေႃႈ ဢမ်ႇသဵင်ဝႆႉလႆႈယူႇၶႃႈ ၼေႃႈ။ ပေႃးႁူႉၵေႃႈတွပ်ႇၼႃႇ၊ ပေႃးႁူႉယူႇလႄႈ ဢမ်ႇတွပ်ႇၼႆတႄႉ လူဝ်ႇၵိၼ်ပၼ်မၼ်း ယႃႇပေႁႂ်ႈလႆႈတြႃးၼႆၵေႃႈယဝ်ႉ။ ဢမ်ႇၸႂ်ႈၼႃႇ ဢမ်ႇၸႂ်ႈဢႃႈ၊ ၶႃႈၶႂ်ႈႁႂ်ႈတွပ်ႇၼၼ်ႉၼႃႇၼေႃႈ။ သႂ်ႇ ၵမ်းၼႆႉ ၶႃႈတေထၢမ်ဢႃႈ၊ ယေႃးၵီႇယေႃးၶဝ် ပဵၼ်ပုတ်ႉထၽႃႇသႃႇၵူႈၸဝ်ႈၸဝ်ႈ၊ ၽြႃးပဵၼ်ၸဝ်ႈႁေႃးမႃး တွၼ်ႈတႃႇၵူၼ်း ၵူၼ်းႁဝ်းၼႆႉ ၵိူတ်ႇမႃးယဝ်ႉ ထဝ်ႈ ပဵၼ် တၢႆ တိုၼ်းတေလႆႈတၢႆၵူႈၵေႃႉ။ ပေႃးဝႃႈတၢႆယဝ်ႉ ၵူၼ်းႁဝ်းၼႆႉ တၢႆယဝ်ႉ တေလႆႈၵႂႃႇလၢႆတီႈ၊ တီႈၵႂႃႇမၼ်း ၽႅဝ်လၢႆတီႈ။ ဢမ်ႇႁူႉၼေႃႈ။ ၶႃႈဝႃႈ ပေႃးဢမ်ႇႁူႉၵေႃႈ ဢမ်ႇသဵင်ဝႆႉၼႆၼၼ်ႉၼႃႇ၊ ပေႃးႁူႉၵေႃႈ တွပ်ႇပၼ်ၼႆၼၼ်ႉၼႃႇ။ ၸွင်ႇၸႂ်ႈၶႃႈ။ ဢၼ်ၼႆႉ ႁဝ်းလူဝ်ႇထၢမ်ၵၼ်ၼေႃႈ။ ၵမ်းၼႆႉ ဢၼ်ဝႃႈႁဝ်းမႃးထွမ်ႇတြႃးၼႆႉ ႁဝ်းလႆႈတၢင်းႁူႉတၢင်းႁၼ်ၵႂႃႇၼႆႉ ဢၼ်မေႃးႁႁဝ်း ဢၼ်သုမ်ႇႁေ ဢဝ်ႁဝ်းမဝ်းႁေ ၵၢင်ပူၵၢင်ပႃၼၼ်ႉ မၼ်းပဵၼ်ၼေႃႈ။ ႁဝ်းယုမ်ႇတြႃးတေႃႇၽြႃးပဵၼ်ၸဝ်ႈၼႆဢေႃႈ ၼေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁေႃးမႃး ၵူၼ်းႁဝ်းၸိူဝ်းၼႆႉၵေႃႈ ဢမ်ႇၸႂ်ႈၵူၼ်းၼႃႇ။ ၽြႃးပဵၼ်ၸဝ်ႈႁေႃးတြႃးႁူဝ်ၼႆႉ ဢမ်ႇၵပ်းၵၢႆႇႁဝ်းဢႃႈ။ ၵပ်းၵၢႆႇဢႃႈၼေႃႈ၊ ဢမ်ႇၵပ်းၵၢႆႇဢႃႈ။ တွပ်ႇၵူႈၵေႃႉၶႃႈ။ ၵပ်းၵၢႆႇဢႃႈ ဢမ်ႇၵပ်းၵၢႆႇ။ ၵွပ်ႈသင်လႄႈၵပ်းၵၢႆႇ၊ ၵွပ်ႈႁဝ်းပဵၼ်ၵူၼ်း၊ ၵွပ်ႈသင်လႄႈၵပ်းၵၢႆႇ။ ၵွပ်ႈႁဝ်းပဵၼ်ၵူၼ်းၶႃႈ။ ပေႃးဝႃႈၵူၼ်းၼႆ ဢၼ်ယူႇၼႂ်းမိူင်းပၢႆၼႆႉၵူၺ်းႁႃႉ ပဵၼ်ၵူၼ်း။ ၸႂ်ႈၶႃႈ။ ဢၼ်ယူႇတီႈမိူင်းထႆး ၸပၢၼ်ႇ ဢမေႇရိၵၢၼ်ႇ သိင်ႇၵပူဝ်ႇၼေႃႈ ၵူႈတီႈၵူႈတၵ်းၼႆႉ ပဵၼ်ၵူၼ်းမူတ်းမူတ်းဢႃႈ။ ၵူၼ်းၸိူဝ်းၼႆႉ ပေႃးတၢႆဝႃႈ တီႈၵႂႃႇၼႆႉ ၽႅဝ်ႁႃႈတီႈဝႃႈၼႆ။ ၽႅဝ်လႂ်တီႈ ႁႃႈလၢတ်ႈၼႆႉ။ ဢၼ်ၼႆႉ ပေႃးဢမ်ႇမႃးထွမ်ႇတြႃး ၸွင်ႇတေႁူႉ။ ပဵၼ်ၽႂ်ႁေႃးမႃး။ ၽြႃးပဵၼ်ၸဝ်ႈႁေႃးမႃးၶႃႈ။ ၶႃႈၶိုၼ်းဢဝ်ၵႂၢမ်းၽြႃးပဵၼ်ၸဝ်ႈႁေ မႃးလၢတ်ႈၼႄ ယေႃးၵီႇယေႃးၶဝ်လႄႈၼႆႉ ၵႄႈလၢဝ်းဝႃႈ တေႃႇတႆႇဢဝ်ထမ်းထမ်ႇမတြႃးမႃးလၢတ်ႈပၼ် မႃးလူႇပၼ်ၼႆႉ။ ၵမ်းၼႆႉ ဢၼ်တေၽႅဝ်ၼႆႉ ပဵၼ်တီႈလႂ်ၼႆ ၵႂၢမ်းပႃႇလိမၼ်းဝႃႈ ပေႇတၵတိ ဝႃႈၼႆ ၼေႃႈ။ ပေႇတၵတိၼႆႉ ပဵၼ်မိူင်းၽဵတ်ႇဢိူဝ်ႈ၊ တၢႆႁေၵႂႃႇပဵၼ်ၽဵတ်ႇဢိူဝ်ႈ ယေႃးၵီႇယေႃးၶဝ် ၼေႃႈ။ ထႅင်ႈဢၼ်ၼိုင်ႈၼႆႉ ၼီႇရယၵတိ ဝႃႈ မိူင်းငရၢႆးဢေႃႈ၊ တၢႆႁေၵႂႃႇငရၢႆးဢေႃႈ။ ဢၼ်ၼၢင်းမႃႇလိၵႃႇၼၼ်ႉၼႆႉ မၼ်းတၢႆႁေၵႂႃႇငရၢႆးဢေႃႈ ၼေႃႈ။ ထႅင်ႈဢၼ်ၼိုင်ႈၼႆႉ တၢႆႁေၵႂႃႇပဵၼ်ၽဵတ်ႇဢေႃႈ။ ဢၼ်ၼိုင်ႈၼႆႉ ႁႂ်ႈတၢႆႁေ ၵႂႃႇၶဝ်ႈၼႂ်းတွင်ႉတိရိတ်ႉသၢၼ်ႇ မူမႃဝူဝ်းၵႂၢႆးဢေႃႈ။ လုၵ်ႉတီႈၽဝၵူၼ်းၼႆႉ ထၢႆႇၸၢတ်ႈၵႂႃႇဢေႃႈ။ ဢၼ်ၶဝ်ပဵၼ်ပႃယူႇၼၼ်ႉၼႆႉ ၶဝ်လုၵ်ႉတီႈမိူင်းၵူၼ်းၵႂႃႇၼႆႉ ၶဝ်ဢမ်ႇထွမ်ႇၼႃႇ။ တြႃးဢၼ်တေဢဝ်ဝိၸ်ႉၸႃႇၺၢၼ်ႇႁဝ်း မႃးပွင်ႇၸႅင်ႈလႅင်းၶႃႈၼႆႉ။ ဢေႃႈ ၸိူင်ႉၼႆပဵၼ်ၸိူင်ႉၼႆ ၽဝႁဝ်းၼႆႉ ႁဝ်းတေဢဝ်ၵၢၼ်မိူၵ်ႈၸိူင်ႉၼႆ ၵိုတ်းဢဝ် တေဢဝ်ၵၢၼ်လီႁဵတ်းဢႃႈ။ ပေႃးဝႃႈႁဵတ်းၺႃးၵၢၼ်မိူၵ်ႈဢဝ်ၵေႃႈ ဢေႃႈ သတိ သတိ ႁဵတ်းၺႃးၵႂႃႇယဝ်ႉ တေႁဵတ်းၵၢၼ်လီယဝ်ႉၼႆ ႁဝ်းလူဝ်ႇငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ တိရိတ်ႉသၢၼ်ႇၼၵတိ။ ၵမ်းၼႆႉ ထႅင်ႈဢၼ်ၼိုင်ႈ မၼုသ်သႃႇၵတိ တၢႆႁေ ၶိုၼ်းၵိူတ်ႇပဵၼ်ၵူၼ်းၼေႃႈ၊ ၶိုၼ်းၶဝ်ႈၼႂ်းတွင်ႉၵူၼ်းၼေႃႈ။ ဢၼ်ၼိုင်ႈၼႆႉ သမ်ႉပဵၼ်တေဝၵတိဝႃႈ တၢႆႁေ ၵႂႃႇမိူင်းၽီဢေႃႈ။ ႁဝ်းၸိူဝ်းၼႆႉၼႆႉ ပႅင်ႇႁေ ႁႃႈတီႈၼႆႉ ႁဝ်းဢမ်ႇၸၢင်ႈၵႂႃႇၵႃႈလႂ်။ ႁဝ်းတိုၼ်းတေလႆႈၵႂႃႇတီႈႁႃႈတီႈၼႆႉၵူၺ်းဢေႃႈ။ ယေႃးၵီႇယေႃးၶဝ် ယေႃးၵီႇၶဝ်ဝႃႈ ႁဝ်းၶႂ်ႈၵႂႃႇၼိပ်ႉပၢၼ်ႇဢေႃႈၼႆၵေႃႈ ဢမ်ႇလႆႈၵွၼ်ႇၶႃႈ။ ႁဵတ်းသင်ၼႆ ၺၢၼ်ႇဢၼ်ၵႂႃႇၼိပ်ႉပၢၼ်ႇၼၼ်ႉ ႁဝ်းဢမ်ႇပႆႇလႆႈ၊ ႁဝ်းတိုၵ်ႉမႃးၽိုၵ်းၵူၺ်းလႄႈ။ ၸွင်ႇပွင်ႇ။ ဢၼ်ဝႃႈႁဝ်းလႆႈယွၼ်းသူးၼိပ်ႉပၢၼ်ႇၼၼ်ႉၼႃႇ ၼိပ်ႉပၢၼ်ႇၼႆႉ မၼ်းဢမ်ႇၸႂ်ႈတွၼ်ႈတႃႇၵူၼ်းယွၼ်း၊ မၼ်းပဵၼ်တွၼ်ႈတႃႇၵူၼ်းႁဵတ်းၵၢၼ်ၼေႃႈ။ ၵူၼ်းဢၼ်တေၵႂႃႇၼိပ်ႉပၢၼ်ႇၼႆႉ လူဝ်ႇႁဵတ်းၵၢၼ် ဝိပသ်သၼႃႇတြႃး ၸိူင်ႉၼင်ႇ ယေႃးၵီႇယေႃးၶဝ်ဢႃႈ။ ႁဵတ်းယဝ်ႉႁေၵေႃႈ ၵႂႃႇၵမ်းလဵဝ်ဝႃႈ ပႆၵႂႃႇၵွၼ်ႇ။ ယေႃးၵီႇယေႃးၶဝ် မၼ်းလူဝ်ႇပဵၼ် ၺၢၼ်ႇမၼ်းမီးလၢႆၸၼ်ႉၼေႃႈ။ ၸွင်ႇပွင်ႇၶႃႈ။ ၺၢၼ်ႇမၼ်းၼႆႉ မီးလၢႆၸၼ်ႉ လၢႆၸၼ်ႉ လၢႆၸၼ်ႉ ႁဵတ်းၼႆဢေႃႈ။ မိူဝ်ႈလႂ်ဝႃႈ ၺၢၼ်ႇဢၼ်ၼႆႉပဵၼ် ဢၼ်ၵႂႃႇသဵၼ်ႈတၢင်းၼိပ်ႉပၢၼ်ႇဝႃႈၼႆ ၸွင်ႇႁဝ်းပႃးလႆႈႁႃႉ။ ပေႃးဝႃႈႁဝ်းလႆႈ ႁဝ်းၸင်ႇလႆႈပႃးၸရၢင်းၼၼ်ႉၼေႃႈ။ ယေႃးၵီႇယေႃးၶဝ်ၶႂ်ႈႁူႉၵေႃႈ ၸွင်ႇပွင်ႇ။ ၵႃႈလၵ်းၼႆႉ ပေႃးႁဝ်းၵေႃႈႁူႉထိုင်ဝႃႈ ဢေႃႈ ပီႈၼွင်ႉတႆးႁဝ်းၸိူဝ်းၼႆႉ ၵၼ်ပဵၼ်ပုတ်ႉထၽႃႇသႃႇႁေ ၽဝဢွၼ်ႇၶဝ်ၼႆႉ ပေႃးမႃးတူၺ်း ၶဝ်ႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ တူၵ်းမၵ်ႉၼပ်ႉႁေတၢႆၵႂႃႇ ၼိပ်ႉပၢၼ်ႇၼႆႉ ဢမ်ႇၸမ်ႁေဢိတ်းဢႃႈ။ ယေႃးၵီႇယေႃးၶဝ် ၽၵ်းတူၼိပ်ႉပၢၼ်ႇၼႆႉ မၼ်းၽုၺ်ႇႁေဢိတ်းဢိူဝ်ႈ တမ်ႈပႆတွႆႇတူၺ်းတွၵ်ႇတွၵ်ႇဝႃႈၼၼ်ၼႃႇ။ ပေႃးဝႃႈပဵၼ်ယေႃးၵီႇယေႃးၶဝ်ၸိူဝ်းၼႆႉတႄႉ ႁူႉဝႃႈ ဢေႃႈ ၽၵ်းတူၼိပ်ႉပၢၼ်ႇၼႆႉ မၼ်းမီး မၼ်းပိၵ်ႉဝႆႉဝႃႈ တွၼ်ႈတႃႇႁဝ်း ၼင်ႇႁိုဝ်တေၽုၺ်ႇလႆႈၼႆ သူၸဝ်ႈၸိူဝ်းၼႆႉ တိုၵ်ႉပဵၼ်မႃးၶဵၼ်ၵၢၵ်ႇသေႃးမၼ်းၼႃႇၼႆႉ ဢမ်ႇၸႂ်ႈဢႃႈ။ မၢင်ၵေႃႉ တိုၵ်ႉတိုၵ်ႉၶၢၼ်ႉၶဵၼ်ဢေႃႈ ယေႃးၵီႇၸၢႆးၶဝ် ပိူၼ်ႈတွႆႇတွင်းၼႆႉ တိုၵ်ႉတိုၵ်ႉၶၢၼ်ႉ တူၵ်းလိုၼ်းၼႆႉ မႃးၽၢႆႇလင် သြႃႇပျႃႉတြႃးၵွၼ်ႇၼႃႇၼေႃႈ။ မၼ်းယၢပ်ႇႁဵတ်းၼႆၶႃႈၵႃႈ ႁဝ်းဢဝ်တီႈတႅၵ်ႈၼႆႉလၢတ်ႈဢေႃႈ တြႃးမႄႈသြႃႇတႄႉ သမ်ႉမေႃဝၵ်ႉဝၵ်ႉဝၵ်ႉႁေလၢတ်ႈႁဵတ်းၼႆ။ တိုၵ်ႉမႃး တိုၵ်ႉမႃးၶဵၼ်ၵၢၵ်ႇသေႃးမၼ်းဝႆႉၼႆႉ ဢၼ်သူမႃးႁဵတ်းၸိူင်ႉၼႆ တေၽႅဝ်ၼိပ်ႉပၢၼ်ႇၵမ်းလဵဝ်ဢႃႈ ပႆၽႅဝ်ၵွၼ်ႇၼေႃႈ။ ပႃးတဵမ်မႄႈသြႃႇၶဝ်ၵေႃႈ ပႆၽႅဝ်ၵွၼ်ႇ။ ႁႅင်းၺၢၼ်ႇဢၼ်ၵႂႃႇၼိပ်ႉပၢၼ်ႇၽႂ်းၽႂ်းၼၼ်ႉ တီႈႁဝ်းဢမ်ႇပႆႇမီးဢေႃႈ။ ၵူၺ်းၵႃႈ ႁဝ်းတေဢၢၼ်းပႆသဵၼ်ႈတၢင်းဢၼ်ၵႂႃႇၼိပ်ႉပၢၼ်ႇၼႆႉဢေႃႈ။ သဵၼ်ႈတၢင်းဢၼ်ပႆႁေတၢႆႁေၵိူတ်ႇႁေပဵၼ်ၽဝၼႆႉ ပဵၼ်ၽဝၼႆႉၼႆႉ ဢမ်ႇၶႂ်ႈႁဵတ်းဢဝ်ဢႃႈ။ ၼမ်ႇပၢတ်ႈၼိုင်ႈ ဢၼ်ၵူဝ်ႁေပိူၼ်ႈၼႆႉ တၢႆယဝ်ႉ ၵူဝ်လႆႈၵႂႃႇငရၢႆး၊ တၢႆယဝ်ႉ ၵူဝ်ၵႂႃႇပဵၼ်ၽဵတ်ႇ၊ တၢႆယဝ်ႉ ၵူဝ်ၵႂႃႇပဵၼ်ပႃ၊ ၵူဝ်ၵႂႃႇပဵၼ်တိရိတ်ႉသၢၼ်ႇ မူ မႃ ဝူဝ်း ၵႂၢႆး ပဵတ်း ၵႆႇ ႁၢၼ် ႁိၼ်ႉဝႃႈ တိုၵ်းလိူတ်ႈဝႃႈ ဢၶၢင်ဝႃႈ တွၵ်ႇၵႄႉဝႃႈ ၸိူင်ႉၼႆၼႆႉ ၼေႃႈ။ မိူင်းပၢႆႁဝ်းၼႆႉ ဢၵျွင်းမၼ်းမႆႈႁဝ်းလႄႈၼေႃႈ၊ မီးတွၵ်ႇၵႄႉႁိုဝ် ဢလူဝ်ႇၶႃႈ ၵူဝ် ၵူဝ်တွၵ်ႇၵႄႉဝႃႈ သီႇၵေႃႈ ၵေႃႈမႄႈမႅဝ်းၼႆႉ ၸင်ႇလႆႈၶိုၼ်းမႃးလၢတ်ႈၼႄ တူၺ်းလူးၼႆဝႃႈ ဢၼ်ၶဝ်ပဵၼ်ပႃၼႆႉဝႃႈ ၶဝ်ၵေႃႈလုၵ်ႉတီႈၽဝၵူၼ်းၼႆႉ ၶဝ်မႃးပဵၼ်ပႃ ၵႄႈလၵ်းမႅဝ်းဝႃႈ ႁႂ်ႈၶႂ်ႈထွမ်ႇတြႃး တိၵ်းတိၵ်းၼႆ ၶႂ်ႈလူဝ်ႇထွမ်ႇတြႃး ဢၼ်ၼႆႉၼႆႉ ၵွပ်ႈပိူဝ်ႈမေႃးႁႁေ ၶဝ်မႃးပဵၼ်တိရိတ်ႉသၢၼ်ႇ ပႃၸိူဝ်းၼႆႉၼႆဝႃႈ ၶဝ်ၵေႃႈလုၵ်ႉတီႈမိူင်းၵူၼ်းႁေၵေႃႈ ဢဝ်ဢလၢင်းတီႈမိူင်းၵူၼ်းႁေမႃးဝႃႈၼႆ။ ႁဝ်းၸိူဝ်းၼႆႉၵေႃႈ မႃးဢဝ်ဢလၢင်းဝႃႈၼႆ။ သူထၢင်ႇႁဝ်းပဵၼ်ၸဝ်ႈႁိူၼ်းၼႃႇ ႁဝ်းပဵၼ်ၶႅၵ်ႇၵူႈၵေႃႉ ၸွင်ႇၸႂ်ႈ။ ၸႂ်ႈၶႃႈ။ မႃးလိုဝ်ႈၼိုင်ႈၵမ်းၵူၺ်းၼႃႇ ႁဝ်းသမ်ႉထၢင်ႇဝႃႈပဵၼ်ႁိူၼ်းႁဝ်းယဝ်ႉၼႆ ဢလူဝ်းယူႇႁေ လိုမ်းႁၢင်ႈလိုမ်းတူဝ် ယေႃးၵီႇယေႃးၶဝ်ဝႃႈ ဢၵျွင်းဝႃႈတေၶိုၼ်းလႆႈၵႂႃႇတီႈႁႃႈတီႈၼႆႉ ၵမ်းၵႂႃႇႁဵတ်းၶႅၵ်ႇၵၼ်ၼႆ ၵမ်းၵႂႃႇႁဵတ်းၶႅၵ်ႇၵၼ်ၼႆ ဢၼ်သုၼ်ႇလီႁေပိူၼ်ႈၼႆႉ တီႈမိူင်းၵူၼ်းႁဝ်းမႃးပဵၼ်ၵူၼ်းၼႆႉ ႁဝ်းမႃးဢဝ်ဢလၢင်းဝႃႈ ၵႄႈလႄႈ ယေႃးၵီႇယေႃးၶဝ် မႄႈသြႃႇၶဝ်လႆႈမႃးပၼ်ဢလၢင်းၵုသူဝ်ႇ ဢၼ်ၸၼ်ႉသုင်ၼၼ်ႉၼေႃႈ ႁႂ်ႈလႆႈဝိပသ်သၼႃႇၵုသူဝ်ႇ ႁႂ်ႈလႆႈမၵ်ႉၽူဝ်ႇၵုသူဝ်ႇၼႆလႄႈ ႁဝ်းမႃးၶိုင်ဢဝ်ၼႆ ၸွင်ႇၸႂ်ႈ။ မၼ်းငၢႆႈငၢႆႈၼၼ်ႉၼႃႇ ယေႃးၵီႇယေႃးၶဝ် မႃးၼိုင်ႈၵမ်းၼႆႉ မိူဝ်းဢမ်ႇလႆႈလူင် 10 ဝၼ်းၼႆႉ တူဝ်မႄႈသြႃႇၶဝ်လၢတ်ႈတႄႉၼႆႉၼႆႉ ယေႃးၵီႇၶဝ်တင်းတိုၵ်ႉတေပဵၼ်တွင်းလိုမ်း တွင်းလိုမ်းဢႃႈ ၼေႃႈ မၼ်းပဵၼ်တွင်းၵိုမ်း မၼ်းလူဝ်ႇမႃးၶဝ်ႈ 4-5 ပီ 3-4 ပီ 1 ပီပွင်ႇမႃးၼိုင်ႈဢိတ်း ပွင်ႇမႃးၼိုင်ႈဢိတ်းဢိူဝ်ႈ။ ပေႃးဢမ်ႇပွင်ႇၼႆတႄႉ တြႃးၼႆတႄႉ လၢပ်ႈၽဵဝ်ႈ လူဝ်ႇပေႃးပိူၼ်ႈငိၼ်းဝႃႈ တေမႃးတေပၢင်တြႃးၼႆႉ ဢလူဝ်း ၵဝ်တေၵမ်ႇၵႂႃႇ ၸဵပ်းပေႃးတေတၢႆ တေဝႃႈၼႆဢေႃႈ။ ယေႃးၵီႇယေႃးၶဝ်ၵေႃႈ တင်ႈတႄႇ ဢၼ်ၸဵပ်းတေတၢႆ ဢၼ်ဝႃႈၼၼ်ႉၼႆႉ ႁဝ်းမႃးၽိုၵ်းဝႆႉ ၵူၼ်းႁဝ်းၼႆႉ ပေႃးတေတၢႆၼႆႉ ၸဵပ်းဢၼ်ႁဝ်းမႃးၽိုၵ်းယူႇၼႆႉ မၼ်းတေၺႃးၼိူဝ်တူဝ်ႁဝ်းၵူႈၵေႃႉ ၸွင်ႇၸႂ်ႈ။ ၸႂ်ႈၶႃႈ။ ပေႃးမၼ်းၺႃးယဝ်ႉၼႆ ႁဝ်းတေမေႃၵွၵ်းတိတ်ႉထိဢေႃႈ၊ ႁဝ်းတေဝႃႈ ဢေႃႈ ဢမ်ႇၸႂ်ႈၵဝ် ပဵၼ်တူဝ်လႄႈၸႂ် ၼႆၼႆ ႁဝ်းတေမီးၺၢၼ်ႇႁေ မေႃတႅပ်းတတ်းမႃးဢေႃႈ၊ ႁဝ်းမႃးသွၼ်ပၼ်ၺၢၼ်ႇဢၼ်တႅပ်းတတ်းၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ပွင်ႇၶႃႈ။ ပေႃးၵူၼ်းႁဵတ်းၵၢၼ်တြႃးၼႆတႄႉ ၶဝ်မႃးႁူႉ ၵဝ်တေတၢႆဢေႃႈ ၵဝ်တေတၢႆဢေႃႈ ဢမ်ႇၸွႆႈၵဝ်လႆႈဢေႃႈ ၼႆတိၵ်းတိၵ်းဢေႃႈ။ ယေႃးၵီႇယေႃးၶဝ်ၵေႃႈ ပဵၼ်ၵဝ်တိၵ်းတိၵ်းၼၼ်ႉၼေႃႈ။ တင်ႈတႄႇၵဝ်ဢၼ်ဝႃႈၼႆႉ မၼ်းမီးၶႃႈ၊ ႁႃၵေႃႈဢမ်ႇလႆႈၶႃႈ။ ၸွင်ႇၸႂ်ႈ။ ၵႄႈလၵ်းမႄႈႁဝ်းၸူးဝႃႈ ၼႆဝႃႈ ၶဝ်ၼႆႉ ၵုသူဝ်ႇၶဝ်ဢမ်ႇႁႅင်းယႂ်ႇလႄႈ ၶဝ်ၵေႃႈလႆႈလၢႆးယုၵ်ႉၼမ်ႇၶၼ်ႇထႃႇၶဝ်ဢေႃႈ၊ ၶဝ်မႃးပဵၼ်ပႃဝႃႈ၊ ၶဝ်မႃးပဵၼ်ပႃယဝ်ႉ မႂ်းသမ်ႉႁဵတ်းႁူဝ်ပဝ်ႈပိူၼ်ႈႁေ ဢွၼ်ၼွင်ႉၸၢႆးမႂ်းၸိူဝ်းၼႆႉၵႂႃႇမဵတ်း၊ ပႃၸိူဝ်းၼၼ်ႉ သူပ်းၶဝ်ဝႅင်ႇၵႂႃႇဝႃႈ။ ၵမ်းၼႆႉ ပေႃးဝႃႈမႂ်းပဵၼ်ၵူၼ်း မႂ်းသမ်ႉတေပဵၼ်သၢဝ်သူပ်းဝႅင်ႇဝႃႈ။ ဢလူဝ်း ၶႃႈသမ်ႉဢမ်ႇၶႂ်ႈပဵၼ်ၼႃႇၶႃႈၼႆႉ။ ပေႃးပႃးဢၼ်သူပ်းဝႅင်ႇၵေႃႈ ၶႂၢင်ႉပၼ်ဢိတ်းၼေႃႈ။ မႄႈသြႃႇၵေႃႈ လႆႈလၢတ်ႈၸွမ်းတြႃးၼၼ်ႉၶႃႈၼႃႇ ၸွင်ႇၸႂ်ႈ။ တေလႆႈပဵၼ်သူပ်းဝႅင်ႇဝႃႈၼေႃႈ။ ဝူတ်ႈဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ပိူၼ်ႈႁဵတ်း ႁဝ်းႁဵတ်းဢဝ်ႁင်းၵူၺ်းဢေႃႈ ၸွင်ႇၸႂ်ႈႁိုဝ် ၼႆ။ ၵမ်းၼႆႉ မႄႈႁဝ်းတႄႉ ယွၵ်ႇႁဝ်း လွၵ်ႇႁဝ်းၼၼ်ႉၼႃႇ ဢမ်ႇၶႂ်ႈႁႂ်ႈႁဝ်းႁဵတ်းၵၢၼ်မိူင်းၼၼ်ႉၼႃႇ။ ဢၼ်သူၵႂႃႇဢဝ်ပႃဢွၼ်ႇမႃးၸိူဝ်းၼႆႉၵေႃႈဝႃႈ ၵၢင်ၶမ်ႈမႃး ဢူႈၶဝ်မႄႈၶဝ် တေႁႃၶဝ် ဝႃႈ လုၵ်ႈၵဝ်ၵႂႃႇလႂ် တေဝႃႈၼႆ ဝႃႈ။ ပေႃးဝႃႈ ၶိူဝ်းသွင်ၵေႃႉ ဢၢႆႈၸၢႆး ဢၢႆႈတူႉ ပိူၼ်ႈမႃးဢဝ်ၵႂႃႇယဝ်ႉၼႆ မႄႈႁဝ်းၼႆႉ တေႁႆႈႁေႁႃ လုၵ်ႈၵဝ်ၼႆႉ ပိူၼ်ႈဢဝ်ၵႂႃႇလႂ်ၼေႃႈ ၼႆဝႃႈ။ ၶိူဝ်းၵေႃႈတေႁႆႈ ဢူႈႁဝ်းမႄႈႁဝ်း မီးလႂ်ၼေႃႈ ၼႆ တေလႆႈပဵၼ်ၸိူင်ႉၼၼ်ၼႃႇ။ ၶႃႈၼႆႉ ၸူးဢီးလူပႃ တေႃႇထိုင်တေႃႈလဵဝ် ၶႃႈဢမ်ႇပေႃးမၵ်ႉၼိူဝ်ႉပႃၼႆႉ ယေႃးၵီႇယေႃးၶဝ် ၶႃႈဢမ်ႇႁတ်းၵိၼ်ပႅတ်ႈၼေႃႈ။ ၶႃႈဢီးလူ ၶႃႈဢမ်ႇႁတ်းၵိၼ်ၼေႃႈ ယေႃးၵီႇယေႃးၶဝ် ၵႂႃႇမီးၸႂ်ဢီးလူၸိူင်ႉၼၼ်ၼႃႇ။ ၼႆႉ ၽိူဝ်ႇႁဝ်းႁူႉယဝ်ႉၼႆ ႁဝ်းငိူင်ႉဝႄႈလႄႈ ၵၢၼ်မိူင်းၼၼ်ႉ ႁဝ်းဢမ်ႇမဵတ်ႉထႅင်ႈႁေ ပွၵ်ႈယဝ်ႉ ပႃၼႆႉ ႁဝ်းႁဵတ်းၼႆ ၸွင်ႇၸႂ်ႈၶႃႈ။ ဢၼ်ၼႆႉ ပေႃးဝႃႈႁဝ်းဢမ်ႇႁူႉလွင်ႈတၢင်းမၼ်း ၸိူင်ႉၼႆပဵၼ်ဢၵုသူဝ်ႇ ၼႆ ႁဝ်းတေႁဵတ်းတိၵ်းတိၵ်း ၸွင်ႇၸႂ်ႈၶႃႈ။ ႁဝ်းမႃးႁဵတ်းၵၢၼ် ဝိပသ်သၼႃႇတြႃးၼႆႉၼႆ ႁဝ်းလူဝ်ႇလႆႈမီးၺၢၼ်ႇႁေလႄႈၼႆ ငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီၼႆၶႃႈဢေႃႈ။ ၸွင်ႇပွင်ႇ။ ပွင်ႇၶႃႈ။ ၵမ်းၼႆႉ ၼမ်ႇပၢတ်ႈၼိုင်ႈ ႁဝ်းလူဝ်ႇမီးၺၢၼ်ႇႁူႉၸၵ်း ဢၵျွင်းဢၵျူဝ်း လွင်ႈတၢင်း ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉ ၵၢၼ်ဢၼ်ႁဝ်းႁဵတ်းၼႆႉ ပဵၼ်ဢၼ်ၽိတ်းႁႃႉ ဢၼ်ထုၵ်ႇႁႃႉ ႁဝ်းလူဝ်ႇမီးၺၢၼ်ႇႁႂ်ႈတႅပ်းတတ်း ၸွင်ႇၸႂ်ႈ။ ၸႂ်ႈၶႃႈ။ ၵမ်းၼႆႉ ၵၢၼ်ဢၼ်ႁဝ်းႁဵတ်း ၵၢၼ်ၼိုင်ႈဢၼ်ၼိုင်ႈဢၼ်ၼၼ်ႉ မၼ်းပဵၼ်ၵုသူဝ်ႇႁႃႉ ဢၵုသူဝ်ႇႁႃႉၼႆ ႁဝ်းလူဝ်ႇမေႃတႅပ်းတတ်းဢေႃႈ။ ၵမ်းၼႆႉ မႄႈသြႃႇတႄႉ မီးၺၢၼ်ႇႁႂ်ႈမေႃတႅပ်းတတ်းမႃး ဢေႃႈ ဢၼ်ၵိၼ်ဢွၵ်းဢွၵ်းၼႆႉၵေႃႈ မၼ်းလီ မၼ်းၶိုၼ်းဢဝ်ႁဝ်းပဵၼ်ၵူၼ်းပေႃႇမႃႇမူၼႆႉ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ဢေႃႈ ဢၼ်ၼႆႉၼႆႉ မႃးပဵၼ်ၵူၼ်းႁဵတ်းသင်လႃႇ၊ ပိူၼ်ႈသမ်ႉလီတင်းႁိူၼ်း မၼ်းသမ်ႉၵူၼ်းယွၵ်ႇ ဢၵျွင်းဝႃႈ ၸၢတ်ႈၵွၼ်ႇယၢမ်ႈဢွၵ်းဢွၵ်းမႃးဝႃႈၼႆ။ ၸၢတ်ႈၵွၼ်ႇယၢမ်ႈႁဵတ်းသင်။ ယၢမ်ႈဢွၵ်းဢွၵ်းမႃးၶႃႈဢေႃႈ။ ၵမ်းၼႆႉ ဢၼ်ပေႃႇမႃႇမူ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်းဢႃႈ ၵေႃႉၼၼ်ႉသမ်ႉပေႃႇမႃႇမူၼႆ ဢၼ်ၼႆႉၵေႃႈ ယၢမ်ႈဢွၵ်းဢွၵ်းမႃးဝႃႈၼႆ။ မၼ်းမီးဢၵျွင်းဢၵျူဝ်းၶႃႈဢေႃႈ။ မီးဢီႈသင်။ မီးဢၵျွင်းဢၵျူဝ်းၶႃႈ။ မီးလွင်ႈတၢင်းၼၼ်ႉၼႃႇ။ ဢၼ်ပေႃႇမႃႇမူ ဢၼ်ယွင်ႇယူႇၸိူဝ်းၼႆႉၼႆႉ ၶဝ်မႃးပဵၼ်ၵူၼ်းယွင်ႇ ၶဝ်မႃးပေႃႇမႃႇမူၸိူဝ်းၼၼ်ႉၼႆႉ ၸၢတ်ႈၵွၼ်ႇၶဝ်ယၢမ်ႈဢွၵ်းဢွၵ်းမႃးၼႆလႄႈ ၵႄႈလႄႈ ၸဝ်ႈသြႃႇသုၶမ်းတႄႉ မၼ်းဝႃႈ ႁဝ်းတေလူဝ်ႇဢဝ်တြႃးၽြႃးပဵၼ်ၸဝ်ႈ ႁႂ်ႈလၢတ်ႈၼႄၵၼ်ၵူၺ်း။ ၽြႃးပဵၼ်ၸဝ်ႈၵေႃႈ ႁေႃးမႃးဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼေႃႈ၊ ၸဝ်ႈၵဝ်ႇလူဝ်ႇၶိုၼ်းပိုင်ႈဢိင်ၸဝ်ႈၵဝ်ႇၵူၺ်းဢႃႈ။ တႃႇႁဝ်းတေဢွၵ်ႇမူၼ်ႉပူၼ်ႉလၢတ်ႈ သင်ႇသႃႇရဝတ်ႉတုၵ်ႉၶၼႆႉ ၸဝ်ႈၵဝ်ႇၶႂ်ႈဢဝ်ဢၵုသူဝ်ႇၵေႃႈ ဢဝ်ၵႂႃႇၼမ်ၼမ်။ ၸဝ်ႈၵဝ်ႇဝႃႈ ဢေႃႈ ၵဝ်တႄႉ ၵဝ်ၵူဝ်လႆႈၵႂႃႇၽႅဝ် တိရိတ်ႉသၼ်ႇ ငၢႆႈလၢႆး ပိတ်ႉတႃႇ ဢသူႇရၵႄႇ ၸိူဝ်းၼႆႉ ၼေႃႈ ၵမ်ႇၶႂ်ႈၵႂႃႇ ၸိူဝ်းၼၼ်ႉ ၸူမ်းပႆၽႅဝ်ၼိပ်ႉပၢၼ်ႇၼႆႉ မီးၶၼ်ႇထႃႇၵေႃႈ ႁႂ်ႈလႆႈပဵၼ်ၶၼ်ႇထႃႇၽီ ၶၼ်ႇထႃႇၵူၼ်းၵႃႈၼႆႉ ၵမ်းၼႆႉၼႆႉ ႁဝ်းလိူၵ်ႈဢဝ်ႁင်းၵူၺ်းဝႃႈ။ ၵႄႈလႄႈဝႃႈ ၸဝ်ႈသြႃႇသုၶမ်းတႄႉဝႃႈ ပေႃးဝႃႈမၼ်းၸဝ်ႈၵႂႃႇႁေႃးတြႃး ပိူၼ်ႈဝႃႈၼႃႇ သုရႃႇမေႇရယ ၵိၼ်တႃႉဢမ်ႇပဵၼ်သင် ပိူၼ်ႈဝႃႈၼႆမိူဝ်ႈလႃႈ။ ၸဝ်ႈသြႃႇသုၶမ်းတႄႉ မၼ်းဝႃႈ သုရႃႇမေႇရယ ၵိၼ်တႃႉ ပေႃးႁတ်းၶၢမ်ႇဝႃႈ။ ပေႃးၶႂ်ႈပဵၼ် ၵိူတ်ႇပဵၼ်ၶိုၼ်းမႃးပဵၼ်ၵူၼ်း ၶႂ်ႈပဵၼ်ၵူၼ်းယွင်ႇၵေႃႈ ၵိၼ်တိၵ်းတိၵ်းဝႃႈ ၸဝ်ႈသြႃႇသုၶမ်းဝႃႈ။ တူဝ်ၽႂ်ၸႂ်မၼ်းဝႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ပေႃးဝႃႈ ၵဝ်ပဵၼ်ၵူၼ်း ၵဝ်ပဵၼ်ၵူၼ်း ၵဝ်ၶႂ်ႈမီးလူမ်းမဝ်း ၵဝ်ၶႂ်ႈပေႃႇမႃႇမူ ဢၼ်ၼႆႉၵေႃႈ မိူဝ်ႈပဵၼ်ၵူၼ်းၼႆႉ ဢွၵ်ႇတိၵ်းတိၵ်း ဢဝ်ဢလၢင်းမၼ်းဝႆႉၼမ်ၼမ်ဝႃႈ ၸႂ်ႈၶႃႈ။ ယေႃးၵီႇယေႃးၶဝ် ၵႄႈလႄႈဝႃႈ ႁဝ်းလူဝ်ႇမီးၺၢၼ်ႇၼေႃႈ။ ႁဝ်းလူဝ်ႇမီးဢီႈသင်။ မီးၺၢၼ်ႇၶႃႈ။ ၺၢၼ်ႇဢၼ်ၼႆႉ ၸွင်ႇၸႂ်ႈဝႃႈ လူဝ်ႇဢွင်ႇ 10 တၢၼ်းၼႃႇ။ လူဝ်ႇၶႃႈ။ လိၵ်ႈဢမ်ႇမေႃႁေတူဝ်ၵေႃႈလႆႈ ၸႃႉ။ ၸႂ်ႈၶႃႈ။ တႄႇလဵဝ် ယေႃးၵီႇယေႃးၶဝ် မီးဢဝ်ၺၢၼ်ႇ မီးဢႃႈ။ မီးၶႃႈ။ ဢၼ်ပဵၼ်မႃးယူႇၸိူဝ်းၼႆႉ ၸွင်ႇၵၢင်ယၢၼ် လွင်ႈတၢင်း ၵၢင်ယၢၼ်ၶႃႈ ၸွင်ႇၸႂ်ႈၶႃႈ။ ယဝ်ႉၵေႃႈ တေႃႈလဵဝ် ၵၢၼ်ယေႃးၵီႇယေႃးၶဝ် ၽၢတ်ႇႁိူၼ်းၽၢတ်ႇယေးမႃးၼႆႉၼႆႉ ဢၼ်ယေႃးၵီႇယေႃးၶဝ် ၸုၼ်ႉမႃး ၶၢဝ်းတၢင်း 10 ဝၼ်းၼႆႉၼႆႉ မၼ်းယိူင်ႈၽြႃးပဵၼ်ၸဝ်ႈႁဝ်းၼႆႉ ယိူင်ႈၽြႃးပဵၼ်ၸဝ်ႈ ႁႂ်ႈဢၼ်ၽြႃးပဵၼ်ၸဝ်ႈ တႃႇတေၵႂႃႇႁဵတ်းၵၢၼ် ဝိပသ်သၼႃႇၵမ်ႇမထၢၼ်းၼၼ်ႉၼႆႉ ၽြႃးပဵၼ်ၸဝ်ႈ ၸုၼ်ႉႁၢင်ႈ ၸုၼ်ႉႁေႃ ၸုၼ်ႉမၢၼ်ႈ ၸုၼ်ႉမိူင်း ၸုၼ်ႉလုၵ်ႈလၢင်းမေးၼၢင်း ၸုၼ်ႉတေႃႇၸူဝ်ႈႁေမႃး ဢၼ်ၼႆႉ ၼႂ်းပႃႇရမီႇ 10 ပႃးၼႆႉ ၽြႃးပဵၼ်ၸဝ်ႈႁဝ်း ထႅမ်သၢင်ႈၼဵၵ်ႉၶမပႃႇရမီႇဢေႃႈ။ ယေႃးၵီႇယေႃးၶဝ်သမ်ႉ ၸုၼ်ႉ 10 ဝၼ်းဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ၸုၼ်ႉလႆႈဝႃႈ။ ၸုၼ်ႉလႆႈၶႃႈ။ ၸုၼ်ႉလႆႈ။ ၵေႃႈယိၼ်းဝႃႈ ပိူၼ်ႈတိုင်ႉတိုင်ႉတိုင်ႉ တင်ႈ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 ၼႆ ၸႂ်ၼႆႉ ပေႃးၶႂ်ႈမိူဝ်း ၶႂ်ႈမိူဝ်းပဵၼ်ၵမ်း ၸိူင်ႉၼၼ်ၼေႃႈ။ မၼ်းၸုၼ်ႉယိုတ်ႈ ၸုၼ်ႉယိုတ်ႈၵႂႃႇ ၸွင်ႇၸႂ်ႈ။ တေႃႈ မႄႈသြႃႇၶဝ်ၵေႃႈ မႃးၼႄတြႃးမႃးၼႆႉ ဢၵျွင်းဝႃႈ ၸဝ်ႈသိုၵ်းၶဝ် ၶဝ် ဢီႈသင်ၼေႃႈ ဝႃႈႁႃႉ သိုၵ်းၶဝ် ၶဝ်ၼႆႉ တၵ်ႉၵသၽ ၸႂ်ႈၶႃႈ။ ၶဝ်မႃးၵၢပ်ႈသွမ်းဢႃႈ မႄႈသြႃႇဝႃႈၵေႃႈ ႁူဝ် ပိူၼ်ႈတေပဵၼ်ပွႆးတိုၵ်းယူႇ ပိူၼ်ႈမႃးၸႂ်ႉသိမ်းပၢင်တြႃးယူႇၼႆ။ ၵၢၼ်ၶႂ်ႈလႅၼ်ႈမိူဝ်းႁိူၼ်း ၼဵၵ်ႉၶမပႃႇရမီႇႁဝ်းၼႆႉ ၸုၼ်ႉယိုတ်ႈ ၸုၼ်ႉယိုတ်ႈဢႃႈ ၸွင်ႇၸႂ်ႈၶႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈ ဢၼ်ႁဝ်းဢမ်ႇယၢမ်ႈၸုၼ်ႉ ၶၢဝ်းတၢင်း 10 ဝၼ်း ယွၼ်ႉပိူဝ်ႈပၢင်တြႃးႁေ ႁဝ်းၸိူဝ်းၼႆႉ လႆႈထႅမ်သၢင်ႈ ၼဵၵ်ႉၶမပႃႇရမီႇယဝ်ႉၼႆ ႁဝ်းလူဝ်ႇၸူမ်းဢေႃႈ။ ႁဝ်းလူဝ်ႇထတ်းတူၺ်း ၵၢၼ်ဢၼ်ႁဝ်းႁဵတ်းၼႆႉၶႃႈဢေႃႈ။ ၸွင်ႇၸႂ်ႈ။ ပေႃးၼႆ ယေႃးၵီႇယေႃးၶဝ် ၸုၼ်ႉမႃး ၶၢဝ်းတၢင်း 10 ဝၼ်းၼႆႉ ၵႃႈႁိူၼ်းၼႆႉ ၽႂ်ၶႂ်ႈဢိုပ်းၵေႃႈယဝ်ႉ ၽႂ်ၶႂ်ႈယၢၵ်ႈၵေႃႈယဝ်ႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈမႃးၶိုၼ်း ၶၢဝ်းတၢင်း 10 ဝၼ်းၼႆႉတႄႉ ပၼ်ဢထိထၢၼ်ႇလူႉၼႆ ဝႃႈႁႃႉ ဢမ်ႇဝႃႈ။ ဝႃႈၶႃႈ။ ၼႆၵေႃႈ ဢထိထၢၼ်ႇပႃႇရမီႇၵေႃႈ တဵမ်ထူၼ်ႈ။ မၼ်းပွင်ႇဝႃႈၼႆၶႃႈလူင်ၼႆႉ။ ပေႃးႁူႉတီႈပွင်ႇမၼ်းၼႆၼႆႉ ႁဝ်းႁၢၼ်ႉၸႂ်ၽဝႁဝ်းၼႆၶႃႈဢေႃႈ။ ဢေႃႈ လႆႈမႃးႁဵတ်းၵၢၼ်လီ ၶၢဝ်းတၢင်း 10 ဝၼ်း ၼဵၵ်ႉၶမပႃႇရမီႇၵေႃႈမီး ဢထိထၢၼ်ႇပႃႇရမီႇၵေႃႈမီး။ ဢလူဝ်း ၼိူဝ်ႉၶႂ်ႈယႃႇယႃႇ ဢဵၼ်ၶႂ်ႈၶၢတ်ႇၶၢတ်ႇ ယဵၼ်းယဵၼ်း မၢင်ပွၵ်ႈ ႁိူဝ်ႇၵီႈတၢႆပေႃးဢွၵ်ႇ ဝီႇရိယပႃႇရမီႇၵေႃႈမီးၼႆ ၼႆႉ ၵၢၼ်ၸိူဝ်းၼႆႉၼႆႉ ပေႃးႁဝ်းဢမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ ႁဝ်းဢမ်ႇလႆႈႁဵတ်းၼႆၶႃႈဢေႃႈၼေႃႈ။ ပွတ်းၼႂ်ၼႆႉတႄႉ မိူဝ်ႈလဵဝ်ၸႃႉလႆႈၶႃႈ ဢၢင်ႈလၢတ်ႈဢေႃႈ လၢႆးတူၺ်းတြႃးၸိူဝ်းၼႆႉ ၵူၺ်းၵႃႈ ႁၢမ်ႈလူဝ်ႇပွင်ႇ ဢၼ်ၼႆႉဢၼ်တၢင်းဢေႃႈ။ ဢၼ်ပဵၼ်မႃးယူႇၸိူဝ်းၼႆႉ မၼ်းၵၢင်ႉယၢၼ်လွင်ႈတၢင်း ဢၼ်ႁဝ်းႁဵတ်းၼႆႉ ပဵၼ်ၵၢၼ်လီႁႃႉ ၵၢၼ်မိူၵ်ႈ ပဵၼ်ၵၢၼ်ၵုသူဝ်ႇ ဢၵုသူဝ်ႇၼႆ ႁဝ်းလူဝ်ႇမီးၺၢၼ်ႇ ႁဵတ်းတႅပ်းတတ်းၸိူင်ႉၼႆ ဢၼ်တၢင်းၼႆၶႃႈဢေႃႈ။ ၵွပ်ႈပိူဝ်ႈ ၸေႇတၼႃႇၶႃႈလိူဝ် ၵမ်ႈၵၢင်ဝၼ်းမႃး တေၶိုၼ်းသပ်းလႅင်းပၼ်ထႅင်ႈ။ တေႃႈလဵဝ်တႄႉ ၶၢဝ်းယၢမ်းတဵမ်ထူၼ်ႈၵႂႃႇ ယွၼ်းၵိုတ်းယဵၼ်ၶေႃႈတြႃးတီႈၼႆႈၵွၼ်ႇၶႃႈ။ သႃႇထု သႃႇထု သႃႇထု။ ပီႈၼွင်ႉမိူင်းပၢႆးႁဝ်းၶဝ် ထွမ်ႇထမ်ႇမတြႃး ယဝ်ႉၶႃႈ ၵေႃႈမႆႈ လုၵ်ႉလႆႈၵူႈၵေႃႉၶႃႈ။ ပီႈတေမႃးထႅင်ႈၶႃႈၼေႃႈ။ ဢေႃႈၶႃႈ။